ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းလႄႈ ၽူႈႁၵ်ႉၸိူဝ်ႉၶိူဝ်းႁဝ်း ဢၼ်မီးယူႇၼႃႈသိုၵ်းၵူႈတီႈတီႈၵေႃႈလီ မီးၼႂ်းမိူင်းၵူႈတီႈတီႈၵေႃႈလီၼႆႉ ယွၼ်းဢဝ်ၵုင်ႇမုၼ် ၽူႈႁၵ်ႉၸိူဝ်ႉၶိူဝ်းႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး။ မိူဝ်ႈၼႆႉ လႆႈမႃးဢွၵ်ႇလၢႆးၵၢၼ်တူၵ်းလိုၼ်း ၵွပ်ႈပိူဝ်ႈဝႃႈမီးၵၢၼ် လႄႈ ၸဝ်ႈႁၢၼ်သႅင်မိူင်း လႆႈမႃးဢွၵ်ႇဝႆႉလၢႆးၵၢၼ် သပ်းလႅင်းၼႄ NCA မၼ်းမႃးၸိူင်ႉႁိုဝ်၊ GOC မၼ်းပဵၼ်ၸိူင်ႉႁိုဝ်၊ ၶႂ်ႈႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းလႄႈ ၽူႈႁၵ်ႉၸိူဝ်ႉၶိူဝ်းႁဝ်းၶဝ်ႁူႉ။ ၵွပ်ႈသင်လႄႈ NCA ဢၼ်ၼၼ်ႉၼႆႉ မၼ်းပဵၼ်ၵူႈၽၢႆႇ ဢမ်ႇဝႃႈပႃႇတီႇၵၢၼ်မိူင်း ဢမ်ႇဝႃႈၸုမ်းယိပ်းၵွင်ႈၵၢင်ႇ 10 ၸုမ်း လႄႈ တပ်ႉမတေႃႇ တင်းလူင်ပွင်ၸိုင်ႈ လႄႈ ၵူၼ်းၼွၵ်ႈမိူင်း မိူင်းၶႄႇ မိူင်းဢိၼ်းတီးယႃး မိူင်း EU မိူင်းထႆး မိူင်းၵျပၢၼ်ႇ ၶဝ်ႁူမ်ႈပဵၼ်သၢၵ်ႈသေႇ။ NCA ၵၢၼ်ၵိုတ်းယိုဝ်း ပတ်းပိုၼ်ႉၼႆႉ ႁဝ်းဢမ်ႇၸႂ်ႈလူင်းလၢႆးမိုဝ်းၵၼ်ၼႂ်းတူၼ်ႈမႆႉတူၼ်ႈတွၵ်ႇ လူင်းလၢႆးမိုဝ်းၼႂ်းလုတ်ႉတေႃႇ ယဝ်ႉၵေႃႈၽၢၼ်ႇလုတ်ႉတေႃႇယဝ်ႉ ပွင်ႇဝႃႈပဵၼ်မၢႆမီႈၵႂႃႇယဝ်ႉ ဝၼ်းမိူဝ်ႈၼႆႉ။ NCA ဢၼ်ဝႃႈၼႆႉ မၼ်းၼႄဝႆႉသဵၼ်ႈတၢင်းတႃႇတေဢုပ်ႇဢူဝ်းၵၢၼ်မိူင်းၵၼ်ၵႂႃႇမိူဝ်းၼႃႈ။ ၼႂ်းသဵၼ်ႈတၢင်းၵၢၼ်မိူင်းတႃႇတေဢုပ်ႇၵၢၼ်မိူဝ်းၼႃႈၼၼ်ႉသမ်ႉ မၼ်းပဵၼ်ဢီႈသင်လႃႇ ၼၼ်ႉ ၶႃႈႁဝ်းတေၶိုၼ်းမႃးလၢတ်ႈၼႄဝႃႈ ၵၢၼ်မိူင်းပဵၼ်ဢီႈသင် ပဵၼ်ဢၼ်လႂ်။ ဢွၼ်ၵၼ်ဝႃႈ ၵၢၼ်မိူင်း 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 ၵၢၼ်မိူင်းၼႆႉ မၼ်းပွင်ႇဢီႈသင် ဢၼ်ႁဝ်းဝႃႈၵၢၼ်မိူင်းၵၼ်ယူႇၼၼ်ႉ။ ၸူဝ်ႈၶၢဝ်း ပႆႇလၢတ်ႈၼႄဝႃႈ ၵၢၼ်မိူင်းၼႆႉၼႃႇ ၵွပ်ႈဝႃႈ လၢႆးၵၢၼ်ဢၼ်ၼၼ်ႉ ပဵၼ်မေးႁၵ်ႉၽွမ်ႉၸွႆႈ။ မေးႁၵ်ႉၽွမ်ႉၸွႆႈၼႆႉ ႁဝ်းၶႃႈလူဝ်ႇမေးၶိုၼ်းတူဝ်ႁဝ်း တူၺ်းၶိုၼ်းတူဝ်ႁဝ်း ၵူႈဝၼ်းၵူႈဝၼ်း။ ၽႂ်ၵေႃႈယဝ်ႉၶႃႈ ႁဵတ်းၵၢၼ်မၢၵ်ႈမီးၵေႃႈလီ သုၼ်ႇတူဝ်ၵေႃႈလီ ၵၢၼ်ၸိူဝ်ႉၶိူဝ်းၵေႃႈလီ ၵၢၼ်တူင်ႇဝူင်းၵူၼ်း ၵၢၼ်ပႃႇတီႇၶဝ်ၵေႃႈလီ ႁဝ်းၶႃႈၶိုၼ်းတူၺ်းၶိုၼ်းၽၢႆႇလင် တႃႇသေႇ။ ဢၼ်ႁဝ်းၶႃႈတူၺ်းၽၢႆႇလင်ၼႆႉ ႁဝ်းၶႃႈတူၺ်းဢၼ်လီလႄႈဢၼ်ဢမ်ႇလီ တင်းသွင်ဢၼ်။ ဢၼ်လီမီးသင် ဢၼ်ဢမ်ႇလီမီးသင် ႁႂ်ႈႁဝ်းၶႃႈၸၢင်ႈမႃးဢဝ်ပဵၼ်တွၼ်ႈသွၼ်ႁႂ်ႈမူၼ်ႉမႄး။ ပေႃးၶႃႈဢမ်ႇမူၼ်ႉမႄး ႁဝ်းၶႃႈဢမ်ႇမႄးၸွမ်း ႁဝ်းၶႃႈဢမ်ႇတူၺ်းၸွမ်းၶိုၼ်းၽၢႆႇလင်ၼႆ တေမိူၼ်သင်ဢႃႈ တေမိူၼ်ၵူၼ်းၽၼ်ႇၸိူၵ်ႈၼင် ၽၼ်ႇၵႂႃႇတၢင်းၼႃႈ ႁဵတ်းၵႂႃႇတၢင်းၼႃႈ တၢင်းလင်ဢမ်ႇလိတ်ႈလိတ်ႈၼႆ မၼ်းဢမ်ႇႁူႉတီႈယဝ်ႉမၼ်း။ ၵၢၼ်သင်ၵေႃႈယဝ်ႉဢႃႈ မၼ်းဢမ်ႇႁူႉတီႈယဝ်ႉမၼ်း ပေႃးၶႃႈဢမ်ႇတူၺ်းၶိုၼ်းၽၢႆႇလင်။ ပိုၼ်းဢၼ်ဝႃႈၼႆႉ ႁဝ်းၶႃႈတေဝၢင်းၽႅၼ် 50 ပီတၢင်းၼႃႈၼႆႉ ႁဝ်းလူဝ်ႇတူၺ်း 50 ပီၽၢႆႇလင်။ ၵွပ်ႈပိူဝ်ႈသင်ဢႃႈၼႆ သၽႃႇဝမၼ်း ဢၼ်ပူၼ်ႉၵႂႃႇယဝ်ႉ မၼ်းၸၢင်ႈပဵၼ်ၶိုၼ်းလႆႈႁႃႉၼႆ ဢမ်ႇဝႃႈလႆႈၶႃႈ ပဵၼ်ၶိုၼ်းလႆႈၶႃႈ။ ဢၼ်ၼႆႉပဵၼ်သၽႃႇဝမၼ်းၶႃႈ ပဵၼ်ၶိုၼ်းမိူၼ်ၵဝ်ႇၵေႃႈတေမီးၶႃႈ။ ၵွပ်ႈၼႆလႄႈ ႁဝ်းၶႃႈလူဝ်ႇ မႄး ပၢႆးဝူၼ်ႉႁဝ်းၶႃႈ ဢၼ်လီ ႁဝ်းၶႃႈလူဝ်ႇမေႃလႅၵ်ႈလၢႆႈ။ ၽူႈဢွၼ်ႁူဝ်ၼႆႉ လူဝ်ႇယွမ်းႁပ်ႉလွင်ႈလႅၵ်ႈလၢႆႈ။ ၽူႈဢွၼ်ႁူဝ် ဢမ်ႇယွမ်းႁပ်ႉလွင်ႈလႅၵ်ႈလၢႆႈ ႁဝ်းယၢမ်ႈႁဵတ်းၸိူင်ႉၼႆမႃးၼႃႇ ႁဝ်းယၢမ်ႈယူႇၸိူင်ႉၼႆၼႃႇၼႆ မၼ်းဢမ်ႇၶိုၼ်ႈယႂ်ႇၵၼ်။ ပေႃးမႃးတင်ႈလၢတ်ႈၵၼ်ၵေႃႈ ႁဝ်းၶႃႈဢမ်ႇၵႂႃႇတၢင်းၼႃႈ ႁဝ်းၶႃႈႁူၼ်ၶိုၼ်းတၢင်းလင်တိၵ်းတိၵ်းဝႃႈၼႆ ႁဝ်းၶႃႈဢမ်ႇၸၢင်ႈၶိုၼ်ႈယႂ်ႇၵၼ်။ ၵွပ်ႈၼႆလႄႈ ငဝ်းလၢႆးဝၼ်းမိူဝ်ႈၼႆႉၼႆႉ မၼ်းပဵၼ်ငဝ်းလၢႆးၵၢပ်ႈပၢၼ် IT ၶိူင်ႈၸၢၵ်ႈ ၶိုတ်းၵၢပ်ႈ လွင်ႈလႅၵ်ႈလၢႆႈၼႆႉ မၼ်းဝႆးၼႃႇ။ မိူၼ်ၼင်ႇၶႃႈလၢတ်ႈဝၼ်းမိူဝ်ႈၼႆႉ ပိူၼ်ႈဢွၼ်ၵၼ်သျႄးတူၺ်း ၼပ်ႉႁူဝ်မိုၼ်ႇမၼ်း။ ဢၼ်ၼၼ်ႉ မၼ်းပွင်ႇဝႃႈႁင်ဢႃႈ ၵၢၼ်သိုဝ်ႇသၢၼ်ႁဝ်းၶႃႈၼႆႉ မၼ်းထိုင်လႆႈၵၼ်လႆႈၵမ်းလဵဝ် ဢၼ်ဝႃႈၼၼ်ႉၵၼ်။ ဢၼ်လီမွင်ၸႂ်သေပိူၼ်ႈၼႆႉ ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇရႃႇသၼ ၵျွၵ်ႉမႄး လႆႈၶၢမ်ႇတင်းၵူၼ်းမိူၵ်ႈလိူင်ႇၶဝ် မႃးယိုဝ်းတၢႆ။ မၼ်းၸဝ်ႈတႄႉ ၸႂ်ႁၵ်ႉၶိူဝ်း ၸႂ်ႁၵ်ႉလွင်ႈၽွမ်ႉႁူမ်ႈ ႁႂ်ႈတႆးၽွမ်ႉႁူမ်ႈၵၼ် မၼ်းဢဝ်လိူတ်ႈမၼ်းႁေလႄႈ လႅၵ်ႈလွင်ႈၽွမ်ႉႁူမ်ႈၵၼ် ဝၼ်းမိူဝ်ႈၼႆႉ။ ၵွပ်ႈၼႆလႄႈ ၶႂ်ႈတိုၵ်းသူၼ်း ၽူႈႁၵ်ႉၸိူဝ်ႉၶိူဝ်းႁဝ်းၵေႃႈလီ ၸဝ်ႈသင်ႇၶႃႇႁဝ်းၶႃႈၵေႃႈလီ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈလီ မိူဝ်ႈႁဝ်းၶႃႈတေႁဵတ်းပၢင်ၵုမ်ၵေႃႈလီ၊ မိူဝ်ႈႁဝ်းၶႃႈတေလူႇတၢၼ်းၵေႃႈလီ၊ ႁႂ်ႈႁဝ်းၶႃႈၶုၵ်းၸႂ်လႆႈၸဝ်ႈသႃႇသၼဝုၼ်ႇသ ၸဝ်ႈၵျွင်းယွတ်ႈၵျွင်းမႄးႁဝ်းႁေလႄႈ ၼိမ်တူဝ်ၼိမ်ၸႂ် ယဵၼ်ဝႆႉပၼ်မွၵ်ႈ 5 ၼႃးထီးၵေႃႈလီ 5 ၸၵ်ႉၵၢၼ်ႉၵေႃႈလီ ႁဝ်းသူင်ႇမႅတ်ႉတႃႇပၼ်မၼ်းၸဝ်ႈတႃႇသေႇ။ မၼ်းၸဝ်ႈလႄႈ မိူၼ်ဝႃႈမၼ်းၸဝ်ႈၵတ်းယဵၼ်ၼေႃႈ ၵႃႈတီႈသုၵ်ႉတိ ၵတ်းယဵၼ်ယဝ်ႉ။ ဢၼ်မၼ်းၸဝ်ႈဝႃႈ ၶႂ်ႈၽွမ်ႉႁူမ်ႈၵၼ်ၼေႃႈ ၼႆၼၼ်ႉၵေႃႈ ႁႂ်ႈလႆႈၽွမ်ႉႁူမ်ႈၵၼ်ၼေႃႈ ၼႆၼၼ်ႉၵေႃႈ မၼ်းၸဝ်ႈဢဝ်လိူတ်ႈလႅၵ်ႈဝႆႉၶႃႈယဝ်ႉ။ မၼ်းၸဝ်ႈပဵၼ်ၽူႈႁတ်းႁၢၼ်ၼႂ်းသႃႇသၼႃႇၶႃႈယဝ်ႉ။ ဢၼ်ၼႆႉ လီမွင်ၸႂ်တႄႉတႄႉၶႃႈ၊ လီမွင်ၸႂ်တႄႉတႄႉ။ ဢၼ်လီမွင်ၸႂ်ၼႆႉ ႁဵတ်းသင်လႃႇၼႆ မၼ်းၸဝ်ႈၶတ်းၸႂ်မႃး ၼိူဝ်ၵၢၼ်သႃႇသၼႃႇၵူၺ်းဢမ်ႇၵႃး ၼိူဝ်ၵၢၼ်လိၵ်ႈလၢႆးပၢႆပေႇ ၼိူဝ်ၵၢၼ်လိၵ်ႈလၢႆးပၢႆပေႇၵူၺ်းသေဢမ်ႇၵႃးၼႆ ၼိူဝ်ၵၢၼ်ၸိူဝ်ႉၸၢတ်ႈ တပ်ႉသိုၵ်းသွင်တပ်ႉသိုၵ်း မီးပၼ်ႁႃၵၼ် တိုၵ်းၵၼ်ၼႃႇ မၼ်းၸဝ်ႈၸႂ်ဢမ်ႇလီ။ ဢၼ်ၼင်ႇမၼ်းပဵၼ်လႆႈ ၼႂ်းတူင်ႇဝူင်းၸဝ်ႈၼၼ်ႉၼႃႇ ၶတ်းၸႂ်ႁဵတ်းႁႂ်ႈ ပေႃးတေလႆႈၽွမ်ႉႁူမ်ႈၵၼ် ႁႂ်ႈလႆႈႁူႉတူဝ် တူပ်းတိုၼ်ႇႁႂ်ႈႁူႉတူဝ်။ ၵူၺ်းၵႃႈ ၽၢႆႇၼိုင်ႈၼၼ်ႉသမ်ႉ ဢမ်ႇၵျိူၵ်ႈသေယဝ်ႉလႄႈ မႃးဢဝ်ၸီးဝိတ်ႉမၼ်းၸဝ်ႈၼၼ်ႉ ၵူၼ်းၵေႃႉၼၼ်ႉ လူဝ်ႇဢွၼ်ၵၼ်ၵိၼ် လုၵ်ႉတီႈလီၵေႃႈ ႁႂ်ႈမီးတီႈၸႃႉၶိုၼ်း ႁႂ်ႈတူၵ်းငရၢႆး။ ၽႂ်ယူႇၽၢႆႇလင်ၵေႃႈ ႁႂ်ႈမၼ်းမွပ်ႇႁၢႆလူႉလႅဝ် ဢွၼ်ၵၼ်ၵိၼ်ၶႃႈၼႃႈ။ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢၼ်ႁၵ်ႉၸိူဝ်ႉၶိူဝ်းႁဝ်းတင်းသဵင်ႈ သူပ်းၵိၼ်ၽိတ်ႉၵိၼ်ၵိူဝ်ၶႃႈၼႃႈ၊ ပေႃးၵိၼ်ၼႆလႄႈ ဝၼ်းၼိုင်ႈ ဝၼ်းၼိုင်ႈ မၼ်းတိုၼ်းပဵၼ်ၶႃႈယဝ်ႉ။ မီးဢပုမ်ႇၶႃႈလူး။ တူၼ်ႈမႆႉတူၼ်ႈၼႆႉ ၽိူဝ်မႆႉလူင်ၼႆႉ တဵမ်ၵၼ် ၶဵဝ်ႁၢင်ႈလီၼႃႇ။ ၵေႃႈမီးၵူၼ်းၵႂႃႇႁဵတ်းတဵတ်ႈတူဝ်လဵၵ်ႉယႂ်ႇယႂ်ႇ တိတ်းပႃႉဝႆႉ တၢင်းပိူၼ်ႈၵႂႃႇပိူၼ်ႈမႃး၊ တူၼ်ႈမႆႉတူၼ်ႈၼႆႉတေတၢႆဢႃႈ၊ တူၼ်ႈမႆႉၼႆႉတေတၢႆဢႃႈ။ ၽႂ်ဢၢၼ်ႇၵေႃႈဝႃႈ တူၼ်ႈမႆႉတေတၢႆဢႃႈၼႆ ႁိုင်ႁိုင်မႃးၼႆႉ တူၼ်ႈမႆႉၼၼ်ႉ ၽိူဝ်မၼ်းႁဵဝ်ႇႁႅင်ႈၵႂႃႇ ႁူင်ႈတူၵ်းႁေ မႆႉတူၼ်ႈၼၼ်ႉတၢႆၶႃႈဝႃႈ။ ၵွပ်ႈပိူဝ်ႈသင်ဢႃႈ ၵူၼ်းသူႇတေႃႇၵွင်းလႄႈ ဢၢၼ်ႇမႅၼ်ႈ။ ၼႆႉၵေႃႈ တေႃႈၼၼ်ႉၶႃႈ၊ ပေႃးႁဝ်းၶႃႈ ဢွၼ်ၵၼ်ဝူၺ်ႇပၼ်ၵုသူဝ်ႇမၼ်းၸဝ်ႈ ၵိၼ်မၼ်းၸဝ်ႈၶႃႈလႄႈ ၽႂ်ဢၼ်မႃးယိုဝ်းတၢႆ ၸဝ်ႈသြႃႇၼႆႉ ႁႂ်ႈမၼ်းတူၵ်းငရၢႆး ႁႂ်ႈမၼ်းလူႉမၼ်းသုမ်း ၵိၼ် ၵူၼ်းဝၢၼ်ႈ တင်းမိုၼ်ႇ တင်းၵူၼ်းမိုၼ်ႇမိုၼ်ႇ ပဵၼ်လၢၼ်ႉပဵၼ်သႅၼ် ဢွၼ်ၵၼ်ၵိၼ်ၼႃႇ၊ သူႇတေႃႇၵွင်းမၼ်းတေမီးယူႇၶႃႈ။ ၵူၼ်းၵေႃႉၼၼ်ႉၼႃႇ မၼ်းတေၽူဝ်ႇမႃးဝၼ်းၼိုင်ႈၼႃႇ တေယွမ်းႁပ်ႉတၢင်းၽိတ်းမၼ်း။ ၽူႈၵေႃႉဢၼ်ယိုဝ်းၼၼ်ႉ သမ်ႉမေႃယွမ်းႁပ်ႉတၢင်းၽိတ်း တေမႃးမွပ်ႈတူဝ် မႃးတွင်းပၢၼ်ႇ ၵႂႃႇၶူပ်ႉၶဝ်ႈတွင်းပၢၼ်ႇ ႁႂ်ႈၵူၼ်းဝၢၼ်ႈၵူၼ်းမိူင်းႁူႉဝႃႈ ၵဝ်ၶႃႈၽိတ်းဢႃႈ။ ဢၼ်ၼၼ်ႉသမ်ႉ ပိူၼ်ႈမေႃပူတ်းၶႂၢင်းပၼ်တၢင်းၽိတ်းသေလႄႈ မေႃၶိုၼ်ႈယႂ်ႇမႂ်ႇသုင်။ မၼ်းဢမ်ႇၸႂ်ႈၵူၼ်းၼွၼ်။ ပေႃးၵူၼ်းၼွၼ်ၼႆႉ မၼ်းဢမ်ႇႁူႉတၢင်းၽိတ်းဢီႈသင်။ ဝၢႆႇသၢႆႉဝၢႆႇၶႂႃၵေႃႈ ဝႃႈမၼ်းလႆႈၵိၼ်လိူင်ႇတိၵ်းတိၵ်းဢႃႈ။ ဢၵျွင်းမၼ်းယူႇတီႈတူႇတီႈၼဝ်ႈလႄႈ မၼ်းယင်းဢမ်ႇႁူႉတူဝ်။ ဢၼ်ၼၼ်ႉပဵၼ်ၵူၼ်းမိူၵ်ႈၶႃႈၼႃႇ။ ၵွပ်ႈၼႆလႄႈၼႃႇဝႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ဢွၼ်ၵၼ်သူင်ႇပၼ်မႅတ်ႉတႃႇ ၸဝ်ႈသႃႇ သႃႇသၼႃႇ ဝူၼ်ႇသႃႇႁဝ်းၶႃႈ တီႈၵျွင်းယွတ်ႈၵျွင်းမႄးၼၼ်ႉ ၵူႈတီႈၵူႈလႅၼ်ၼႆႉ ဢၼ်ၼႆႉ ၶႃႈႁဝ်းပဵၼ်ၶေႃႈၵႂၢမ်းတူၺ်းယွၼ်း ၵူႈၸဝ်ႈၸဝ်ႈၶႃႈ။ ယၢမ်းႁဝ်းၶႃႈတုၵ်ႉၶမႃးၼႆႉ ယွၼ်ႉပိူဝ်ႈသင် ၽႂ်ၽႂ်ၵေႃႈဝႃႈ ၵၢၼ်မိူင်း ၵၢၼ်မိူင်းၼႆႉ ၵၢၼ်မိူင်းမႃး မၼ်းပွင်ႇဢီႈသင် ၼႆ ၶႃႈႁဝ်းတေမႃးလၢတ်ႈၼႄသူၸဝ်ႈ။ NCA ၼၼ်ႉၵေႃႈ ပဵၼ်ၵၢၼ်မိူင်းၶႃႈၼႆႉ၊ ဢၼ်ၼၼ်ႉၵေႃႈ ပဵၼ်ၵၢၼ်မိူင်း။ ႁဵတ်းသင်လႄႈ ႁဝ်းမႃးယိပ်းၵွင်ႈလႄႈ တိုၵ်းသိုၵ်း ၼၼ်ႉၵေႃႈ ပဵၼ်ၵၢၼ်မိူင်း။ ၵၢၼ်မိူင်းၼႆႉ ပဵၼ်သင်ၼႆ ပဵၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ သီႇဢၼ်ၼႆႉ ၶဝ်ႁွင်ႉဝႃႈ ၵၢၼ်မိူင်း။ ႁူဝ်ႁုပ်ႈမၼ်းၼၼ်ႉ သီႇဢၼ်ၼႆႉ ပဵၼ်ၵၢၼ်မိူင်း။ ႁဝ်းဢမ်ႇၶႂ်ႈၵဵဝ်ႇၵၢၼ်မိူင်း၊ ႁဝ်းႁဵတ်း NGO၊ ႁဝ်းႁဵတ်းၵၢၼ်လိၵ်ႈလၢႆးၵူၺ်း ဝႃႈၼႆ။ ၵူၺ်းၵႃႈ မၼ်းၵေႃႈ ၵဵဝ်ႇၶွင်ႈၼင်ႇၵၢၼ်မိူင်းဢၼ်ၼၼ်ႉၵူၺ်း။ ဢၼ်တေဢမ်ႇမႃးၵဵဝ်ႇၼၼ်ႉၼႆႉ တေဢမ်ႇမႃးပဵၼ်တူဝ်တႅၼ်း ယူႇၼႂ်းလုတ်ႉတေႃႇလႆႈ၊ တေဢမ်ႇမႃးပဵၼ်လုၵ်ႈသိုၵ်းႁႄ ၼိုင်ႈၶူဝ်းသိုၵ်းႁႄ ယိပ်းၵွင်ႈလႆႈ။ ဢၼ်ၵူၼ်းသိုၵ်းဢၼ်ၼိုင်ႈ ၶူဝ်းသိုၵ်းဢၼ်ယိပ်းၵွင်ႈဢၼ်တိုၵ်းသိုၵ်းၼၼ်ႉၵေႃႈ ပဵၼ်ၵၢၼ်ၸိူဝ်ႉၸၢတ်ႈ ၵူၺ်းၵႃႈ မၼ်းၵဵဝ်ႇတင်းၵၢၼ်မိူင်းၼင်ႇၵဝ်ႇၶႃႈ။ ၵွပ်ႈပိူဝ်ႈသင်ဢႃႈ ၵွပ်ႈပိူဝ်ႈလူဝ်ႇလႆႈဢႃႇၼႃႇၼၼ်ႉၶႃႈလူး။ ၵၢၼ်မိူင်းဢၼ်ဝႃႈၼႆႉ ပဵၼ်ထွတ်ႈမျၢတ်ႈသီႇယိူင်ႈ၊ ထွတ်ႈမျၢတ်ႈသီႇယိူင်ႈဢၼ်ဝႃႈၼႆႉ ပုၼ်ႈတႃႇလႆႈဢႃႇၼႃႇၶိုၼ်းမႃး တႃႇပူၵ်းပွင်ထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်း။ ဢႃႇၼႃႇဢၼ်ဝႃႈ လႆႈမႃးဢီႈသင် တႃႇမႃးႁဵတ်းသင်ဢႃႈ တႃႇပူၵ်းပွင်ထွတ်ႈမျၢတ်ႈသီႇယိူင်ႈ။ ၵွပ်ႈၼႆလႄႈ ၵၢၼ်မိူင်းဢၼ်ဝႃႈၼႆႉ တႃႇလႆႈမႃးဢႃႇၼႃႇ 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 သုၼ်ႇလႆႈသုၼ်ႇပဵၼ် ပူၵ်းပွင်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႃႇ မၼ်းဢမ်ႇၸႂ်ႈငၢႆႈၶႃႈ။ လူဝ်ႇဢဝ်လိူတ်ႈလႅၵ်ႈဢဝ်ၶႃႈ၊ လူဝ်ႇလႆႈၸုၼ်ႉဢဝ်ၶႃႈ။ မိူဝ်ႈၵႆႈၵေႃႈၶႃႈဝႃႈ ၸဝ်ႈသႃႇသၼႃႇ ၵျွင်းယွတ်ႈႁဝ်းၶႃႈ တီႈၵျွၵ်ႉမႄးၼၼ်ႉၼႃႇ လႆႈဢဝ်လိူတ်ႈလႅၵ်ႈဢဝ်ၶႃႈၼႃႇ။ လုၵ်ႈသိုၵ်းႁဝ်းၶႃႈ ဢၼ်ၶဝ်ႈပွႆးတိုၵ်းမႃး ၸိူဝ်းၼၼ်ႉ ဢဝ်လိူတ်ႈလႅၵ်ႈဢဝ်ၶႃႈၼႃႇ။ ဢၼ်ၼႆႉပဵၼ်ၵၢၼ်မိူင်းၶႃႈ ၸိူဝ်းၼၼ်ႉ။ မိူၼ်ၼင်ႇဝႅတ်ႉၼၢမ်းၶဝ် ၵမ်ႇပူးၶျႃးၶဝ် လၢဝ်းၶဝ် ၶဝ်ႈပွႆးတိုၵ်း ၸွမ်းၾရင်ႇသဵတ်ႈ ၶဝ်ၼင်ႇၵၼ် ႁႅမ်ၵၼ်ၶိုၼ်းထႅင်ႈ။ ဢၼ်ၼႆႉပဵၼ်သင်ဢႃႈ ၵွပ်ႈဢႃႇၼႃႇ တႃႇလႆႈမႃးပူၵ်းပွင်ၸိူဝ်ႉၸၢတ်ႈဝၢၼ်ႈမိူင်းၶဝ်ၶႃႈၼႃႇ။ ၶဝ်လႆႈဢဝ်လိူတ်ႈလႅၵ်ႈဢဝ်ၶႃႈၼႃႇ။ မေႃၶႃႈၼင်ႈတီႈလဵဝ် ႁႂ်ႈလၢတ်ႈဢဝ်ဢၼ်လဵဝ်ၼႆႉ မၼ်းဢမ်ႇလႆႈၶႃႈ၊ မၼ်းဢမ်ႇလႆႈၶႃႈ။ ဝၼ်းၼၼ်ႉၵေႃႈ ၶႃႈဝႃႈ ၵၢၼ်မိူင်းၼႆႉ မိူၼ်ၵူၼ်းၵႃႉ လူင်းဢလၢင်းၵေႇၵေႇ ၶႂ်ႈလႆႈၼမ်ႉမျၢတ်ႈၼမ်ၼမ်၊ ပေႃးဢမ်ႇမေႃၵႃႉ သမ်ႉသုမ်းပႅတ်ႈတင်းမူတ်း။ လူဝ်ႇလႆႈမေႃလၢတ်ႈ၊ လူဝ်ႇလႆႈမီးပၵ်းပိူင်၊ လူဝ်ႇလႆႈမီးဢူၺ်းလီ။ ၵူၼ်းၵႃႉၼႆႉ ပဵၼ်ၵူၼ်းၵႃႉၼႆႉ ႁဝ်းမီးငိုၼ်းဢႃႈၼႆႉ ႁဝ်းမီးမႃႇၼႃႉၼႆႉ သမ်ႉမေႃၵပ်းသိုပ်ႇပိူၼ်ႈၼႆႉ သမ်ႉၶႂ်ႈယူႇၼိူဝ်ႁူဝ်ပိူၼ်ႈၼႆႉ ၵၢၼ်မိူင်းမွင်ၵၼ်။ တႄႇဝႃႈ ၵၢၼ်မိူင်းၼႆႉ မၼ်းမိူၼ်ၵူၼ်းၵႃႉ၊ ႁဝ်းဢမ်ႇမီးဢလၢင်း ႁႂ်ႈသမ်ႉပေႃးမီးဢလၢင်း ႁဝ်းလူဝ်ႇမေႃဢုပ်ႇမေႃလၢတ်ႈ လူဝ်ႇမေႃႁႃဢူၺ်းၵေႃႉ ဢူၺ်းသေႇႁဝ်း ႁႂ်ႈႁဝ်းမီးပၵ်း မီးပိူင် မီးၶေႃႈယိူင်းဢၢၼ်း မၼ်းၸင်ႇဢၢႆႈၸၢင်ႈၵႃႉၶၢႆမႅၼ်ႈ။ ႁဝ်းလူဝ်ႇႁူႉပၵ်းပိူင်ၵႃႉၶၢႆ မိူင်းတေႃႇမိူင်း ပဵၼ်ၸိူင်ႉႁိုဝ် ႁဝ်းလူဝ်ႇႁူႉ။ ၵၢၼ်မိူင်းၼႆႉၵေႃႈ ႁဝ်းလူဝ်ႇႁူႉပၵ်းပိူင်ၵၢၼ်မိူင်း၊ ပၵ်းပိူင်ၵၢၼ်မိူင်း မီးၸိူင်ႉႁိုဝ်၊ ဢုပတေႇမီးၸိူင်ႉႁိုဝ်၊ ၵူၼ်းမိူင်းႁဝ်းၶႂ်ႈလႆႈၸိူင်ႉႁိုဝ်၊ ၸိူဝ်ႉၸၢတ်ႈႁဝ်းၼႆႉ တူၵ်းတႅမ်ႇၸိူင်ႉႁိုဝ် ၶိုၼ်ႈယႂ်ႇၸိူင်ႉႁိုဝ်၊ မၼ်းလူဝ်ႇဢီႈသင်၊ ၵူၼ်းမိူင်းလူဝ်ႇဢီႈသင် ၼႆႉ ၵၢၼ်မိူင်းလူဝ်ႇလႆႈႁူႉၶႃႈၼႃႇ။ ၵွပ်ႈၼႆလႄႈ တႃႇတေလႆႈဢႃႇၼႃႇႁဝ်းၶိုၼ်းမႃးၼၼ်ႉ သၽႃႇဝၼႆႉ လူဝ်ႇလႆႈၽွမ်ႉၵၼ်ၼေႃႈ။ ၵႃႈၸူဝ်ႈႁဝ်းဢမ်ႇပႆႇၽွမ်ႉၵၼ်ၼႆႉ ႁဝ်းဢမ်ႇပႆႇၸၢင်ႈလႆႈဝၢၼ်ႈလႆႈမိူင်း။ ဢၼ်ၼႆႉပဵၼ်သၽႃႇဝ။ ၵူၺ်းတႃႇတေလႆႈပဵၼ်မႃး ၵၢၼ်ၽွမ်ႉႁူမ်ႈၼႆႉ ဢမ်ႇၸႂ်ႈငၢႆႈၶႃႈ။ ပေႃးဢမ်ႇၽွမ်ႉၵၼ်ၼႃႇ ႁဝ်းဢမ်ႇမေႃလႆႈမိူင်းႁႃႉ၊ ဢမ်ႇၸႂ်ႈၼင်ႇၵဝ်ႇၶႃႈ။ လႆႈၶႃႈ။ လမ်ႇလွင်ႈသေပိူၼ်ႈၼႆႉ လႆႈဢႃႈ ဢၼ်ဝႃႈၼႆႉ ပဵၼ်ဢီႈသင်လႃႇ။ ၶေႃႈထီႉၼိုင်ႈၼႆႉ လူဝ်ႇမီးၽွၼ်ႉႁူဝ်ၶႃႈ။ ၽွၼ်ႉႁူဝ် လူဝ်ႇမီးၼမ်ႉၵတ်ႉၼမ်ႉၶႅၼ်ႇၼႃႇ။ ၽွၼ်ႉႁူဝ် လူဝ်ႇမေႃႁူႉငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်းလႄႈ မိူင်းႁိမ်းႁွမ်းႁဝ်း ၼႂ်းၵမ်ႇၽႃႇၶႃႈ ပဵၼ်ဢီႈသင်။ သမ်ႉလူဝ်ႇႁူႉဢၼ်တႄႉမၼ်းၶႃႈ။ ယႃႇပေႁူႉဢဝ်ၽိဝ်ၽိဝ်မၼ်းၵူၺ်း။ မိူင်းႁိမ်းႁွမ်းႁဝ်းၶႃႈ ဝၼ်းမိူဝ်ႈၼႆႉ မိူင်းတႆး ၼႃႈတၢင်းႁွင်ႇ မီးမိူင်းၶႄႇ။ မိူင်းၶႄႇပဵၼ်ဢီႈသင်ၶႃႈ ဝၼ်းမိူဝ်ႈၼႆႉ။ သီႇၸိၼ်ႇၽိင်ႇ ဢွၼ်ႁူဝ်ဝႆႉၸိူင်ႉႁိုဝ်၊ မူၼ်ႉမႄး ဢုပတေႇမၼ်းၸိူင်ႉႁိုဝ်၊ မူၼ်ႉမႄး ၸိူဝ်ႉၶိူဝ်းမၼ်းၸိူင်ႉႁိုဝ်၊ မူၼ်ႉမႄး ၵၢၼ်ပၢႆးမၢၵ်ႈမီးမၼ်းၸိူင်ႉႁိုဝ်။ ႁဝ်းၶႃႈ လဵပ်ႈႁဵၼ်းတူၺ်းၶႃႈလႄႈ၊ လဵပ်ႈႁဵၼ်းတူၺ်းၸေးၸေးၶႃႈလႄႈ။ မၼ်းမီးဢၼ်လီလႄႈ ဢၼ်ဢမ်ႇလီၼင်ႇၵဝ်ႇ မိူင်းၶႄႇၼႃႇ။ မၼ်းၶိုၼ်ႈယႂ်ႇမႂ်ႇသုင်မႃး လႆႈလႄႈလႄႈ ၵွၼ်းၶေႃမႃး 1949၊ မိူင်းမၢၼ်ႈ လႆႈလႄႈ ၵွၼ်းၶေႃမႃး 1948၊ မိူင်းမၢၼ်ႈ မိူင်းၶႄႇ မၼ်းၵႂႃႇၵၼ်ၵႃႈႁိုဝ်ၶႃႈ ဝၼ်းမိူဝ်ႈၼႆႉ။ ဢၼ်ၼႆႉၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၽွၼ်ႉႁူဝ်ၶႃႈ။ မေႃႇၸီႇတုင်း မၼ်းလၵ်းလႅမ်ဢႃႈ၊ မၼ်းႁူႉငဝ်းလၢႆး တေယၢင်ႈၸိူင်ႉႁိုဝ် တေလုၵ်ႉၸိူင်ႉႁိုဝ် မၼ်းႁူႉဢႃႈ။ ၵိုင်ႇလီလၢတ်ႈ မၼ်းလၢတ်ႈၼႃႇ၊ ၵိုင်ႇလီလၢတ်ႈ မၼ်းဢမ်ႇလၢတ်ႈဢႃႈ။ မၼ်းဢမ်ႇလၢတ်ႈႁႂ်ႈပဵၼ်လူမ်းၵူၺ်း၊ မၼ်းလၢတ်ႈဢၼ်ပဵၼ်တႄႉမၼ်းၶႃႈ။ မၼ်းႁဵတ်းၼႄၼမ်ႉၼႄတူဝ်ဢၼ်တႄႉမၼ်းၼႃႇ။ ၵူၼ်းမိူင်းၸွင်ႇယုမ်ႇယမ်မၼ်းဝၼ်းမိူဝ်ႈၼႆႉ။ ၵဝ်ၶႃႈၵႂႃႇမိူင်းၶႄႇ ၵဝ်ၶႃႈၵေႃႈလႆႈဝႆႈ သူပ်းမၼ်း ပႃႇႁဵဝ်ႈမၼ်းၸဝ်ႈ။ ၵူၼ်းၶဝ်ႈၵႂႃႇတူၺ်းမၼ်းၸဝ်ႈၼႆႉ တေႃႇဝၼ်းတေႃႇဝၼ်းၼႆႉ ၼပ်ႉႁူဝ်မိုၼ်ႇမၼ်းၼႃႇ။ ၼပ်ႉႁူဝ်မိုၼ်ႇၼႆႉ ၼိုင်ႈၵေႃႉၼႆႉ 300 ယွၼ်ႇ လႆႈငိုၼ်းၵႃႈႁိုဝ်ၶႃႈ။ ဢၼ်ၼၼ်ႉပွင်ႇဝႃႈ တၢႆယဝ်ႉယင်းတိုၵ်ႉႁႃငိုၼ်းၶဝ်ႈတႃႇၸိူဝ်ႉၸၢတ်ႈမၼ်းၸဝ်ႈယူႇ။ ၼႃႇ ၸိုဝ်ႈသဵင် မေႃႇသီႇတုင်း လူပ်ႉလူမ်းၽႅၼ်ႇလိၼ်ၶႄႇၶဝ်ပဵၼ်ၼိုင်ႈ။ ၽႅၼ်ႇလိၼ်ၶႄႇၼႃႇ တႃႇလူပ်ႉလူမ်းပဵၼ်ၼိုင်ႈမႃးၼႆႉ မၼ်းၸၢင်ႈငၢႆႈၶႃႈ။ မိူင်းၶႄႇၶဝ်တိုၵ်းၵၼ်မႃး 250 ပီၶႃႈ။ ၶႄႇတေႃႇၶႄႇတိုၵ်းၵၼ်မႃး ၵဝ်သိမ်းမႂ်း မႂ်းသိမ်းၵဝ် ၵဝ်ႁႅမ်မႂ်း မႂ်းႁႅမ်ၵဝ် 250 ပီ။ ဢၼ်လူပ်ႉလူမ်းၽႅၼ်ႇလိၼ်လႆႈၼႆႉ လီသေပိူၼ်ႈၼႆႉ မီးပၢၼ်မေႃႇသီႇတုင်းၼႆႉၼႃႇ။ ၵျၢင်ႉၵႆႇသဵၵ်ႉ မႃးယဝ်ႉ မေႃႇသီႇတုင်း ႁၼ်ၶႃႈႁိုဝ် ၸႂ်ႁၵ်ႉသိုဝ်ႈၶိူဝ်း ၶွမ်ႇမိဝ်ႇၼိတ်ႉ ဝႃႇတၶွမ်ႇမိဝ်ႇၼိတ်ႉ မၼ်းၸႂ်ႈဝႃႇတၶွမ်ႇမိဝ်ႇၼိတ်ႉ တဵမ်တဵမ်ၶႃႈ။ ဝႃႇတၶွမ်ႇမိဝ်ႇၼိတ်ႉ တင်းမူတ်းၸႂ်ႈၶႃႈ။ မၼ်းပဵၼ်ဝႃႇတၸိူဝ်ႉၸၢတ်ႈၶႃႈ။ ဢဝ်ၶွမ်ႇမိဝ်ႇၼိတ်ႉၼၼ်ႉ ပဵၼ်တီႈပဵၼ်ဢူၺ်းလီၵၼ် တင်းရတ်ႉသျႃး ႁဵတ်းလႄႈ မႃးပူၵ်းပွင်ၸိူဝ်ႉၸၢတ်ႈမၼ်းၼႃႇ။ မၼ်းဢဝ်ႁဵတ်းဢူၺ်းလီရတ်ႉသျႃး ဢဝ်လွင်ႈၸွႆႈထႅမ်ရတ်ႉသျႃး၊ မၼ်းယွမ်းႁႂ်ႈရတ်ႉသျႃးမႃးၵုမ်းႁူဝ်မၼ်း ယိပ်းႁူဝ်မၼ်း။ သူၸဝ်ႈတူၺ်းၶႃႈၼႃႇ ပိုၼ်းမေႃႇသီႇတုင်း မၼ်းဢဝ်ၸိူဝ်ႉၸၢတ်ႈမၼ်းပဵၼ်ယႂ်ႇၶႃႈ။ ဝၼ်းမိူဝ်ႈၼႆႉ မၼ်းလႆႈဢႃႇၼႃႇၶိုၼ်ႈမႃး တႃႇၽႅၼ်ႇလိၼ်ၸိၼ်းၵၼ်ၵူၺ်းသေဢမ်ႇၵႃးၼႆႉ တႃႇတေၶဝ်ႈလႆႈ ဢႃႇၼႃႇလွင်ႈမၼ်ႈၵိုမ်းၸိုင်ႈမိူင်းၶွင်ၵမ်ႇၽႃႇၼၼ်ႉ မၼ်းၵေႃႈၶတ်းၸႂ်မႃး မၼ်းၵေႃႈလႆႈမႃးၶႃႈ။ ထႆႇဝၼ်းလႆႈဢွၵ်ႇပၼ်ၶႃႈ။ ၼႆႉ မၼ်းႁူႉတၢင်းၵႂႃႇၵၢၼ်မိူင်း၊ ႁဝ်းၶႃႈလူဝ်ႇႁူႉတၢင်းၵႂႃႇၵၢၼ်မိူင်း။ ႁဝ်းၶႃႈမႃးတူၺ်းထႅင်ႈၶႃႈ လၢဝ်း လၢဝ်း ဝႅတ်ႉၼၢမ်း ၵမ်ႇပူးၶျႃး လႆႈလွတ်ႈလႅဝ်းၵူၼ်းၶေႃမႃး မိူဝ်ႈ 1975 ၶႃႈ။ ဝႅတ်ႉၼၢမ်း ဝၼ်းမိူဝ်ႈၼႆႉ ပေႃးၶႂ်ႈပူၼ်ႉထႆးၶႃႈ လွင်ႈၶိုၼ်ႈယႂ်ႇမႂ်ႇသုင်မၢၵ်ႈမီးၶဝ်။ ဢၼ်ၼႆႉၵေႃႈ ပိူဝ်ႈသင် လၢဝ်း ၵမ်ႇပူးၶျႃး ဝႅတ်ႉၼၢမ်းၼႆႉ ယူႇၽၢႆႇတႂ်ႈ ဢႃႇၼႃႇၶွင်ၾရင်ႇသဵတ်ႈ ၶွင်ဢမေႇရိၵၼ်ႇ မိူင်းမီးဢဵၼ်ႁႅင်းယႂ်ႇ ၶဝ်ၵေႃႈလုၵ်ႉၽိုၼ်ႉၶိုၼ်ႈမႃး ၶၢဝ်းတၢင်း 50 ပီ 50 ပီၼႆႉ ႁႅင်းလႂ်လႆႈမႃး ဢႃႇၼႃႇၼႃႇ မီးသၢမ်မဵဝ်းၶႃႈ။ ၼိုင်ႈမဵဝ်းၼႆႉ ၽူႈဢွၼ်ႁူဝ်မၼ်းၵတ်ႉၶႅၼ်ႇၶႃႈ ႁူဝ်ႇၶီႇမိၼ်း။ မိူဝ်ႈႁူဝ်ႇၶီႇမိၼ်းပႆႇမႃးဢွၼ်ႁူဝ်ၼႆႉ ဝႅတ်ႉၼၢမ်းၵေႃႈ မီးလၢႆၸုမ်း မီးလၢႆပႃႇတီႇ။ ႁူဝ်ႇၶီႇမိၼ်းၼႆႉ ၶတ်းၸႂ်ႁႃတၢင်းႁူႉ ၵႂႃႇႁဵတ်းလုၵ်ႈၸၢင်ႈပိူၼ်ႈဢမေႇရိၵၼ်ႇ ၵႂႃႇႁဵတ်းလုၵ်ႈၸၢင်ႈပိူၼ်ႈမိူင်းဢင်းၵိတ်ႉ ၵႂႃႇႁဵတ်းလုၵ်ႈၸၢင်ႈပိူၼ်ႈမိူင်းၾရင်ႇသဵတ်ႈ ၵႂႃႇသွၼ်ၵၢၼ်သိုၵ်းတီႈမိူင်းရတ်ႉသျႃး ၵႂႃႇၶဝ်ႈပႃႇတီႇၶွမ်ႇမိဝ်ႇၼိတ်ႉ ပဵၼ်လုၵ်ႈၼွင်ႉ မၢၵ်ႉသ် လႄႇၼိၼ်ႇ သတႃႇလိၼ်ႇ ၶဝ်ႈမႃးပူၵ်းပွင်ၸိူဝ်ႉၸၢတ်ႈမၼ်း မႃးသူၼ်းတုမ်ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈဝႆႉ ဢွၼ်တၢင်းမၼ်းၸဝ်ႈၼၼ်ႉ ၶဝ်ၸင်ႇပွင်ႇၸႂ်သဵၼ်ႈတၢင်း ႁၼ်ႁူးလႅင်းယဝ်ႉလႄႈၼႆႉ မၼ်းၸင်ႇဝႃႈ ပိူၼ်ႈၼၼ်ႉၵေႃႈ ႁႂ်ႈမၼ်းမႃးဢွၼ်ႁူဝ်။ ပိူၼ်ႈဝၢင်းၽႅၼ်ဢွၼ်ႁူဝ်ၵေႃႈ ဝၢင်းၽႅၼ်ၵၢၼ်မၼ်း ပဵၼ်ၶၵ်ႉပဵၼ်တွၼ်ႈၵိူတ်ႇၶိုၼ်ႈမႃး။ တေလႆႈႁဵတ်းဢီႈသင် ၸိူဝ်ႉၸၢတ်ႈႁဝ်း ဢမ်ႇၸႂ်ႈဝႃႈ ဝႅတ်ႉၼၢမ်းၼိူဝ် ဝႅတ်ႉၼၢမ်းတႂ်ႈ ဢမ်ႇမႅၼ်ႈၵၼ်၊ မၼ်းၶတ်းၸႂ်ႁႂ်ႈမၼ်းမႅၼ်ႈၵၼ်ၼႃႇ၊ လပ်ႉလပ်ႉႁႂ်ႈဢုပ်ႇၵၼ်ၼႃႇ။ ၶဝ်ၵေႃႈႁဵတ်းမႃး၊ ၵွပ်ႈဝႃႈ ၶဝ်လပ်ႉလပ်ႉဢုပ်ႇၵၼ် ၶဝ်မေႃႁၢင်ႈႁႅၼ်းၵၼ်။ ၶၵ်ႉၼိုင်ႈ ၶၵ်ႉသွင် ၶၵ်ႉသၢမ် ၶၵ်ႉသီႇ ၶၵ်ႉႁႃႈ ၶၵ်ႉႁူၵ်းၼႆႉ ၶဝ်မေႃၵႂႃႇၸွမ်းၶၵ်ႉမၼ်း။ တႄႇဝႃႈ ၶဝ်ႁဵတ်းဝႆႉ ၵူၼ်းၼုမ်ႇ ဢမ်ႇဝႃႈယိင်းၸၢႆး သွၼ်ၵၢၼ်သိုၵ်း မိူဝ်းႁိူၼ်း၊ မီးၵွင်ႈ ပၼ်ၵွင်ႈမိူဝ်းႁိူၼ်း၊ ဢဝ်ၵွင်ႈဝၢႆးလႅင်းႁႂ်ႈထႆၼႃး၊ ဢဝ်ၵွင်ႈဝၢႆးလႅင်းႁႂ်ႈႁဵတ်းသူၼ်။ ယၢၼ်ႇသူႇမႃး ယိပ်းၵွင်ႈႁူဝ်တႄႉၼႃႈ ယိုဝ်းယၢၼ်ႇသူႇႁႂ်ႈဢွၵ်ႇၼႃႈၵႂႃႇ ၼႃႈဝႅတ်ႉၼမ်းလုၵ်ႉၽိုၼ်ႉ။ သိုၵ်းလုၵ်ႉၽိုၼ်ႉၼႆႉ တင်းၵူၼ်းမိူင်းၼႆႉ ပဵၼ်လုင်းလဵဝ်ၵၼ် ၶဝ်ဢမ်ႇၵူဝ်ၵၼ်။ ႁဝ်းၼႆႉပဵၼ်ၽွၼ်းဢၼ်လဵဝ်ၵၼ်ၼႃႇ ၼႃႇဝႃႈ ၶႃႈဝႃႈတႃႇသေႇဝႃႈ ၵူၼ်းမိူင်းႁဝ်းၶႃႈၼႆႉ ႁႂ်ႈယူႇၼႂ်းၽွၼ်းလုၵ်ႉၽိုၼ်ႉၵူႈၵေႃႉလႄႈ။ ၵူၼ်းမိူင်းႁဝ်းၶႃႈၼႆႉ ၵမ်ႈၽွင်ႈတိုၵ်ႉၵူဝ်သိုၵ်း မၼ်းၵေႃႈလီၵူဝ်ယဝ်ႉဝႃႈ သိုၵ်းၵၢၼ်လုၵ်ႉၽိုၼ်ႉႁဝ်း ဢၼ်ပူၼ်ႉမႃးၽၢႆႇလင် ဢၼ်ၽိတ်းၵေႃႈ မၼ်းမီးၼမ်ၼႃႇ။ ၵႂႃႇႁဵတ်းၸဝ်ႈၾႃႉႁုၼ်ႇတေႃႇၼႂ်းထိူၼ်ႇၼၼ်ႉၼမ်ၼႃႇ။ မေႃႁၢင်ႈဝႆႉ မေႃယွၼ်းၶဝ်ႈ မေႃယွၼ်းငိုၼ်း မေႃၵဵပ်းၶွၼ်ႇ ၼွၵ်ႈလိူဝ်ၼႆႉၵေႃႈ မေႃသင်ထႅင်ႈ။ ဢၼ်ၼၼ်ႉပဵၼ်တၢင်းၽိတ်းၼိူဝ်ၵၢၼ်လၢႆးလုၵ်ႉၽိုၼ်ႉၼႃႇ။ ပေႃးမီးၵွင်ႈဢၼ်ၼႆႉ မီးၵွင်ႈပွတ်းဢၼ်ၼႆႉ မီးၸၢၵ်ႈဢၼ်ၼႆႉ မေႃသမ်ႇတေႃႇ ၵူၼ်းဝၢၼ်ႈၵူၼ်းမိူင်းဢေႃႈ ဢၼ်ၼၼ်ႉပဵၼ်တၢင်းၽိတ်းၼိူဝ်လၢႆးလုၵ်ႉၽိုၼ်ႉၼႃႇ။ ဢၼ်ၼႆႉ ႁဝ်းၶႃႈမႄးၶႃႈယဝ်ႉ ဝၼ်းမိူဝ်ႈၼႆႉ ၼႂ်းမႄးလၢႆးၵၢၼ်မႄးၽွမ်ႉၸႂ် မၼ်းၸၵ်းၵၢၼ်မၼ်းၼေႃႈ ဝၼ်းမိူဝ်ႈၼႆႉ ၶဝ်လူဝ်ႇႁူႉဝႃႈ သိုၵ်းဢၼ်လုၵ်ႉၽိုၼ်ႉၼၼ်ႉၵေႃႈ ပဵၼ်ၵူၼ်းမိူင်းဢႃႈ၊ မၼ်းႁပ်ႉပုၼ်ႈၽွၼ်း တႃႇၵႅတ်ႇၶႄဝၢၼ်ႈမိူင်းဢႃႈ ဢၼ်ၼိုင်ႈဢႃႈ။ ၶူးသွၼ်ဢၼ်သွၼ်လိၵ်ႈဢၼ်ၼၼ်ႉၵေႃႈ ပဵၼ်ၵူၼ်းမိူင်းဢႃႈ၊ မၼ်းႁပ်ႉပုၼ်ႈၽွၼ်း တႃႇတေၵႅတ်ႇၶႄ ဢဝ်တႃႇတေပူၵ်းပွင်ၸိူဝ်ႉၸၢတ်ႈမၼ်းၼႆႉ မၼ်းသွၼ်ပၼ်ႁႂ်ႈၸိူဝ်ႉၸၢတ်ႈမၼ်းလၵ်းလႅမ်ဢႃႈ။ ၸဝ်ႈသင်ႇၶႃႇႁဝ်းၶဝ်ၼၼ်ႉၵေႃႈ ပဵၼ်ၸိူဝ်ႉၸၢတ်ႈဢႃႈ၊ ယူႇၼႂ်းသႃႇသၼႃႇ ႁႂ်ႈၸိူဝ်ႉၸၢတ်ႈပေႃးလႆႈလီလႆႈပဵၼ် ၵတ်းယဵၼ် ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼႆႉ သွၼ်ပၼ်ၼႄတၢင်းပၼ် ၵူၼ်းဝၢၼ်ႈၵူၼ်းမိူင်းဢႃႈ၊ သွၼ်ၼႄတၢင်းပၼ် ၵူၼ်းဝၢၼ်ႈၵူၼ်းမိူင်းဢႃႈ။ ၶိင်းၵၢင်ႉၶိင်းႁဵင်ႁဝ်းၵေႃႈ တႃႇဢုပ်ႉပိူင်ႇဝၢၼ်ႈၼႃး တွၼ်ႈလႂ် တွၼ်ႈၼၼ်ႉ ဢိူင်ႇလႂ်ဢိူင်ႇၼၼ်ႉ ၼင်ႇႁိုဝ်ၸိူဝ်ႉၸၢတ်ႈပေႃးတေၽွမ်ႉသဵင်ပဵင်းပၢၵ်ႇၵၼ် ပေႃးတေၽွမ်ႉသဵင်ပဵင်းပၢၵ်ႇၵၼ် ဢၼ်ၼၼ်ႉၵေႃႈ ပဵၼ်ပုၼ်ႈၽွၼ်းဢၼ်ၼိုင်ႈ။ ၵွပ်ႈၼႆလႄႈ ႁဝ်းဢွၼ်ၵၼ်ႁပ်ႉပုၼ်ႈၽွၼ်းတီႈလႂ်တီႈၼၼ်ႈၼႃႇ၊ ၸႅၵ်ႇပုၼ်ႈၽွၼ်းၵၼ်တီႈလႂ်တီႈၼၼ်ႈၼႃႇ။ ၼင်ႇႁိုဝ်ပေႃးတေၶဝ်ႈဢွၵ်ႇၵၼ်ၼႃႇ ႁဝ်းၸင်ႇႁႂ်ႈမီးပၢင်ၵုမ်ၵၼ်ႁိုဝ်၊ ႁဝ်းလူဝ်ႇမီးႁူဝ်ၸုမ်းၵၼ်ႁိုဝ်။ ဝၼ်းမိူဝ်ႈၼႆႉ ႁဝ်းၶႃႈႁဵတ်းဝႆႉ ၼႂ်းမုၵ်ႉၸုမ်းႁဝ်းၶႃႈၼႆႉ ၽူႈဢုပ်ႉပိူင်ႇၽွင်းငမ်း သိုၵ်းတင်းၵူၼ်းမိူင်းႁဝ်း မႃးႁူမ်ႈၵၼ်၊ သိုၵ်းႁူႉပိူင်မၼ်း သွၼ်ၵၢၼ်မိူင်း၊ ၵူၼ်းမိူင်းပႆႇႁူႉပိူင် မႃးႁူမ်ႈၵၼ်၊ မႃးႁူမ်ႈၵၼ်ႁဵတ်း ဢုပ်ႉပိူင်ႇၼႆႉ ၵူၼ်းမိူင်း ၽၢႆႇသၢႆမၢႆၵေႃႈ တၢင်ႇမီးတီႈၵူၼ်းမိူင်း၊ ၽၢႆႇဢုပ်ႉပိူင်ႇၵေႃႈ လႆႈမီးၵူၼ်းမိူင်း။ ၵွပ်ႈၼႆလႄႈ ၵူၼ်းမိူင်းႁဝ်းၵေႃႈ ႁႂ်ႈႁူႉၵၢၼ်ဢုပ်ႉပိူင်ႇၽွင်းငမ်း၊ ႁႂ်ႈႁူႉပၵ်းပိူင်သိုၵ်း။ ဢမ်ႇၸႂ်ႈဝႃႈ ဢၼ်ၼႆႉပဵၼ်ပၵ်းပိူင်သိုၵ်းၵူၺ်းလႄႈ ႁဝ်းၵူၼ်းမိူင်းဢမ်ႇၵဵဝ်ႇ ၵဵဝ်ႇၶႃႈ။ ၵွပ်ႈပိူဝ်ႈသင်လႄႈ လိူဝ်ၵဵဝ်ႇလႃႇ။ ပေႃးသိုၵ်းၵႂႃႇၽိတ်းမႃးၼႆ ၶဝ်ၽိတ်းပၵ်းပိူင်ဢီႈသင်ၼႆ ႁႂ်ႈၵူၼ်းမိူင်းႁူႉၵမ်းလဵဝ်ၶႃႈလူး။ ၵူၼ်းမိူင်းၵေႃႈမီးသိတ်ႉ ပေႃးၶိုၼ်ႈပၢင်ၵုမ်ၶိုၼ်ႈမႃးၼႆ တပ်ႉသိုၵ်းႁဝ်းၼႆႉ ပၵ်းပိူင်မီးၸိူင်ႉၼႆဢေႃႈ၊ ၶဝ်ၽိတ်းၸိူင်ႉၼႆ ၼိုင်ႈ သွင် သၢမ် ၶဝ်ၽိတ်းၼႆဢေႃႈၼႆ ႁတ်းလၢတ်ႈၵမ်းလဵဝ်။ ပေႃးၸိူင်ႉၼႆၼႆ ၵူၼ်းမိူင်းၵေႃႈပိုင်ႈဢိင်တပ်ႉသိုၵ်း၊ တပ်ႉသိုၵ်းၵေႃႈပိုင်ႈဢိင်ၵူၼ်းမိူင်း၊ ၵူၼ်းမိူင်းၵေႃႈမႄးတပ်ႉသိုၵ်း၊ တပ်ႉသိုၵ်းၵေႃႈမႄးၵူၼ်းမိူင်း။ ၼႆၶႃႈ ႁႂ်ႈပဵၼ်ၼမ်ႉတင်းပႃ။ ပေႃးၼမ်ႉယႂ်ႇၵေႃႈ ပႃတေတူဝ်ယႂ်ႇၶႃႈ။ ပေႃးၼမ်ႉတိုၼ်ႈၵေႃႈ ပႃတေတူဝ်လဵၵ်ႉၶႃႈ။ ပေႃးၼမ်ႉတိုၼ်ႈၵေႃႈ ပႃတူဝ်လဵၵ်ႉ၊ ပႃတူဝ်ယႂ်ႇ မၼ်းၸၢင်ႈတၢႆၶႃႈ။ ၵွပ်ႈၼႆၼႃႇဝႃႈ ၵူၼ်းမိူင်းလႄႈ တပ်ႉသိုၵ်းၼႆႉ ႁႂ်ႈမိူၼ်ၼမ်ႉတင်းပႃ ႁဝ်းၶႃႈယူႇႁူမ်ႈၵၼ်။ ၵွပ်ႈၼႆလႄႈ ၵူၼ်းမိူင်းၵူႈၵေႃႉ ဝၼ်းမိူဝ်ႈၼႆႉ ႁဝ်းၶႃႈယူႇၼႂ်းၽဝလုၵ်ႉၽိုၼ်ႉ။ ၼႂ်းၽဝလုၵ်ႉၽိုၼ်ႉၼႆႉ ႁဝ်းလူဝ်ႇႁဵတ်းသင်ဢႃႈ၊ ႁဝ်းယူႇၽဝလုၵ်ႉၽိုၼ်ႉဢႃႈၼႆ ၵွပ်ႈပိူဝ်ႈဝႃႈ ၽူႈၶဵၼ်တၢင်ႇမိူင်းၼၼ်ႉ တိုၵ်ႉမႃးႁူမ်ႇငမ်းပဵၼ်ၶုၼ်ႁဝ်းဝႆႉ။ ႁဝ်းပႆႇၸၢင်ႈႁဵတ်းၼႆသင်လႆႈ ဝၼ်းမိူဝ်ႈၼႆႉ။ ၵွပ်ႈၼႆလႄႈၼႃႇဝႃႈ ဢၼ်ႁဝ်းၶႃႈႁဵတ်းၼႆႉ ၵၢၼ်မိူင်းၼႆႉ ၶိုဝ်းဢီႈသင်ဢႃႈ၊ ၶိုဝ်းလူဝ်ႇလႆႈမႃးဢႃႇၼႃႇ။ ဢႃႇၼႃႇၼႆႉ တႃႇလႆႈမႃးဢီႈသင်ဢႃႈ၊ တႃႇပူၵ်းပွင်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇၶွင်ႁဝ်း။ ဢၼ်ၼႆႉၶိုဝ်းၵၢၼ်မိူင်း။ ထႅင်ႈၼႂ်းၵၢၼ်မိူင်းၼႆႉၼႃႇ တႃႇတေလႆႈမႃးဢႃႇၼႃႇၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ်လၢႆလၢႆ၊ ႁဝ်းတေလႆႈၸႅၵ်ႇၽေပုၼ်ႈၽွၼ်းၵၼ် မိူဝ်ႈၵႆႈၶဝ်ၶႃႈလၢတ်ႈၵႂႃႇယဝ်ႉဢႃႈ။ ႁဝ်းၶႃႈလူဝ်ႇႁူႉဝႃႈ ၵၢၼ်မိူင်းဢၼ်ဝႃႈၼႆႉ ပဵၼ်ၶွင်လူဝ်ႇလႆႈမႃးဢမ်းၼၢတ်ႈ လူဝ်ႇလႆႈမႃးဢႃႇၼႃႇ ၽွင်းငမ်းၸိုင်ႈမိူင်းႁဝ်း။ ပေႃးလႆႈဢႃႇၼႃႇဢမ်းၼၢတ်ႈ ၽွင်းငမ်းၸိုင်ႈမိူင်းႁဝ်းယဝ်ႉ ပေႃးၼႆ ႁဝ်းၶႂ်ႈၸိူဝ်ႉၸၢတ်ႈႁဝ်းပဵၼ်သင် ႁဝ်းႁဵတ်းလႆႈၵမ်းလဵဝ်။ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁဝ်းႁဵတ်းလႆႈ။ ႁဝ်းၶႂ်ႈပူၵ်းပွင် ႁႂ်ႈမီးႁူင်းႁဵၼ်းၸၼ်ႉၸွမ်လူင်ဢၼ်ၼႆ လွတ်ႈလွတ်ႈလႅဝ်းလႅဝ်း ႁဵတ်းလႆႈ။ ႁဝ်းၵႃႉၵႃႉၶၢႆ မိူင်းတေႃႇမိူင်း ႁဝ်းႁဵတ်းလႆႈ။ ၶူဝ်းၶွင်သၽႃႇဝ ၼိူဝ်လိၼ်တႂ်ႈလိၼ်ၶွင်ႁဝ်းၼႆႉ မၼ်းၼမ်ၼႃႇ ဝၼ်းမိူဝ်ႈၼႆႉ ႁႂ်ႈႁဝ်းပေႃးၸၢင်ႈဢဝ်ၸႂ်ႉႁေလႄႈ မႃးႁဵတ်းပုၼ်ႈၼႃႈ ၸိူဝ်ႉၶိူဝ်းႁဝ်း ၶိုၼ်ႈယႂ်ႇမႂ်ႇသုင် မႂ်းႁဵတ်းလႆႈၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဝ်းပႆႇမီးဢႃႇၼႃႇလႄႈ ႁဝ်းပႆႇႁဵတ်းလႆႈ ၼႃႇဝႃႈ ၽူႈၽွင်းငမ်းဝၢၼ်ႈမိူင်းလီၼႆႉ ပၵ်းပိူင်မၢႆမီႈၼၼ်ႉ မိူၼ်ဢမ်ႇမီးၽူႈၽွင်းငမ်း ဢဝ်မၢႆမီႈသေလႄႈ ဢုပ်ႉပိူင်ႇၵူၼ်း ၵူၼ်းႁဝ်းမိူင်းႁဝ်းၵူႈၵေႃႉၼႆႉ ဢွၼ်ၵၼ်ယုမ်ႇယမ်မၢႆမီႈ။ မၢႆမီႈၼၼ်ႉသမ်ႉ ပဵၼ်ၽႂ်ႁဵတ်းလႃႇ၊ ဢဝ်ၵူၼ်းမိူင်းႁေလႄႈ ၵမ်ႉထႅမ်၊ ပဵၼ်ၸဝ်ႈပိၺ်ႇၺႃႇသီႇၶဝ်ႁဵတ်း၊ ႁဵတ်းႁႂ်ႈၵူၼ်းမိူင်းႁဝ်းႁူႉတူဝ်၊ ႁဵတ်းႁႂ်ႈၵူၼ်းမိူင်းႁဝ်းၵမ်ႉထႅမ် ႁၼ်လီၸွမ်းၵွၼ်ႇ။ ပေႃးမႃးတူၺ်း မၢႆမီႈ 2008 ဝၼ်းမိူဝ်ႈၼႆႉ ၸွင်ႇႁဝ်းၶႃႈႁၼ်လီၸွမ်းႁိုဝ်။ ပေႃးမႃးထၢမ်ဝႃႈ ဢမ်ႇႁၼ်လီ၊ ဢမ်ႇႁၼ်လီ ႁဝ်းဢမ်ႇလႆႈၶၢမ်ႇ ဝၼ်းမိူဝ်ႈၼႆႉ ပဵၼ်သင်လႃႇ။ ၵွပ်ႈပိူဝ်ႈႁဝ်းဢမ်ႇႁူႉလၢႆးတေႃႇသူႈမၼ်းၼႃႇ။ တူၺ်းၶႃႈလႄႈ ဝၼ်းၼၼ်ႉ ၵဝ်ၶႃႈလၢတ်ႈၵႂႃႇလၢႆးၵၢၼ် ႁဝ်းဢမ်ႇႁၼ်လီသူဝ်ႇသျႄႇလိတ်ႉ၊ ႁဝ်းဢမ်ႇႁၼ်လီၶွမ်ႇမိဝ်ႇၼိတ်ႉ။ ၼေႇဝိၼ်း ၶိုၼ်ႈသိမ်းဢႃႇၼႃႇႁေလႄႈ မၼ်းၶိုၼ်းမီးမၢႆမီႈပၵ်းပိူင် 1974 မျၢၼ်ႇမႃႇသူဝ်ႇသျႄႇလိတ်ႉ လၢၼ်ႉၸိၼ်ႇ။ ၼေႇဝိၼ်းၼႃႇဝႃႈ ပုၼ်ႈတႃႇပႃႇတီႇဢုပ်ႉပိူင်ႇၽွင်းငမ်း ဢိူင်ႇသူ ဝဵင်းသူၸိူဝ်းၼႆႉ ႁႂ်ႈပဵၼ်ၸိူဝ်ႉၶိူဝ်းသူၶိုၼ်းၼႃႇ ပဵၼ်တႆးသူၶိုၼ်းၼႃႇ ဢွၼ်ၵၼ်ႁဵတ်းလႄႈ ဢွၼ်ၵၼ်ႁဵတ်းပႃႇတီႇၵွင်ႇသီႇၶိုၼ်ႈမႃးတင်းမူတ်း ၼမ်ၼႃႇ မီးၵူႈဝဵင်း။ ၵဝ်ၶႃႈလႆႈႁူပ်ႉလႆႈၺႃး။ ၵူၺ်းၵႃႈ ဢႃႇၼႃႇၸွင်ႇမီးႁိုဝ်လႃႇ၊ မၼ်းမီးယွမ်းမၼ်းဢိင် တႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈမီး။ ဢႃႇၼႃႇၸိၵ်းၸွမ်ပဵၼ်ၽႂ်၊ ပဵၼ်လူင်ပွင်ၸိုင်ႈ ၼေႇဝိၼ်း ယိပ်းတင်းမူတ်း။ လႅၵ်ႈလၢႆႈၶိုၼ်ႈမႃးၼႃႇ ပႃႇတီႇၵွင်ႇသီႇပဵၼ်ဢီႈသင်၊ ႁဵတ်းဢီႈသင်ပုၼ်ႈတႃႇၵူၼ်းမိူင်းလႆႈ၊ သမ်ႉႁဵတ်းဢီႈသင်ပုၼ်ႈတႃႇၸိူဝ်ႉၸၢတ်ႈႁဝ်းဝႆႉ ဢမ်ႇမီးသင်။ ဢၼ်ၼႆႉ ယၢပ်ႇၸိူဝ်ႉၸၢတ်ႈႁဝ်း ယၢပ်ႇၽိုတ်ႇလူၺ်ႈ ၵူၼ်းဢၼ်မီးၸေႇတၼႃႇ ဢၼ်ဢမ်ႇႁူႉၼၼ်ႉ။ ၸေႇတၼႃႇၽၢၵ်ႇသဵင်ႈၶၢဝ်သႂ် ၵူၺ်းၵႃႈဢမ်ႇႁူႉ ၸေႇတၼႃႇၸဝ်ႈၵဝ်ႇၼၼ်ႉ ၵၢႆပဵၼ်ၵႂႃႇယႃႉပႅတ်ႈၽႅၼ်ႇလိၼ်ႁဝ်း ယႃႉပႅတ်ႈၸိူဝ်ႉၶိူဝ်းႁဝ်း ယႃႉပႅတ်ႈဢႃႇၼႃႇဝၢၼ်ႈမိူင်းႁဝ်းၵၼ်။ ဢၼ်ၼႆႉ ႁဝ်းၶႃႈမီးၵေႃႈ တူဝ်ထူပ်းဢဝ်ၶႃႈလူး ၵူၼ်းမိူင်းႁဝ်း။ ဢၼ်ၼႆႉ ၵွပ်ႈပိူဝ်ႈဢမ်ႇႁူႉၶႃႈလူး၊ ၵွပ်ႈပိူဝ်ႈဢမ်ႇႁူႉလၢႆးတေႃႇသူႈမၼ်းၼေႃႈ၊ ၵွပ်ႈပိူဝ်ႈၶႂ်ႈၸူးငၢႆႈၵိၼ်ၵျေႃႇလူး၊ ႁဝ်းၶႃႈၸင်ႇလႆႈၶၢမ်ႇမႃးၶႃႈ။ ၼႆႉ ပႃႇတီႇၵွင်ႇသီႇသူဝ်ႇသျႄႇလိတ်ႉ ၵမ်းၼႆႉ မီးမႃးယဝ်ႉၶႃႈယဝ်ႉ။ ဢုပတေႇ 2008 မၢႆမီႈ 2008 မိူဝ်ႈ 2008 ၼႆႉ မီးမႃးယဝ်ႉ။ 2009 ၵေႃႈ ၵူၼ်းမိူင်းႁဝ်း ဢွၼ်ၵၼ် ၵႂႃႇတွတ်ႇၶႅပ်းၵၢင်ၸႂ်ယဝ်ႉ၊ ၵမ်ႉထႅမ်ပၼ်ယဝ်ႉ ဝႃႈ 92% ၵူၼ်းမိူင်းၵမ်ႉထႅမ် မၢႆမီႈဢုပတေႇဢၼ်ၼႆႉ ဢွၼ်ၵၼ်ၵမ်ႉထႅမ်။ ဢၼ်ၼႆႉၵေႃႈ ပဵၼ်ၸေႇတၼႃႇ ၵႂႃႇတွတ်ႇပၼ်ၶႅပ်းၵၢင်ၸႂ်ယဝ်ႉၼႆႉ။ ဢၼ်ၼႆႉၵေႃႈ ပိူဝ်ႈႁဝ်းၶႃႈ ဢမ်ႇႁူႉလၢႆးတေႃႇသူႈမၼ်းၶႃႈ။ သင်ႁဝ်းၶႃႈ ႁူႉလၢႆးတေႃႇသူႈၼႆ ႁဝ်းဢမ်ႇၵႂႃႇတွတ်ႇပၼ်ၼႃႇ ၶႅပ်းၵၢင်ၸႂ်ၼႆႉ ၵွပ်ႈပိူဝ်ႈဝႃႈ ဢမ်ႇပႃးၵၢင်ၸႂ်ၵူၼ်းမိူင်းႁဝ်း၊ ၵွပ်ႈပိူဝ်ႈႁဝ်းဢမ်ႇလႆႈထတ်းဢႃႈ မၢႆမီႈ 2008 ၼႆႉ မႃးသပ်းလႅင်းပၼ်ႁဝ်းဢႃႈ၊ ႁဝ်းဢမ်ႇႁၼ်လီဢႃႈ။ ၼႂ်း 2008 ၼၼ်ႉ မီး မႃးၶွႆႈထွတ်ႈယၢပ်ႇ မၼ်းမီးဝႆႉၵမ်းလဵဝ် ၼႂ်းပႅၵ်ႉ 10 ၼၼ်ႉ မီးဝႆႉၵမ်းလဵဝ်။ ပိူဝ်ႈၸိူင်ႉၼႆ ႁႅင်းႁဝ်းဢမ်ႇၵႂႃႇၵမ်ႉထႅမ်ဢႃႈ၊ ႁႅင်းႁဝ်းဢႃႈ တွတ်ႇၶႅပ်းၵၢင်ၸႂ်ပၼ်ဢႃႈ။ ဢၼ်ၼႆႉၵေႃႈ ပေႃးႁဝ်းဢမ်ႇႁူႉၶႃႈ ဢမ်ႇလိူဝ်လႆႈ ဢၼ်ဝႃႈၼႆႉ ႁဝ်းဢမ်ႇၵႂႃႇတွတ်ႇပၼ်ၶႅပ်းၵၢင်ၸႂ် မၼ်းယိုဝ်းတၢႆလူး။ ပုၼ်ႈၼႆႉ လႆႈပဵၼ်ၽူႈႁတ်းႁၢၼ်ၼႃႇ ၵမ်းၼႆႉ ပဵၼ်ၽူႈတေႃႇသူႈႁတ်းႁၢၼ်ၼႃႇ မၼ်းတေမီးဢဝ်ႁႃႉၼႆ ၶဝ်ၶႃႈဢမ်ႇႁတ်းယိုဝ်းတၢႆလူး။ ၶဝ်ၵေႃႈ တိုၼ်းတေဢမ်ႇယိုဝ်းလူး။ သင်ဝႃႈယိုဝ်း ဢွၵ်ႇၶၢဝ်ႇၵႂႃႇထူဝ်ႈလူၵ်ႈလူး ပဵၼ်ပိုၼ်းဝႆႉ တေႃႇထိုင်ဝၼ်းမိူဝ်ႈၼႆႉ တၢႆၵေႃႈ ဢမ်ႇယဝ်ႉလၢႆ၊ တၢႆၵေႃႈ တႅမ်ႈပိုၼ်း၊ တၢႆၵေႃႈ မီးပိုၼ်း။ ၵူၺ်းႁဝ်းၶႃႈ ၵမ်ႉထႅမ်။ မၢႆမီႈ 2008 မီးမႃးၵမ်းၼႆႉ ဢမ်ႇတေမီးမႃးယဝ်ႉ။ 2010 မီးမႃး လူင်ပွင်ၸိုင်ႈ၊ ဢူးတဵင်းၸဵင်ႇ ပဵၼ်လူင်ပွင်ၸိုင်ႈ၊ ပိုတ်ႇဝႆႉသဵၼ်ႈတၢင်း ႁႂ်ႈမီးပႃႇတီႇ။ ဢွၼ်ၵၼ်ၼႆႉ တင်ႈပႃႇတီႇၶႃႈၼႆႉ သမ်ႉဢမ်ႇၵျိူၵ်ႈ 2008 လႃႇ ပႃးတင်းၵူၼ်းမိူင်းမၢၼ်ႈတင်းမိူင်းဢႃႈ ဢမ်ႇၵျိူၵ်ႈ 2008။ သမ်ႉၵႂႃႇတင်ႈပႃႇတီႇ ၽၢႆႇတႂ်ႈမၢႆမီႈ 2008 ဢႃႈ။ သင်ၽၢႆႇၼိုင်ႈလၢတ်ႈမႃးဝႃႈ သူၶႂ်ႈမႄး 2008 သူတင်ႈပႃႇတီႇ 2008 ၽၢႆႇတႂ်ႈ 2008 သူဢမ်ႇၶႂ်ႈမႄး 2008 ၸိုင်ယူႇလႃႇ။ ဢၼ်ၼႆႉၵေႃႈ ႁဝ်းၶႃႈတွပ်ႇယၢပ်ႇ။ ၵူၺ်းယင်းလီဝႃႈ ၶေႃႈၵႂၢမ်းတၢင်းၵၢၼ်မိူင်းတႄႉဝႃႈ မႄးလႆႈ၊ ၵူၼ်းတႅမ်ႈၵေႃႈ ၵူၼ်းၶိုၼ်းမႄးလႆႈ။ သမ်ႉတေမႄးလႆႈၸိူင်ႉႁိုဝ်ၶႃႈလႃႇ သူၸဝ်ႈဝူၼ်ႉတူၺ်းလူး။ လၢႆးၶဝ်ၸဝ်ႈႁဵတ်းဝႆႉ တေလႆႈမီး 76% ၵွၼ်ႇၼႃႇ ၸင်ႇၵွႆႈမႄးလႆႈ။ တပ်ႉသိုၵ်းၼႆႉ ဢဝ်ဝႆႉ 25% ၼႃႇ ၶဝ်ၸဝ်ႈၼေႃႈ။ တႃႇတေလႆႈ 75% ၼႆႉ မၼ်းဢမ်ႇၸႂ်ႈငၢႆႈငၢႆႈၵမ်းလဵဝ်ဢႃႈ။ ပႃႇတီႇဝၼ်းမိူဝ်ႈၼႆႉ သိုၵ်းဢမ်ႇတွင်ႈလႆႈႁဵတ်းသင်ဢႃႈ၊ 25% မၼ်းလႆႈၵႂႃႇၽႅဝ်ၽႅဝ်ၶႃႈၼေႃႈ။ ဢမ်ႇတွင်ႈႁဵတ်းသင်ဢႃႈ။ ၵမ်းၼႆႉ ႁမ်ႉပႃႇတီႇသၢင်ႇသီႈၼႆႉ ပဵၼ်ပႃႇတီႇသိုၵ်းဢႃႈ ၵမ်းၼႆႉႁမ်ႉ။ ပႃႇတီႇသၢင်ႇသီႈ ပဵၼ်ပႃႇတီႇသိုၵ်းဢႃႈ၊ ပေႃးပိူၼ်ႈတွတ်ႈပၼ်ၼၼ်ႉၵေႃႈ ၶဝ်ၵေႃႈလႆႈၵႂႃႇထႅင်ႈဢႃႈ၊ ထႅင်ႈၶွင် လႆႈသွင်တႃဢႃႈ။ ၵမ်းၼႆႉ ဢၸူဝ်းယႃႉ ၵျူဝ်ႇတိၼ်ႇမႄး မႃးလုၵ်ႉၵႃႈလႂ်မႃး။ ဢၼ်ၼၼ်ႉၵေႃႈ ဢမ်ႇႁူႉတီႈမႃး ၵျူဝ်ႇတိၼ်ႇမႄး၊ ၵူၼ်းဢၸူဝ်းယႃႉ လုၵ်ႉၵႃႈလႂ်ၵႃႈလီမႃး။ ၵျူဝ်ႇတိၼ်ႇမႄးၼႆႉၵေႃႈ ဢမ်ႇသၢင်ႈလၢင်းၼႄၵၼ်၊ ၼၼ်ႉၵေႃႈ ဢမ်ႇတႅၵ်ႇလႅင်း လႆႈမႃးထႅင်ႈ။ သၢမ်တီႈၶဝ်လႆႈမႃးၶႃႈ။ ၼႆၶႃႈလႄႈ ၵမ်ႈၽွင်ႈႁဝ်းဝႃႈ ႁဝ်းၶဝ်ႈၵႂႃႇၼႂ်းပႃႇတီႇသၢင်ႇသီႈၼႆႉ ႁဝ်းလႆႈႁဵတ်းၵၢၼ်ဢေႃႈ၊ ႁဝ်းလႆႈငိုၼ်းဢေႃႈ၊ ႁဝ်းမီးသုၼ်ႇလႆႈဢေႃႈ၊ ၼႆၶႃႈလႄႈ တီႈဢၼ်ပွင်ႇ ၵႂႃႇလူၺ်ႈ ၶဝ်ႈလူၺ်ႈၸေႇတၼႃႇ၊ ၵူၺ်းၵႃႈ ဢဝ်လွင်ႈယၢပ်ႇၽိုတ်ႇၸိူဝ်ႉၸၢတ်ႈ ၶဝ်ႈမႃးယဝ်ႉၶႃႈလူး။ ၼႂ်းသၢင်ႇသီႈပႃႇတီႇတႆးႁဝ်းၶႃႈမီး တႆးႁဝ်းၵႂႃႇၶဝ်ႈၼႂ်းပႃႇတီႇသၢင်ႇသီႈၼႆႉ မီးၼမ်လူး။ ႁဵတ်းတီႈသင်လႆႈၶႃႈလႃႇ ပုၼ်ႈတႃႇၸိူဝ်ႉၶိူဝ်းႁဝ်းဝၼ်းမိူဝ်ႈၼႆႉ။ ႁဝ်းၶႃႈလႆႈဢီႈသင်ၶႃႈလႃႇ ဢၼ်ၼႃႇ။ ၸွင်ႇႁဝ်းတေၵႂႃႇလၢတ်ႈလႆႈ တႃႇတေမႄး 2008 ဢေႃႈ ၼၼ်ႉ ၼႂ်းသၢင်ႇသီႈၼၼ်ႉ ၸွင်ႇၸၢင်ႈတႅၵ်ႇဢွၵ်ႇႁေ ၼႂ်း 25% ၼၼ်ႉ ႁႂ်ႈပိူၼ်ႈလိူဝ်ၶိုၼ်ႈမႃး ၶဝ်ၵဝ်လီဢွၵ်ႇဢႃႈ 25% ဢွၵ်ႇလႆႈႁႃႉ ၽွမ်ႉဢွၵ်ႇႁႃႉ။ ၸိူဝ်းၼႆႉပဵၼ်ၵႂၢမ်းထၢမ်တင်းမူတ်းၶႃႈ။ ဢၼ်ၼႆႉပဵၼ်ၸေႇတၼႃႇမူတ်းၶႃႈၼႆႉ။ ဢၼ်ၼႆႉပွင်ႇဝႃႈ ႁဝ်းၶႃႈဢမ်ႇမေႃတေႃႇသူႈထႅင်ႈ။ တၢႆလႆႈမႃးဢၼ်ႁဝ်းၶႃႈဢမ်ႇမေႃတေႃႇသူႈ။ မီးမႃးထႅင်ႈၵမ်းၼႆႉ ပႃႇတီႇၼူၵ်ႉယုင်း တႆးႁဝ်းၶႃႈၼႃႇ ၶဝ်ႈၼႂ်းပႃႇတီႇၼူၵ်ႉယုင်းၵၼ်ၼမ်။ ၶဝ်ဝႃႈ ႁႃႉ ပေႃးယူႇၼႂ်းပႃႇတီႇၼူၵ်ႉယုင်းၼႆ ႁဝ်းမီးသုၼ်ႇလႆႈဢေႃႈ ႁိုဝ်ၵေႃႈ မၼ်းတေလႆႈဢႃႇၼႃႇ လႆႈဢီႈသင်ဢႃႈ ၶိုၼ်းမႃးထၢမ်ၶႃႈၼေႃႈ။ ဝႃႈလႃႈ ႁဝ်းၶႂ်ႈလႆႈငိုၼ်း 200-300 သႅၼ် မႃးႁဵတ်းၶူဝ်ႁဵတ်းတၢင်းႁဝ်းၵေႃႈ ဢၼ်ၼၼ်ႉၼႃႇ။ ဢၼ်ႁဝ်းၶႂ်ႈလႆႈၼႆႉ ပဵၼ်ဢၼ်ၼၼ်ႉၼႃႇ။ ႁဝ်းၶႂ်ႈလႆႈငိုၼ်း 4-5 ႁဵင်သႅၼ်ၼႆႉ မႃးႁဵတ်းၵျွင်းႁဝ်းၼၼ်ႉၼႃႇ။ ပေႃးႁဝ်းလႆႈၼႆ မၼ်းၸူးယဝ်ႉႁႃႉ။ ဢၼ်ၼႆႉပဵၼ်တၢင်းၶႂ်ႈလႆႈ ပႃႇတီႇၼႆႉ မၼ်းထုၵ်ႇႁႃႉ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉ။ တႃႇတေလႆႈမႃးဢႃႇၼႃႇတင်းသဵင်ႈၼႆႉ ပေႃးႁဝ်းၶႃႈဢမ်ႇႁူႉလၢႆးဢဝ်ဢႃႇၼႃႇမၼ်းပူၼ်ႉၼႆ ႁဝ်းၶႃႈဢမ်ႇၶၢမ်ႈပူၼ်ႉလႆႈပေႃးၼႆ ဢမ်ႇၶၢမ်ႈပူၼ်ႉလႆႈတၢမ်ႇပိူၼ်ႈသူ ပၼ်သူပၼ်လၢပ်ႈ ဢမ်ႇၶၢမ်ႈပူၼ်ႉလႆႈတၢမ်ႇဢၼ်ပိူၼ်ႈယွၵ်ႇပိူၼ်ႈၶျေႃး ဢမ်ႇၶၢမ်ႈပူၼ်ႉတၢမ်ႇတၢင်းယၢပ်ႇတၢင်းၽိုတ်ႇတၢင်းတုၵ်ႉၶပေႃးၼႆ ဢၼ်ႁဝ်းၶႂ်ႈလႆႈဢႃႇၼႃႇလႄႈ ပူၵ်းပွင်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇႁဝ်းဝႃႈၼႆ မၼ်းဢမ်ႇလႆႈၶႃႈ။ လၢတ်ႈၵေႃႈပဵၼ်လူမ်းၵူၺ်း မၼ်းဢမ်ႇလႆႈ ၵႃႈၶႂ်ႈလၢတ်ႈဢႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇဝူၼ်ႉ လၢႆးႁဵတ်းႁဝ်းၶႃႈ၊ ႁဝ်းၶႃႈလူဝ်ႇတေႃႇသူႈလူၺ်ႈ ၵႂႃႇၸွမ်းၶၵ်ႉတွၼ်ႈမၼ်းၶႃႈ။ တႄႇဝႃႈ ပႃႇတီႇၼႆႉၵေႃႈ ယူႇၽၢႆႇတႂ်ႈ 2008 ႁဵတ်းတင်ႈ ဝႃႈလႄႈ ပႃႇတီႇတႆးႁဝ်း ႁူဝ်သိူဝ်ပေႉၵႂႃႇၵမ်း မိူဝ်ႈပၢၼ်တဵင်းၸိင်ႇ ႁဵတ်းတီႈသင်ပၼ်လႆႈ။ ဝႃႈလႃႈၵေႃႈ ဢၼ်ယွၼ်းပၼ်တီႈလိၼ်ႁဝ်းလႆႈမႃးၸိူဝ်းၼၼ်ႉၼႆႉ ဢၼ်ၼၼ်ႉၵူၺ်း ႁဝ်းၵိၼ်ၼႃႇပႅတ်ႈႁႃႉ၊ ဢၼ်ၼၼ်ႉၵေႃႈ ႁဝ်းပေႃးၸႂ်ဢဝ်ႁိုဝ်။ မၼ်းလီၵႂႃႇဢၼ်ၼိုင်ႈ ၵူၺ်းၵႃႈ မၼ်းပေႃးၸႂ်ဢဝ်ႁိုဝ် ဢၼ်ႁဝ်းၶႂ်ႈလႆႈ ၵၢၼ်မိူင်း တႃႇတေမႄးဢီႈသင်ဢႃႈ၊ ပႃႇတီႇၼႆႉ တႃႇလႆႈဢႃႇၼႃႇမႃးၶိုၼ်ႈမႃး၊ ပႃႇတီႇၼႆႉ တႃႇမႄးပွင်မၢႆမီႈဢႃႈ၊ ႁဝ်းပွင်ႇမၢႆမီႈလႆႈယဝ်ႉႁိုဝ်၊ ႁဝ်းလႆႈဢႃႇၼႃႇယွၼ်းပၼ် မွၵ်ႈတီႈလိၼ်တီႈၼႃး ဢၼ်ပိူၼ်ႈသိမ်းၵႂႃႇၼၼ်ႉ မွၵ်ႈၼၼ်ႉၵူၺ်းႁိုဝ်။ ဢၼ်ၼၼ်ႉၵေႃႈ ပဵၼ်ၵႂၢမ်းထၢမ်ၶႃႈ။ ဢၼ်ၼၼ်ႉပဵၼ်ၵႂၢမ်းထၢမ်၊ ဢၼ်ၼၼ်ႉပဵၼ်ၵႂၢမ်းထၢမ် တၢင်းပႃႇတီႇၵေႃႈ မီးယိူင်းဢၢၼ်းမွၵ်ႈၼၼ်ႉၵူၺ်းႁိုဝ်။ ၼႃႇ တႃႇတေလႆႈမႃးဢႃႇၼႃႇ ၵၢၼ်ၽွင်းငမ်းၼႆႉ ႁဝ်းၶႃႈလူဝ်ႇမေႃၵႂႃႇ ၸွမ်းလွၵ်းလၢႆး ႁႂ်ႈမၼ်းထုၵ်ႇၼႆႉ။ ပေႃးၸိူင်ႉၼႆ ပဵၼ်ၵႂၢမ်းထၢမ်ဝႃႈ ႁဝ်းဢွၼ်ၵၼ်ယိပ်းၵွင်ႈတင်းမူတ်းလႄႈ ဢၼ်ၼၼ်ႉ တေလႆႈမႃးဢႃႇၼႃႇ။ ၵဝ်ၶႃႈႁတ်းလၢတ်ႈလႆႈၶႃႈ။ ဝႅတ်ႉၼၢမ်းဢႃႈ မၼ်းဢဝ်ၵွင်ႈၼၢမ်းတၢင်းၵၢၼ်မိူင်းၸွမ်းဢႃႈ။ မၼ်းပူးတွႆႇၵၼ်ၵႂႃႇ ၵၢၼ်မိူင်းတင်းၵၢၼ်သိုၵ်းၼႆႉ မၼ်းၽႃႇၽိူဝ်းၵၼ်။ မၢင်ပွၵ်ႈၵေႃႈ ၵၢၼ်မိူင်းလူဝ်ႇလႆႈၵႂႃႇဢွၼ်တၢင်း၊ မၢင်ပွၵ်ႈၵေႃႈ ၵၢၼ်သိုၵ်းလူဝ်ႇလႆႈၵႂႃႇဢွၼ်တၢင်း။ ဢၼ်ၼႆႉပဵၼ်သၽႃႇဝ။ ၽၢတ်ႇၵၼ်ဢမ်ႇလႆႈၶႃႈ။ ၵၢၼ်မိူင်းတင်းၵၢၼ်သိုၵ်းၼႆႉ ပဵၼ်မိုဝ်းသၢႆႉၵၼ် မိုဝ်းၶႂႃၵမ်းလဵဝ်၊ မိုဝ်းသၢႆႉမိုဝ်းၶႂႃၵမ်းလဵဝ်။ ပေႃးၸိူင်ႉၼႆ ပႃႇတီႇၵၢၼ်မိူင်းႁဝ်း ဢမ်ႇလူဝ်ႇမီးဢႃႈ ၵဝ်ၶႃႈဢမ်ႇဝႃႈ။ ၵဝ်ၶႃႈၶႂ်ႈဝႃႈၼၼ်ႉလႄႈ ၶႂ်ႈႁႂ်ႈႁူႉလၢႆးတေႃႇသူႈမၼ်း၊ ၶႂ်ႈႁူႉလၢႆးတေႃႇသူႈမၼ်း၊ သမ်ႉၶႂ်ႈႁႂ်ႈၵူၼ်းမိူင်းပွင်ႇၸႂ်လၢႆးတေႃႇသူႈမၼ်း။ ၸႂ်ႈၶႃႈယဝ်ႉ ပႃႇတီႇႁဝ်း ပေႃးဢဝ်သၽႃႇဝလႄႈ လူဝ်ႇလႆႈၶၼႅၼ်းၼမ်ၼမ် ၵႂႃႇလၢတ်ႈၼႂ်းလုတ်ႉတေႃႇ၊ ၵႂႃႇလႆႈတီႈၼင်ႈၼမ်ၼမ်၊ ၵႂႃႇၶေႉၶဵင်ႇၼမ်ၼမ်၊ ၵႂႃႇၶဝ်ႈပွႆးတိုၵ်းၼႂ်းလုတ်ႉတေႃႇ။ ဢၼ်ၼႆႉပဵၼ်သၽႃႇဝပႃႇတီႇ။ ၵူၺ်းၵႃႈ ၸွင်ႇႁဝ်းၶႃႈမီးၽႅၼ် သုင်ၵႂႃႇၼၼ်ႉၼႃႇ ၼမ်ၵႂႃႇၼၼ်ႉၼႃႇ၊ ဢၼ်ၼၼ်ႉတႄႉ မၼ်းယူႇတီႈပႃႇတီႇ။ ဢၼ်ၼၼ်ႉၵေႃႈ ၶႂ်ႈႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းပွင်ႇၸႂ်၊ ၶႂ်ႈႁႂ်ႈပႃႇတီႇႁဝ်းၶႃႈပွင်ႇၸႂ်။ ၵဝ်ၶႃႈဢမ်ႇဝႃႈ ဢမ်ႇလူဝ်ႇလႆႈမီးပႃႇတီႇ၊ ၶႂ်ႈႁႂ်ႈပႃႇတီႇႁဝ်းၼၼ်ႉ မီးၽႅၼ်ၵၢၼ် ပဵၼ်ၶၵ်ႉပဵၼ်တွင်ႈ ၵႂႃႇၸွမ်းၶၵ်ႉတွၼ်ႈမၼ်း။ ၶႂ်ႈႁႂ်ႈၵူၼ်းမိူင်းႁဝ်းၵေႃႈ သမ်ႉပွင်ႇၸႂ်ဝႃႈ ဢၼ်ႁဝ်းဢဝ်သုၼ်ႇၶွင်ႁဝ်း ၵႂႃႇတွတ်ႈပၼ်ၶႅပ်းၵၢင်ၸႂ်ၼၼ်ႉ ႁႂ်ႈမၼ်းမီးၵႃႈၶၼ်၊ ႁဝ်းလူဝ်ႇဝႆႉၵႃႈၶၼ်သုၼ်ႇၶွင်ႁဝ်း။ သုၼ်ႇၶွင်ႁဝ်း ႁဝ်းလူဝ်ႇမီးၵႃႈၶၼ်။ ပေႃးထိုင်ၶိင်ႇႁႃသဵင်ၶိုၼ်ႈမႃးၼႆ ပိူၼ်ႈၵႂႃႇလၢတ်ႈယုမ်ႉလၢတ်ႈဝၢၼ် ဢဝ်လွင်ႈမူၼ်ႈသိူဝ်းၵႂႃႇသႂ်ႇပၼ်ႁဝ်းၼႆ ပိူၼ်ႈၵႂႃႇယွၵ်ႇႁႂ်ႈၸႂ်ႁဝ်းလီၶိုၼ်ႈမႃးၼႆ ႁဝ်းသမ်ႉလိုမ်းၵႂႃႇပႅတ်ႈ ဢၼ်ႁူဝ်ႁဝ်းတႅၵ်ႇဝႃႈ ဢၼ်ပီႈႁဝ်းၼွင်ႉႁဝ်းတၢႆဝႃႈ ဢၼ်ၶူဝ်းၶွင်ႁဝ်းသုမ်းဝႃႈ ႁဝ်းလိုမ်းၵႂႃႇပႅတ်ႈ။ ႁဝ်းသမ်ႉဝႃႈ ပိူဝ်ႈၶဝ်ႈသၢင်ႇသီႈၼႆႉမၼ်းလီ ပိူဝ်ႈၶဝ်ႈၼူၵ်ႉယုင်းမၼ်းလီ ဝႃႈၼၼ်ၼႃႇ။ ဢၼ်ၼၼ်ႉၼႆႉ ဢႃႇၼႃႇပုၼ်ႈတႃႇဝၢၼ်ႈမိူင်းႁဝ်း တေလႆႈမႃးၼၼ်ႉ တေလႆႈဢဝ်ၶႃႈၼၼ်ႉ။ ဢၼ်ၼၼ်ႉၵေႃႈ ၶိုၼ်းထၢမ်ၶိုၼ်းတူဝ်ၸဝ်ႈၵဝ်ႇ ၵွပ်ႈပိူဝ်ႈမႄးၼႆၶႃႈလူး။ ဢၼ်ၼၼ်ႉၵေႃႈ ၼႂ်းတွၼ်ႈၵၢၼ်မိူင်းၼႆႉ ဢၼ်ၼၼ်ႉၵေႃႈ လမ်ႇလွင်ႈၶႃႈၼႃႇ။ ၵၢၼ်မိူင်းၼႆႉ ပဵၼ်ၵၢၼ်ၸႅၵ်ႇၽႄၼမ်ႉတွၼ်းၽွၼ်းလီပၼ်ၵၼ်ၼႃႇ။ ၵၢၼ်မိူင်းၼႆႉ တွၼ်ႈတႃႇၸႅၵ်ႇၽႄၼမ်ႉတွၼ်းၽွၼ်းလီပၼ်ၵၼ်။ ၶေႃႈၼိုင်ႈၼႆႉ ပဵၼ်ၵၢၼ်မိူင်းၼႆႉ ပုၼ်ႈတႃႇလႆႈဢႃႇၼႃႇႁႂ်ႈလႆႈၽွင်းငမ်း ဢုပ်ႉပိူင်ႇၽွင်းငမ်း။ ၶေႃႈသွင်ၼႆႉ ၵၢၼ်မိူင်းၼႆႉ ပဵၼ်ပုၼ်ႈတႃႇၸႅၵ်ႇၽႄၼမ်ႉတွၼ်းၽွၼ်းလီပၼ်ၵၼ်။ ႁႂ်ႈၸႅၵ်ႇၽႄၼမ်ႉတွၼ်းၽွၼ်းလီပၼ်ၵၼ်။ ပေႃးလႆႈဢႃႇၼႃႇၶိုၼ်ႈမႃးၼႆ ၵူၼ်းမိူင်းႁဝ်းၶႃႈၵူႈၵေႃႉ တူၺ်းၶႃႈလႄႈ မိူင်းၶႄႇပိူၼ်ႈမီးပိုၼ်ၽၢဝ်ႇၶွင်ၶဝ်လူး။ ၵူၼ်းမိူင်းၶႄႇၵူႈၵေႃႉ ငိုၼ်းတေလႆႈယူႇၼႂ်းထူင် တီႈၵႄႇသုတ်းမႃးၼႆႉ 50,000 ၼႃႇ။ ၼၼ်ႉပဵၼ်ပေႃႇလသီႇၶွင်ပိူၼ်ႈဢႃႈ။ ၵွပ်ႈပိူဝ်ႈလႆႈဢႃႇၼႃႇၶိုၼ်ႈမႃး ဢၼ်ၼၼ်ႉ ၸႅၵ်ႇၽႄၼမ်ႉတွၼ်းၽွၼ်းလီပၼ်ၵၼ်ၼႃႇ။ တႃႇၵူၼ်းမိူင်း ၵူႈၸၼ်ႉၸၼ်ႉ ႁႂ်ႈပေႃးလႆႈသုၼ်ႇလႆႈၽွၼ်းလီၶိုၼ်ႈမႃး။ ပေႃးမီးဢႃႇၼႃႇၶိုၼ်ႈမႃး မီးၵၢၼ်ၽွင်းငမ်းၶိုၼ်ႈမႃးၼႆႉ တႃႇႁႂ်ႈပေႃးလႆႈၼမ်ႉတွၼ်းၽွၼ်းလီပၼ်ၵၼ် တႃႇၵူၼ်းမိူင်းႁဝ်းၵူႈၶိူဝ်းၶိူဝ်း။ သၢမ်မႃးၼႆႉ ၵၢၼ်မိူင်းပဵၼ်လွင်ႈၵဵဝ်ႇၶွင်ႈၵွင်ႉၵၢႆႇၵၼ် ၼႂ်းၵႄႈၵၢင်ၵူၼ်းလႄႈ ၽႅၼ်ႇလိၼ်ၸိုင်ႈမိူင်း။ တႄႉဝႃႈ ၵၢၼ်မိူင်းဢၼ်ဝႃႈၼႆႉ မၼ်းၵဵဝ်ႇၶွင်ႈၵၼ် မၼ်းၵွင်ႉၵၢႆႇၵၼ် တင်းၵူၼ်းလႄႈတင်းၽႅၼ်ႇလိၼ်။ ပေႃးမီးၵူၼ်းၼႆ တေလႆႈမီးၽႅၼ်ႇလိၼ်ယူႇဢႃႈ။ ၵူၼ်းၼႆႉ ဢၼ်မီးၽႅၼ်ႇလိၼ်ယူႇၼၼ်ႉ ၵူၼ်းၵေႃႉၼၼ်ႉ ဢမ်ႇၶိုၼ်ႈယႂ်ႇမႂ်ႇသုင်၊ ၸိူဝ်ႉၸၢတ်ႈၼၼ်ႉ ဢမ်ႇၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈၵူၼ်းလူဝ်ႇမီးၽႅၼ်ႇလိၼ်လီယူႇလႄႈ ဝၼ်းမိူဝ်ႈၼႆႉ ၸိူဝ်ႉၸၢတ်ႈၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၼႆႉ ႁၼ်ႁိုဝ် ၶဝ်ၶတ်းၸႂ်ၵႃႈႁိုဝ်။ ၸိူဝ်ႉၶိူဝ်းတဢၢင်းၶဝ်ၵေႃႈ ၶႂ်ႈလႆႈပီႈၼႄႇ၊ ၸိူဝ်ႉၶိူဝ်းဝႃႉၵေႃႈ ၶႂ်ႈလႆႈပီႈၼႄႇ၊ ၸိူဝ်ႉၶိူဝ်းပဢူဝ်းၵေႃႈ ၶႂ်ႈလႆႈပီႈၼႄႇ။ ဢၼ်ၼၼ်ႉၵေႃႈ ပိူဝ်ႈႁၢင်ႈ ၵွပ်ႈပိူဝ်ႈၶႂ်ႈလႆႈၽႅၼ်ႇလိၼ် ဢုပ်ႉပိူင်ႇၽွင်းငမ်း တႃႇၶိူဝ်းၶဝ်ဢႃႈ။ ၵွပ်ႈပိူဝ်ႈတႆးႁဝ်း ဢွၼ်ႁူဝ် ၵၢၼ်လုၵ်ႉၽိုၼ်ႉမႃး ဢမ်ႇလႆႈလွင်ႈလႆႈတႃ ဢၼ်ပူၼ်ႉမႃးၼႆႉ ၵွပ်ႈပိူဝ်ႈၶဝ်ၵေႃႈ ၸင်ႇဝႃႈ ၸုၵ်းၼိူဝ်ၶႃၶဝ်ၶိုၼ်ႈမႃး။ ဢၼ်ၼၼ်ႉၵေႃႈ ႁဝ်းၶႃႈလူဝ်ႇၶိုၼ်းႁူႉတူဝ်ၶႃႈ ပီႈၼွင်ႉတႆးႁဝ်း။ ႁဝ်းၶႃႈဢမ်ႇၸၢင်ႈၵႂႃႇၼႄးၶဝ်ပလွင်ႈ၊ ႁဝ်းၶႃႈဢမ်ႇၸၢင်ႈၼႄးၶဝ်ဝႃႉ၊ ႁဝ်းၶႃႈဢမ်ႇၸၢင်ႈၼႄးၶဝ်ပဢူဝ်း။ ႁဵတ်းသင်လႃႇ၊ မၼ်းပဵၼ်သုၼ်ႇၶွင်ၶဝ်ဢႃႈ၊ တႃႇၸိူဝ်ႉၶိူဝ်းပဢူဝ်းၶဝ်ဢႃႈ၊ တႃႇၸိူဝ်ႉၶိူဝ်းတဢၢင်းၶဝ်ဢႃႈ၊ တႃႇၸိူဝ်ႉၶိူဝ်းဝႃႉၶဝ်ဢႃႈ။ ၶဝ်ႁဵတ်းၶိုၼ်ႈမႃး၊ ၶဝ်ၵေႃႇသၢင်ႈၶိုၼ်ႈမႃး။ ၼႃႇဝႃႈ ၽႅၼ်ႇလိၼ်လႄႈၵူၼ်းမိူင်းၼႆႉ မၼ်းၶၢတ်ႇၵၼ်ဢမ်ႇလႆႈ။ ပေႃးၼႆ ၽႅၼ်ႇလိၼ်ပူႇမွၼ်ႇၼႃးယႃႈႁဝ်းၶႃႈ ၶၢႆႉလူင်းမႃး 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 ၸိူဝ်ႉၶိူဝ်းႁဝ်း ၵုမ်ႇသုမ်းႁူဝ်မႃး တိၵ်းတိၵ်းၼႆႉ တင်ႈတႄႇႁဵင်ပီပူၼ်ႉမႃးၼၼ်ႉ တႆးႁဝ်းၸွင်ႇတူၺ်းၶိုၼ်းၶႃႈႁိုဝ်ပိုၼ်း။ ႁဝ်းဢွၼ်ၽွမ်ႉၵၼ် ၼိုင်ႈၶူဝ်းတႆးၼႆႉလႄႈ ႁၵ်ႉၸိူဝ်ႉၶိူဝ်းဢၼ်ၼႆႉၵူၺ်းၼႄႇ။ ဢၼ်ၼႆႉၵေႃႈ ပေႃးၸႂ်ႁဝ်းၼႄႇ။ ႁဝ်းၵေႃႈ ဢွၼ်ႁွင်ႉဢၼ်လီၶဝ်မၢႆပၢၼ်လူင် ပႆႇလႆႈၶိုၼ်း ပႃးသွမ်းပူႇၶဵဝ်ဢွင်ႇသၢၼ်းယဝ်ႉႁိုဝ်ၼႄႇ။ ဢေႃႈ ဢၼ်ၼၼ်ႉၵူၺ်းႁႄႉ မၼ်းတေလႆႈၶိုၼ်းယဝ်ႉၼႄႇ။ ၼႆႉႁဝ်းၶႃႈလူဝ်ႇဝူၼ်ႉၶႃႈ၊ ဢမ်ႇလူဝ်ႇႁွင်ႉႁႂ်ႈၶဝ်ၶၢမ်ႇ လၢႆးႁဵတ်းႁဝ်းၶႃႈ။ ႁဝ်းၶႃႈသုမ်းမိူင်းမႃး၊ သုမ်းမႃး သုမ်းမႃး သုမ်းမႃးယင်းဢႃႈ။ ၵွပ်ႈပိူဝ်ႈတႆးႁဝ်းၼႆႉ သူင်လွင်ႈငမ်းယဵၼ်၊ သုမ်းယွၼ်ႉလူၺ်ႈလွင်ႈငမ်းယဵၼ်၊ သုမ်းယွၼ်ႉလူၺ်ႈလွင်ႈၶႂ်ႈလႆႈလွင်ႈၵတ်းယဵၼ်၊ သုမ်းယွၼ်ႉပိူၼ်ႈပဵၼ်ၸဝ်ႈ ႁဝ်းပဵၼ်ၶႃႈ၊ ႁဝ်းဢမ်ႇပွင်ၵၢၼ်ဝၢၼ်ႈမိူင်း၊ သုမ်းယွၼ်ႉႁဝ်းၵူဝ်ဢိုပ်း ႁဝ်းၵူဝ်တၢႆ ႁဝ်းၵူဝ်ၽၢၼ်။ ယဝ်ႉၵေႃႈ ႁဝ်းၵေႃႈ ၼိုင်ႈၶႅၼ်းဢိုပ်း ႁဝ်းၼိုင်ႈၶႅၼ်းၽၢၼ် ၼိုင်ႈၶႅၼ်းတၢႆ ဢမ်ႇႁူႉတီႈႁူႉတၢင်း။ ႁဝ်းၶႃႈဢမ်ႇမေႃတၢႆ၊ မီးၽႂ်ၶႃႈဢမ်ႇၵူဝ်တၢႆ၊ ၵူၺ်းၵႃႈဢမ်ႇလွတ်ႈတၢႆ၊ ၵူၺ်းၵႃႈႁဝ်းဢမ်ႇလူဝ်ႇမေႃတၢႆ။ ၼႃႇဝႃႈ ၵၢၼ်ၽွင်းငမ်းၽႅၼ်ႇလိၼ်ဝၢၼ်ႈမိူင်းၼႆႉၵေႃႈ ၵူၼ်းမိူင်းလႄႈတင်းၽႅၼ်ႇလိၼ်ၼႆႉ မၼ်းၵိုတ်းၵၼ်မႃးယဝ်ႉ။ ၶႃႈပေႃးဝႃႈ ႁဝ်းဢမ်ႇယူႇမိူင်းတႆး ႁဝ်းယူႇမိူင်းမႂ်ႇၵၼ် ယူႇလၢႆမိူင်းမႂ်ႇၵၼ် ၵေႃႈယင်းပဵၼ်ၽႅၼ်ႇလိၼ်ပိူၼ်ႈဢႃႈ၊ ၸွင်ႇၸႂ်ႈၽႅၼ်ႇလိၼ်ၸိုင်ႈတႆးႁိုဝ်။ ဝႃႈလႃႈၵေႃႈ ႁဝ်းတေလႅၵ်ႈလၢႆႈ ၸိူဝ်ႉၸၢတ်ႈႁဝ်းၼႆႉ ႁႂ်ႈမၼ်းယဵၼ်းၵႂႃႇဢေႈ။ ႁဝ်းပဵၼ်တႆးဢေႈ ၶႂ်ႈၵႂႃႇပဵၼ်ဢမေႇရိၵၼ်ႇၼႆႉ ၶႂ်ႈၵႂႃႇပဵၼ်တၢင်ႇၶိူဝ်းၼႆႉ ၶႂ်ႈယဵၼ်းၵႂႃႇၸိူင်ႉၼႆႁိုဝ်။ ပေႃးၸိူင်ႉၼႆၵေႃႈ ၸိူဝ်ႉၶိူဝ်းယဵၼ်းၼႆႉ ယဵၼ်းၵေႃႈႁၢႆ၊ ပေႃးၼႆၵေႃႈ ပိုၼ်းႁဝ်းၵေႃႈႁၢႆၵႂႃႇလႃႈ။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇဝူၼ်ႉဢၼ်ၼိုင်ႈ ဢၼ်ၼၼ်ႉ။ သီႇၼႆႉ ၵၢၼ်မိူင်းပဵၼ်လွင်ႈၶွင်တေႃႇသူႈ ၵဵဝ်ႇၵပ်းဢမ်ႇၼၢတ်ႈလႄႈ ၼမ်ႉတွၼ်းၽွၼ်းလီ။ ဢဝ်ဝႃႈ ၵၢၼ်မိူင်းၼႆႉ လူဝ်ႇတေႃႇသူႈ တႃႇတေလႆႈမႃးဢႃႇၼႃႇ။ ထႅင်ႈၽၢႆႇၼိုင်ႈ မၼ်းယိပ်းဢႃႇၼႃႇဝႆႉ၊ ႁဝ်းသမ်ႉလူဝ်ႇၶိုၼ်းႁိမ်ဢဝ်ဢႃႇၼႃႇ ႁႂ်ႈလႆႈမႃးၶိုၼ်း သုၼ်ႇလႆႈသုၼ်ႇပဵၼ်ၶွင်ႁဝ်း။ ႁႃႈၼႆႉ ၵၢၼ်မိူင်းပဵၼ်လွင်ႈၵၢၼ်ဢုပ်ႉပိူင်ႇၽွင်းငမ်းလႄႈ ၽူႈယူႇတႂ်ႈဢုပ်ႉပိူင်ႇၽွင်းငမ်း။ တႄႉဝႃႈ ၵၢၼ်မိူင်းလႆႈဢႃႇၼႃႇၶိုၼ်ႈမႃးယဝ်ႉၼႆႉ တေလႆႈမီးၽူႈဢွၼ်ႁူဝ်ဢုပ်ႉပိူင်ႇၽွင်းငမ်း၊ သမ်ႉတေလႆႈမီးၵူၼ်းယူႇၽၢႆႇတႂ်ႈဢုပ်ႉပိူင်ႇၽွင်းငမ်း။ ႁူၵ်း ၵၢၼ်မိူင်းပဵၼ်ပၢႆးၶွင်လူင်ပွင်ၸိုင်ႈ မိူၼ်ၼင်ႇၸွမ်ၸိုင်ႈ။ တႄႉဝႃႈ ၵၢၼ်မိူင်းၼႆႉ ၵၢၼ်ဢုပ်ႉပိူင်ႇၽွင်းငမ်းမႃးၼႆႉ မၼ်းမိူၼ်ၼင်ႇလူင်ပွင်ၸိုင်ႈ၊ မၼ်းတေလႆႈမီးၸွမ်ၸိုင်ႈ။ ၵၢၼ်မိူင်းဢၼ်ဝႃႈၼႆႉ မၼ်းပွင်ႇဢီႈသင်ၼႆႉ ၶႃႈလႆႈလၢတ်ႈမႃး ပွတ်းပွတ်းပၼ်သူၸဝ်ႈ ၸိူင်ႉၼႆသေ ဢၼ်ၼၼ်ႉၵေႃႈ ပေႃးသူၸဝ်ႈလဵပ်ႈႁဵၼ်းတူၺ်း ၼႂ်းလိၵ်ႈၼႂ်းလၢႆးၼႆတႄႉ ၽၢႆႇမၢၼ်ႈၵေႃႈ ၵဝ်ၶႃႈႁၼ်မီးယူႇ၊ ၽၢႆႇထႆးၵေႃႈမီး၊ ၽၢႆႇဢင်းၵိတ်ႉၵေႃႈမီးၼႃႇ။ ၸိူင်ႉၵဝ်ၶႃႈလၢတ်ႈမႃးၼႆႉ သူၸဝ်ႈၵေႃႈ ဢၼ်ၼၼ်ႉၵဝ်ၶႃႈဢဝ်ႁူဝ်ၶေႃႈႁႂ်ႈမႃး ထပ်းလႅင်းၼႆႉ ပၼ်ၵူၺ်း ပွတ်းပွတ်းၼႆႉ မေႃၶႃႈၼႆႉ ယုမ်ႇယမ်ဝႃႈ ပီႈၼွင်ႉၸိူဝ်ႉၶိူဝ်းႁဝ်း ပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ႁဝ်းၶႃႈတေႃႇသူႈယူႇဝၼ်းမိူဝ်ႈၼႆႉၼႆႉ NCA ႁဝ်းၶႃႈႁဵတ်းယူႇၼႆႉ ၵမ်ႈၽွင်ႈထၢမ်ဝႃႈ NCA ၼႆႉ ပေႃးၸိူင်ႉၼႆ ပေႃးလူင်းလၢႆးမိုဝ်း NCA မၢၼ်ႈတေဢမ်ႇယိုဝ်းႁဝ်းၶႃႈၼႆ မၼ်းဢမ်ႇၸႂ်ႈၶႃႈလူး။ ၵၢၼ်မိူင်း ၵၢၼ်သိုၵ်း မၼ်းပဵၼ်ၵၢၼ်တေႃႇလွင်းၵၼ်။ ၵႃႈၸူဝ်ႈႁဝ်းပႆႇတူၵ်းလူင်းၵၼ်လႆႈၼၼ်ႉၼႆႉ ၵၢၼ်ပွႆးတိုၵ်းၼႆႉ တိုၵ်းယဝ်ႉၶိုၼ်းဢုပ်ႇၵၼ်၊ ဢုပ်ႇယဝ်ႉၶိုၼ်းတိုၵ်းၵၼ်၊ တိုၵ်းယဝ်ႉၶိုၼ်းဢုပ်ႇၵၼ်ၼႆႉ ဢၼ်ၼၼ်ႉမၼ်းတေၵႂႃႇၸိူင်ႉၼႆတီႈၶႃႈ။ သၽႃႇဝ လူဝ်ႇလႆႈၵိုတ်းၵၼ်ၼႃႇ၊ ၵွပ်ႈပိူဝ်ႈၶဝ်ဢမ်ႇၵိုတ်းဢႃႈ၊ ပေႃးၶဝ်တိုၵ်းၵေႃႈ ၶဝ်ၵေႃႈတိုၵ်းၶဝ်ၼၼ်ႉၼႃႇ။ တိုၵ်းၼႆႉ ပုၼ်ႈသင်ဢႃႈ၊ တိုၵ်းတႃႇဢုပ်ႇ ဢုပ်ႇတႃႇဢွင်ႇပေႉၼႃႇၶႃႈ ဝႃႈၼၼ်။ ဝၼ်းမိူဝ်ႈၼႆႉ NCA ၼႆႉ မၼ်းပဵၼ်သဵၼ်ႈတၢင်းဢုပ်ႇဢူဝ်းၵၢၼ်မိူင်း ပုၼ်ႈတႃႇႁႂ်ႈႁွတ်ႈထိုင်ယိူင်းမၢႆ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼႆႉ ဢၼ်ၼႆႉပဵၼ်ၶူဝ်လူင်မၼ်းၶႃႈ။ ၵူၼ်းမိူင်းႁဝ်း မိူဝ်ႈလဵဝ်ၼႆႉ ၵဝ်ၶႃႈႁဵတ်းပဵၼ်ၶူဝ်လူင်ၶူၼ်းလူင်မၼ်းဢဝ်ၶႃႈ။ လူဝ်ႇႁႂ်ႈၵူၼ်းမိူင်းလူဝ်ႇလႆႈတႆႇၼႆ။ ဢမ်ႇၸႂ်ႈဝႃႈ ၶွင်ႇသီႇဢဝ်ၶိုၼ်း လူဝ်ႇလႆႈတႆႇဢၼ်လဵဝ်၊ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ပဵၼ်ၶူၼ်းလူင်မၼ်းၼႃႇ၊ ပဵၼ်ၶူဝ်ၵၢႆဝႆႉပၼ်မၼ်းၼႃႇ။ သူၸဝ်ႈၵေႃႈ လူဝ်ႇပဵၼ်ၵူၼ်းတႆႇမၼ်းၼႆလႄႈ ၵႂႃႇၶိုၼ်ႈထိုင်ႁွတ်ႈယိူင်းမၢႆၼၼ်ႉ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ ၵွပ်ႈပိူဝ်ႈၶႃႈႁဝ်းသမ်ႉ တေဢွၵ်ႇၶၢဝ်းတၢင်း မိူဝ်ႈပူၼ်ႉမႃး မိူဝ်ႈဝၼ်းထီႉ 10 11 ၼႆႉ ႁဝ်းၶႃႈလႆႈႁဵတ်းပၢင်ၵုမ်ၵၼ်တင်း PPST ၼႂ်းႁဝ်းၶႃႈ 10 ၸုမ်း ႁဝ်းၶႃႈ 10 ၸုမ်းၼႆႉ ဢုပ်ႇဢူဝ်းၵၼ် ပုၼ်ႈတႃႇတေႁူပ်ႉထူပ်းၵၼ်တင်း လူင်ပွင်ၸိုင်ႈ တင်းတပ်ႉမတေႃႇ ႁဝ်းၶႃႈတူၵ်းလူင်းၵၼ်ဝႃႈ ႁဝ်းၶႃႈတေလႆႈၵႂႃႇႁူပ်ႉ ဢုပ်ႇဢူဝ်းၵၼ် တင်းတပ်ႉမတေႃႇ တင်းၽၢႆႇလူင်ပွင်ၸိုင်ႈ တင်းၸုမ်းပႃႇတီႇၵၢၼ်မိူင်း တင်းၵူႈၸုမ်းၸုမ်း ႁဝ်းၶႃႈတေလႆႈဢုပ်ႇၵၼ်တီႈၼေႇပျီႇတေႃႇ။ ၵဝ်ၶႃႈႁဝ်းၵေႃႈ တေလႆႈဢွၵ်ႇတၢင်း ၵႂႃႇတီႈၼေႇပျီႇတေႃႇ ၵႂႃႇႁူပ်ႉ တႃႇတေၵႄႈၶႆပၼ်ႁႃၵူႈမဵဝ်းမဵဝ်း၊ ၵႄႈၶႆပၼ်ႁႃပၢင်တိုၵ်းဝႃႈ၊ ၵႄႈၶႆပၼ်ႁႃဢၼ်ႁဝ်းတူၵ်းလူင်းပၼ်လႆႈဝႃႈ၊ ၵႄႈၶႆပၼ်ႁႃၵၢၼ်မိူင်း ဢၼ်ႁဝ်းၶႃႈတေဢုပ်ႇဢူဝ်းၵၼ်ၵႂႃႇတၢင်းၼႃႈၼႆႉ။ သမ်ႉတေၵႂႃႇႁူပ်ႉမႃး ၵူၼ်းၼွၵ်ႈမိူင်းၶဝ် သถานทูตၶဝ် တီႈလႂ်တီႈလႂ်ၼေႃႈ ၶႂ်ႈႁူပ်ႉၵေႃႈ လၢတ်ႈမႃးၵေႃႈ မီးတင်းၼမ်တင်းလၢႆ။ ၼၼ်ႉၵေႃႈ တေလႆႈလူင်းယၢၼ်ႇၵုင်ႇ ႁႂ်ႈတေလႆႈႁူပ်ႉၵၼ်ထႅင်ႈ ၸိူဝ်းဢၼ်ပိူၼ်ႈၶႂ်ႈႁူႉ ၸိူဝ်းဢၼ်ပိူၼ်ႈၶႂ်ႈႁၼ် ယဝ်ႉၵေႃႈ ၸိူဝ်းဢၼ်ႁဝ်းၶႃႈလူဝ်ႇလႆႈလၢတ်ႈၼႄဝႃႈ ႁႂ်ႈၵမ်ႇၽႃႇႁူႉဝႃႈ ႁဝ်းမီးယိူင်းဢၢၼ်းဢီႈသင် ႁဝ်းမီးယိူင်းဢၢၼ်းဢီႈသင်။ ဢၼ်ၼၼ်ႉ ၵဝ်ၶႃႈၵေႃႈ တေလႆႈဢွၵ်ႇတၢင်း ၵွပ်ႈပိူဝ်ႈၼၼ်လႄႈ လူဝ်ႇလႆႈဢွၵ်ႇတၢင်း ၶၢဝ်းယၢမ်းမၼ်းၵေႃႈ 1 လိူၼ် ႁိုဝ် သွင်ပွၵ်ႈၼႆၼၼ်ႉ မၼ်းၼႅတ်ႈဢေႃႈ ဝၼ်းမိူဝ်ႈၼႆႉ လႆႈမႃးဢွၵ်ႇ တီႈတႄႉမၼ်းၼႆႉ ႁဝ်းၶႃႈလႆႈဢွၵ်ႇ ဝၼ်းထီႉ 14 15 ၼႃႇ မိူဝ်ႈၼႆႉ လႆႈမႃးဢုပ်ႇႁိပ်ႈၼႆႉ လႆႈဢွၵ်ႇ ၵွပ်ႈပိူဝ်ႈ တေၸမ်တေလႆႈဢွၵ်ႇတၢင်း ၵေႃႈလႆႈတူၵ်းလိုၼ်း ပေႃးဢွၵ်ႇတၢင်းၼႆ ပေႃးၺႃးမိူဝ်ႈႁဝ်းၶႃႈ ယူႇတီႈလႂ်ၵေႃႈ ႁဝ်းၶႃႈတေထၢႆႇထွတ်ႈသူတ်ႉပၼ် လၢႆးဢၼ် သမ်ၽၢတ်ႈၶၢဝ်ႇၵေႃႈလီ ႁူပ်ႉထူပ်းၵူၼ်းမိူင်းၵေႃႈလီ ႁူပ်ႉထူပ်းၽူႈယႂ်ႇၵူၼ်းလူင်သေၵေႃႉၵေႃႉၵေႃႈလီ ၼွၵ်ႈလိူဝ်တီႈၼႂ်းပၢင်ၵုမ်မၢင်ၵုမ်လႄႈ တေဢမ်ႇပၼ်ထၢႆႇထွတ်ႈသူတ်ႉ။ ဢၼ်ၼၼ်ႉၵေႃႈ ႁဝ်းၶႃႈ တေၶတ်းၸႂ်ထၢႆႇပၼ် ၵဝ်ၶႃႈႁဵတ်း ၵဝ်ၶႃႈသၢင်ႈၸိူဝ်းၼႆႉ ႁႂ်ႈသူၸဝ်ႈပေႃးလႆႈႁူႉၸွမ်း ၵူၼ်းဝၢၼ်ႈၵူၼ်းမိူင်းႁဝ်း ယဝ်ႉၵေႃႈ ပၼ်ဢၵျၢင်ႉၺၢၼ်ႇၸွမ်း ႁႂ်ႈပေႃးလီ ၵွပ်ႈပိူဝ်ႈႁင်ဢႃႈ ၵၢၼ်ဢီႈသင်ၵေႃႈလီ ဝၼ်းမိူဝ်ႈၼႆႉ ႁူမ်ႈႁွမ်းၵၼ် ဢွၼ်ႁူဝ် ႁႂ်ႈၶိုၼ်ႈယႂ်ႇ။ ဢမ်ႇၸႂ်ႈႁူမ်ႈႁွမ်း ဢွၼ်ႁူဝ် ၸီႉၵၼ် ၸၼ်ၶႃၵၼ် ႁႂ်ႈလူင်း။ ၵႂႃႇပူၼ်ႉမႃး တႆးႁဝ်းၶႃႈၼႆႉ ဢၼ်ၽွမ်ႉၵၼ်ၼႆႉၵေႃႈ ဝႃႈ ၶႂ်ႈမီးၸႂ်ၶေႉၶဵင်ႇၵၼ်။ ပေႃးၶေႉၶဵင်ႇၵၼ်ၵိူတ်ႇၶိုၼ်ႈမႃးၵေႃႈ မီးမႃႇၼၶိုၼ်ႈမႃး၊ ပေႃးမီးမႃႇၼၶိုၼ်ႈမႃးၵေႃႈ မီးတေႃးသၶိုၼ်ႈမႃး၊ ပေႃးမီးတေႃးသၶိုၼ်ႈမႃးၵေႃႈ ၵဝ် ပေႃႇၶိုၼ်ႈမႃး။ ပေႃးမီးၸိူင်ႉၼၼ် တိုၵ်ႉမီးဢၶတိၸိူင်ႉၼၼ် ပေႃးၼၼ် ၸၢင်ႈႁူမ်ႈၵၼ်ၶႃႈ။ ၵၢၼ်ၽွမ်ႉႁူမ်ႈမၼ်းၼႆႉ ပေႃးဢမ်ႇမီး ဢမ်ႇလႆႈမိူဝ်း မၼ်းဢမ်ႇၸႂ်ႈၶႃႈ။ ဢမ်ႇၸႂ်ႈဝႃႈ လူဝ်ႇလႆႈၽွမ်ႉႁူမ်ႈၵၼ်တင်းမူတ်းဢႃႈ မၼ်းဢမ်ႇၸႂ်ႈၶႃႈ။ မိူဝ်ႈၵႆႈၶဝ်ၶႃႈဝႃႈ တႃႇတေလႆႈမိူင်းၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈမီးလွင်ႈၽွမ်ႉႁူမ်ႈဢၼ်လဵဝ်ၵူၺ်း။ ၼိုင်ႈ လူဝ်ႇမီးၽူႈဢွၼ်ႁူဝ်ဢႃႈ၊ သွင် လူဝ်ႇႁႂ်ႈၵူၼ်းမိူင်းႁဝ်းပွင်ႇၸႂ်ဢႃႈ။ ဢၼ်လႂ်ပဵၼ်ဢၼ်လႂ် ႁႂ်ႈၵူၼ်းမိူင်းႁဝ်းလၵ်းလႅမ် ႁူႉၸွမ်းဢႃႈ ၵမ်ႉထႅမ်ၸွမ်းဢႃႈ။ သၢမ် ႁဝ်းလူဝ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင်ဢႃႈ။ သီႇ ႁဝ်းလူဝ်ႇမီးပႃႇတီႇဢၼ်ၵႅၼ်ႇၶႅင်ဢႃႈ။ ႁႃႈ လူဝ်ႇမေႃတူၺ်း တိုဝ်ႉတၢင်းၶၢဝ်းယၢမ်း။ ဢၼ်ၼၼ်ႉၶႃႈ ဢၼ်ၼၼ်ႉဢယေးယႂ်ႇၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ လၢတ်ႈပၼ်ၶႃႈၼႆႉၶႃႈ တႆးလႆႈမိူင်းၼႆႉ ၶႃႈလၢတ်ႈ ၵၢၼ်မိူင်းၼႆႉ ပဵၼ်ဢီသင် ဝႃႈၼၼ်ၵေႃႈ လၢတ်ႈၵႂႃႇယဝ်ႉၼႃႇ။ ၵေႃႈၼၼ်ႉ ပီႈၼွင်ႉႁဝ်းထၢမ်မႃးဝႃႈ ဢၼ်ၼႆႉၵေႃႈ မၼ်းပဵၼ်ဢီသင်ၼႆ မၼ်းပဵၼ် ဢၼ် မၢင်မဵဝ်းၼႆႉၵေႃႈ မၼ်းပဵၼ်ဢၼ်သူၶႂ်ႈႁူႉၶႃႈၼႃႇ၊ သူၸဝ်ႈၶႂ်ႈႁူႉၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈၵေႃႈ ႁဵတ်းယဝ်ႉၶႃႈၼႃႇ။ မိူၼ်ၼင်ႇၶေႃႈၼိုင်ႈ ယႃႈမဝ်းၵမ်လိူင်ႇႁႅင်းၼႃႇယဝ်ႉ၊ မၼ်းၼၼ်ႉၵေႃႈ ၶႃႈလႃႈ ယႃႈမဝ်းၵမ်ၼႆႉ မိူဝ်ႈၵႆႈၵေႃႈ လၢတ်ႈဝႃႈ ႁဝ်းပႆႇမီးဢႃႇၼႃႇမၼ်း ႁႂ်ႈၽဵဝ်ႈမူၺ်ႉလႆႈတင်းမူတ်း။ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ မၼ်းဢမ်ႇၸႂ်ႈငၢႆႈ၊ မၼ်းပဵၼ်ၶၼ်ႈပဵၼ်တွၼ်ႈ၊ ဢမ်ႇၸႂ်ႈဝႃႈ လူဝ်ႇလႆႈဢဝ်ၵွင်ႈႁႂ်ႈပၢပ်ႇ လူဝ်ႇလႆႈဢဝ်လၢႆၺွပ်းဢဝ်သႂ်ႇၶွၵ်ႈၵၼ် မၼ်းဢမ်ႇၸႂ်ႈ။ ၼိုင်ႈၼႆႉ ႁဝ်းၶႃႈလူဝ်ႇမီးတၢင်းႁူႉဢႃႈ။ မၼ်းၵဵဝ်ႇၵပ်းလွင်ႈပေႃႈမႄႈမၼ်းၵေႃႈပႃး၊ ၽူႈဢုပ်ႉပိူင်ႇၶမ်းငၢၼ်းဢိူင်ႇဝၢၼ်ႈၵေႃႈပႃး၊ ၽူႈဢုပ်ႉပိူင်ႇႁွင်ႈငမ်းဝၢၼ်ႈမိူင်းၵေႃႈပႃးထႅင်ႈၼႆႉ၊ လၢႆးႁဵတ်းႁႃၵိၼ်ၼႆႉၵေႃႈပႃးထႅင်ႈၼႆႉ။ ၵွပ်ႈၼႆ လွင်ႈယႃႈမဝ်းၵမ်ၼၼ်ႉၼႆႉ ၶေႃႈၼိုင်ႈၼႆႉ ႁဝ်းၶႃႈၵေႃႈႁဵတ်းယူႇ ၸွမ်းၼင်ႇႁဝ်းပဵၼ်လႆႈ။ သွင် သင်ဝႃႈ ၸုမ်းမွႆးလီၶဝ် ဢမ်ႇယွမ်းဢုပ်ႇသေ ႁူမ်ႈၵၼ်တိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆ ၸွင်ႇႁဝ်းတေထွႆ။ ဢၼ်ၼၼ်ႉပဵၼ်ၵၢၼ်သိုၵ်းၶႃႈၼႃႇ။ ထွႆႁႃႉ ဢမ်ႇထွႆၼၼ်ႉၼႃႇ ၵဝ်ၶႃႈပႆႇၸၢင်ႈတွပ်ႇသူဝၼ်းမိူဝ်ႈၼႆႉ။ သၢမ် မႂ်ႇသုင်ၶႃႈ မိူၼ်ၼင်ႇ မိူင်းတေႃႉ မိူင်းထၢဝ်ႈ ႁူဝ်မိူင်းဝႃႈ ၸိူဝ်းၼႆႉ တူၵ်းလူင်းၵၼ်တင်းသိုၵ်းမၢၼ်ႈဝႃႈ ပဵၼ်တီႈငဝ်ႈငုၼ်း RCSS ၼႆႉ မိူဝ်ႈလဵဝ်ၼႆႉ ၸွင်ႇမိူၼ်ၼင်ႇ ဢၼ်ၸဝ်ႈႁဝ်းၶႃႈတူၵ်းလူင်းၵၼ်ၶႃႈႁိုဝ်။ ပႆႇမိူၼ်သေဢိတ်း ဢၼ်ၼႃႇ ပႆႇမိူၼ်ႁဝ်းၶႃႈတူၵ်းလူင်းၵၼ်ဢိတ်း။ ၵွပ်ႈၼႆလႄႈ ၼင်ႇဝႃႈ လူဝ်ႇလႆႈၵႂႃႇဢုပ်ႇၵၼ်။ သီႇ ပေႃးၶႃႈပွၵ်ႈမိူဝ်းၶိုၼ်းၼိူဝ်လွႆယဝ်ႉ ၼႆႉပဵၼ်ၽႂ်ၼႆ ဢမ်ႇႁူႉၶႃႈၼႃႇ ၶႃႈမၼ်း လႄႈ ၶႃႈတေဢမ်ႇတွပ်ႇ ၵွပ်ႈပိူဝ်ႈဢမ်ႇႁူႉႁူဝ်ႁူႉႁၢင်မၼ်းၼႃႇ။ ႁႃႈ ၶႂ်ႈႁႂ်ႈ RCSS ႁဝ်း တမ်းဝၢင်းပၵ်းပိူင် လွင်ႈၵႃႉၶၢႆတီႈလိၼ် သူၼ်ႁႆႈၼႃး ၼႆႉၵေႃႈ ပႆႇၸၢင်ႈပၵ်းဝၢင်း တမ်းဝၢင်းပၼ်လႆႈၶႃႈၼႃႇ။ ၵူၺ်းၵႃႈ ၶေႃႈႁၢမ်ႈၼႆႉ ႁဝ်းၶႃႈၵေႃႈမီးယူႇ။ တႃႇတေၶၢႆတီႈလိၼ်ၼႆႉ သူၼ်ႁႆႈၼႃးၼႆႉ ပေႃးဢမ်ႇလႆႈၶႂၢင်ႉၸဝ်ႈၼႃႈတီႈဢုပ်ႉပိူင်ႇႁဝ်းၼႆႉ ဢမ်ႇလႆႈၼႆႉ ၼႆႉႁဝ်းၶႃႈမီးဝႆႉၶေႃႈႁၢမ်ႈ။ ၵူၺ်းႁႂ်ႈမိူဝ်းဝၢင်းပိူင်တိၵ်းတိၵ်းဝႃႈဝႃႈၼၼ်ႉ ႁဝ်းၶႃႈပႆႇၸၢင်ႈဝၢင်းၼႃႇ၊ ဢႃႇၼႃႇႁဝ်းၶႃႈပႆႇၵုမ်းထိုင်လႆႈၼႃႇ။ ႁူၵ်း မႂ်ႇသုင်ၶႃႈ လွင်ႈဢၼ်ၸၢႆးထုၼ်းလူႇလၢတ်ႈၵႂႃႇယဝ်ႉ တီႈပၢင်ၵုမ်လူင် တီႈဝဵင်းၵဵင်းတုင်ၼၼ်ႉ ၸဝ်ႈႁဝ်းႁၼ်ထိုင်ၸိူင်ႉႁိုဝ်ၼႆ ၵဝ်ၶႃႈၵေႃႈပႆႇလႆႈတူၺ်းၶႃႈၼႃႇ ဢၼ်လႆႈလၢတ်ႈၼႃႇ။ ဢေႃႈ တီႈဢၼ်မၼ်းၵမ်ႉထႅမ်တပ်ႉသိုၵ်းမၢၼ်ႈၼႆႉ မၼ်းပေႃးၽိတ်းယဝ်ႉၶႃႈၼႃႇ။ ဢၼ်ၼၼ်ႉၶႃႈလႄႈ မိူဝ်ႈၵႆႈၶႃႈဝႃႈ မၼ်းလၢတ်ႈလူၺ်ႈၸေႇတၼႃႇမၼ်း ဝႃႈလူၺ်ႈၸေႇတၼႃႇမၼ်း ႁဵတ်းလွင်ႈၸေႇတၼႃႇမၼ်း ၵမ်ႉထႅမ်လူၺ်ႈၸေႇတၼႃႇမၼ်း။ ၵူၺ်းၵႃႈ သဵၼ်ႈတၢင်းဢၼ်လၢတ်ႈၼၼ်ႉ မၼ်းၽိတ်းဝႆႉ။ ႁဝ်းၵႂႃႇၸၼ်ၶႃဢၼ်ႁဝ်းဢမ်ႇၵျိူၵ်ႈၼၼ်ႉ ႁႂ်ႈၵိုတ်းယူႇဝႆႉတိၵ်းတိၵ်း။ မိူၼ်ၼင်ႇႁဝ်းၶႃႈ တိုတ်ႉၸၼ်ဝႆႉ လဵင်ႉဝႆႉ ၸူၼ်ဝႆႉ ၼႂ်းႁိူၼ်းႁဝ်း။ ၸဵတ်း ၶဝ်ယွၼ်းတၢင်တူဝ်ၵူၼ်းမိူင်းတႆးၵူႈၵေႃႉသေ ထၢမ်ဝႃႈ ပၢင်ၵုမ် CSU ၼႆႉ ဢမ်ႇလႆႈႁဵတ်းတီႈတူၼ်ႈတီးၸဝ်ႈ။ ပၢင်ၵုမ် CSU ၼႆႉတႄႉ ပေႃးတဵင်ႈၼႆႉ ဢမ်ႇလူဝ်ႇလႆႈယွၼ်းဢၶႂၢင်ႉၽႂ်ၶႃႈ။ ႁဝ်းႁဵတ်းလႆႈလွတ်ႈလႅဝ်းလႅဝ်း။ ပေႃးယွၼ်းဢၶႂၢင်ႉၼႆ ၵၢၼ်ၽွမ်ႉႁူမ်ႈၵၼ်တႄႉ တိုၵ်ႉတေလႆႈယွၼ်းဢၶႂၢင်ႉ ယူႇပိူၼ်ႈၼႆ ပိူၼ်ႈပၼ်ႁဝ်းႁဵတ်းၶႃႈလူး။ တႃႇတႆးၽွမ်ႉႁူမ်ႈၵၼ်ၼႆႉၼႃႇ ပိူၼ်ႈပၼ်ႁဵတ်းၶႃႈ။ ပိူၼ်ႈလၢတ်ႈဢဝ်ဝႆႉ တႆးသူလီၽွမ်ႉၵၼ်ၼၼ်ႉၼႆႉ ပိူၼ်ႈၵူဝ်တႆးၽွမ်ႉၵၼ်ၵွၼ်ႇၶႃႈ။ ၵူၺ်းၵႃႈ ဢၼ်ၼႆႉၶႃႈလႄႈ မိူဝ်ႈၵႆႈ ဢႃႇၼႃႇဢုပ်ႉပိူင်ႇၽွင်းငမ်းႁဝ်းပႆႇမီးဢႃႈ၊ မၼ်းပဵၼ်ၶဝ်ဢုပ်ႉပိူင်ႇဢႃႈ။ ပေႃးႁဵတ်းၼႆ လူဝ်ႇလႆႈလၢတ်ႈၶဝ်ဢႃႈ။ ဢၼ်ၼႆႉ ႁဝ်းပႆႇမီးဢႃႇၼႃႇၼႆ မၼ်းၼႆႉၼႆႉ တႅၵ်ႇလႅင်းၵၼ်ၼႆ။ ပေႃးႁဝ်းမီးဢႃႇၼႃႇ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၼႆႉ မၼ်းယၢပ်ႇၽိုတ်ႇမွၵ်ႈၵႃႈႁိုဝ် ဢၼ်ဝႃႈၼႆႉ ႁဝ်းတေလႆႈႁူႉ။ ၼႂ်းဝႃႈ ဝၼ်းမိူဝ်ႈၼႆႉ ႁဝ်းလူဝ်ႇမီးၽႅၼ်ၽိုတ်ႉၽိုၼ်ႉ ဢၼ်ဝႃႈၼၼ်ႉ ႁဵတ်းလႆႈၶႃႈ။ ပေႃးယူႇတႂ်ႈဢုပ်ႉပိူင်ႇၽွင်းငမ်းၶဝ်ၼႆႉ ႁဝ်းဢမ်ႇတေႃႇယွၼ်းၽႂ် ႁဝ်းႁဵတ်းလႆႈလွတ်ႈလႅဝ်းယူႇ။ ပႅတ်ႇ လွင်ႈဢုပ်ႇမၢၼ်ႈၼႆႉ ပေႃးလႆႈဢုပ်ႇၶဝ်ယဝ်ႉၼႆ မၢၼ်ႈၶဝ်တေဢမ်ႇယိုဝ်းယဝ်ႉၶႃႈႁႃႉ။ မိူဝ်ႈၵႆႈၵဝ်ၶႃႈတွပ်ႇၵႂႃႇၼႃႇ ၵၢၼ်ပွႆးတိုၵ်းၼႆႉတႄႉ မၼ်းပဵၼ်ၵၢၼ်သဵတ်ႈၵၼ်။ ၵဝ်ႈ ယွၼ်းထၢမ်ၶေႃႈၼိုင်ႈ ၵူၼ်းၵမ်ႈပႃႈၼမ် မွင်းၶူဝ်းလၢႆးလႄႈၶူဝ်းၶဵဝ်ႁူမ်ႈၵၼ်ၵူၺ်း ဝၢၼ်ႈႁႆးသမ်ႉလၢတ်ႈဝႃႈယဝ်ႉ ယွၼ်ႉၸႅၵ်ႇၽူႈၶဵၼ် ပိူင်ႈၵၼ်လႄႈ ဢမ်ႇပဵၼ်ႁူမ်ႈၵၼ်လႃးလႃးၼႆ ၸဝ်ႈၶဝ်ႁၼ်ထိုင်ၸိူင်ႉႁိုဝ်။ ဢၼ်ၼႆႉပဵၼ်တၢင်းႁၼ်ၵေႃႉၽၢႆႇၽၢႆႇၵၼ်ၼႃႇ၊ မၼ်းပဵၼ်တၢင်းႁၼ်ၵေႃႉၽၢႆႇၽၢႆႇ။ ၶဝ်ၸဝ်ႈၵေႃႈႁၼ်မဵဝ်း ႁဝ်းၶႃႈႁၼ်မဵဝ်း။ ဢၼ်ႁဝ်းၶႃႈဢုပ်ႇၶူပ်း ဢုပ်ႇၵၼ်ၵေႃႈ ဢုပ်ႇၵၼ်မႃး ၸိူင်ႉၼႆ။ တၢင်းႁၼ်ၼႆႉ ပေႃးတေဢဝ်တၢင်းႁၼ်ၽႂ် တၢင်းႁၼ်မၼ်းလီၵေႃႈၼႆ ႁဝ်းၵေႃႈဢမ်ႇလူဝ်ႇဢုပ်ႇၵၼ်ၼၼ်ႉလႄႈ ႁဝ်းၵေႃႈဢမ်ႇၸၢင်ႈႁူမ်ႈၵၼ်ၼၼ်ႉလႄႈ။ ၼႃႇဝႃႈ ႁဵတ်းၵေႃႉၵၼ်ၼႆႉ ယႃႇဢဝ်တၢင်းႁၢႆႉႁႂ်ႈလႄႈ မႃးႁဵတ်းၵေႃႉၵၼ်၊ ႁႂ်ႈဢဝ်တၢင်းလီႁႂ်ႈမႃးႁဵတ်းၵေႃႉၵၼ်။ ပေႃးဢဝ်တၢင်းဢမ်ႇလီ တၢင်းႁၢႆႉမႃးႁဵတ်းၵေႃႉၵၼ် မၼ်းဢမ်ႇၸၢင်ႈႁဵတ်းၵေႃႉၵၼ်ၶႃႈ၊ လူဝ်ႇမၢင်ႁူဝ်ၵၼ်ၼႃႇ။ ၼႃႇဝႃႈ ဢုပ်ႇဢူဝ်းၵၼ်ဝႃႈၼႆ ၵၢၼ်ဢုပ်ႇဢူဝ်းၵၼ်ဝႃႈၼႆ ႁဝ်းဢဝ်လီမႃးႁူမ်ႈၵၼ်၊ ႁဝ်းယႃႇဢဝ်ႁၢႆႉမႃးႁူမ်ႈၵၼ်။ ၵဝ်ၶႂ်ႈဢွင်ႇပေႉမႂ်း မႂ်းၶႂ်ႈဢွင်ႇပေႉၵဝ်ဢႃႈ၊ ပေႃးၸိူင်ႉၼႆၵေႃႈ ဢမ်ႇလူဝ်ႇဢုပ်ႇၵၼ်။ ၵၢၼ်ဢုပ်ႇၵၼ်ဝႃႈၼႆ ၽႂ်ဢမ်ႇဢွင်ႇပေႉၽႂ်ၶႃႈ၊ ႁဝ်းႁူမ်ႈၵၼ်ဢွင်ႇပေႉတင်းသွင်ၽၢႆႇၶႃႈ။ ၶႂ်ႈထၢမ်ထိုင် ၸဝ်ႈယွတ်ႈသိုၵ်းႁဝ်းၶႃႈ၊ တႃႇတပ်ႉသိုၵ်းၸိုင်ႈတႆး SSPP လႄႈ RCSS တေပဵၼ်တပ်ႉလဵဝ်ၵၼ်မႃးၼၼ်ႉ ၸဝ်ႈႁဝ်းၶဝ် ဢုပ်ႇၵၼ်မႃးလၢႆပွၵ်ႈယဝ်ႉၶႃႈ၊ ဢုပ်ႇၵၼ်လႆႈသၢမ်သီႇပွၵ်ႈယဝ်ႉၶႃႈ။ သူၸဝ်ႈတူၺ်းၶႃႈၼႂ်းဝႅပ်ႉသၢႆႉႁဝ်းၶႃႈ၊ ႁဝ်းၶႃႈဢွၵ်ႇပၼ်ၼႃႇ၊ ႁဝ်းၶႃႈဢုပ်ႇမႃးဢီႈသင်လၢႆလၢႆၼႃႇ၊ တူၺ်းၶႃႈၼၼ်ႉၼႃႇ။ ၵူၺ်းၵႃႈ တိုၼ်းလူဝ်ႇဢုပ်ႇထႅင်ႈၶႃႈ။ ၵၢၼ်ဢုပ်ႇဢူဝ်းၵၼ်ၼႆႉ လၢႆပွၵ်ႈ 10 ပွၵ်ႈ 20 ပွၵ်ႈၵေႃႈ ဢမ်ႇပဵၼ်သင်ၶႃႈ၊ လူဝ်ႇဢုပ်ႇၵၼ်ၶႃႈ။ ၵၢၼ်ဢုပ်ႇၵၼ်ၼႆႉ မၼ်းတေၵႄႈပၼ်ႁႃ။ ပေႃးဢမ်ႇဢုပ်ႇၵၼ်မႃးၼႆ မၼ်းဢမ်ႇၸၢင်ႈၵႄႈပၼ်ႁႃၶႃႈ၊ မၼ်းတေတိုၵ်းၵၼ်တိၵ်းတိၵ်းဢႃႈ။ ပိူၼ်ႈတိုၵ်းၵၼ်ၼႆ သိုၵ်းတေႃႇသိုၵ်း တိုၵ်းၵၼ်ၼႆ မၼ်းဢမ်ႇလၢၵ်ႇလၢႆးသင်။ ၵူၺ်းၵႃႈ မၼ်းၵႃႈၼႃႈၵူၼ်းမိူင်းႁဝ်းၼႃႇ ႁၼ်ၶႃႈႁိုဝ်။ ပိူၼ်ႈတိုၵ်းၵၼ်ၶိုၼ်ႈမႃး ၸဝ်ႈသြႃႇၵလၼဝုၼ်ႇသ ၸဝ်ႈၵျွင်းယွတ်ႈၵျွင်းမေးၼႆႉ ၶၢမ်ႇတၢပ်ႇၼႃႇ။ မၼ်းၵေႃႈဢမ်ႇလီၶႃႈၼႆႉ၊ ဢၼ်ၼႆႉပဵၼ်ၽွၼ်းႁၢႆႉတႄႉတႄႉ။ ၶႂ်ႈယွၼ်းထၢမ်လွင်ႈၼိုင်ႈၶႃႈ၊ လွင်ႈသိုၵ်း TNLA လႄႈ SSPP ၶဝ် ဢမ်ႇယွမ်းသေ တေသိုပ်ႇတိုၵ်းယူႇတိၵ်းတိၵ်းၼႆ ၼႂ်းၸႂ်ႁူဝ်ပေႃႈလူင်ႁဝ်းသမ်ႉ ဝူၼ်ႉၸိူင်ႉႁိုဝ်ၶႃႈ။ ဢမ်ႇၶႂ်ႈၶူးဝႃးၸႂ်ၶႃႈထႅင်ႈၵွၼ်ႇၼႆႉ မၼ်းတေငၢႆႈဢဝ်ၼႃႇ။ ၶႃႈတႄႉ ၸႂ်လီၸႂ်မျၢတ်ႈၶႃႈၼႃႇ၊ ပေႃးၵူၼ်းမႃးတိူဝ်းၶႃႈၵေႃႈ ၶႃႈၵေႃႈလႆႈၵႅတ်ႇၶႄၼၼ်ႉၼႆ။ 12 မႂ်ႇသုင်ၶႃႈ၊ ပွတ်းႁွင်ႇႁဝ်းၼၼ်ႉ တေႁဵတ်းႁိုဝ် သိုပ်ႇႁဵတ်းသၢင်ႈၵႂႃႇ ပုၼ်ႈတႃႇၵူၼ်းမိူင်းတႆးပွတ်းႁွင်ႇ ဢၼ်ထုၵ်ႇၸုမ်းဢူၺ်းလီၶဝ် ၶီႇၼိၵ်ႉတဵၵ်းတဵင်ယူႇ ဝၼ်း 10 ဝၼ်း လိူၼ် 10 လိူၼ် ပီ 10 ပီၼၼ်ႉ ၽူႈယႂ်ႇၵူၼ်းလူင်တႆးႁဝ်း ဝူၼ်ႉဝႆႉၸိူင်ႉႁိုဝ်ၶႃႈ။ ၶႃႈဝူၼ်ႉၵူႈၶိုၼ်းၵူႈဝၼ်းၶႃႈ၊ ဝူၼ်ႉၵူႈၶိုၼ်းၵူႈဝၼ်း တေႁႂ်ႈၵႄႈပၼ်ႁႃ။ ၶႃႈၵေႃႈၸႂ်ဢမ်ႇလီ ဢၼ်မီးပၼ်ႁႃဢၼ်ၵိူတ်ႇၶိုၼ်ႈၼႆႉ ၸိူင်ႉၼၼ်ၼႃႇ။ ၵူၺ်းၵႃႈ ၶႃႈယုမ်ႇယမ်ဝႃႈ တေၵႄႈပၼ်ႁႃလႆႈၼႆ ၶႃႈယုမ်ႇယမ်။ ပေႃးဝႃႈ ၵူၼ်းမိူင်းႁဝ်းၶႃႈ ၵူႈၽၢႆႇၵူႈတၢင်းႁေလႄႈ ႁူမ်ႈမိုဝ်းၵၼ်။ 13 မႂ်ႇသုင်ၶႃႈ၊ ယွၼ်းႁႂ်ႈၸဝ်ႈႁူဝ်ပဝ်ႈႁဝ်း ထတ်းသၢင်ပၼ် လွင်ႈၸၢဝ်းၶိူဝ်းဝႃႉၶဝ် ဢၼ်တွႆႇလဵဝ် လွင်ႈၵိူဝ်းယမ် သႃႇသၼႃႇၶရိတ်ႉ။ ဢေႃႈ ၼၼ်ႉၼႆႉ ပၼ်ႁႃဢၼ်ၼၼ်ႉၼႆႉ မၼ်းၵေႃႈတေမီးယူႇၼႃႇ၊ လွင်ႈမၼ်းတေဢမ်ႇၸႂ်ႈလွင်ႈသႃႇသၼႃႇ။ ၶႃႈယုမ်ႇယမ်ဝႃႈ တေဢမ်ႇၸႂ်ႈလွင်ႈသႃႇသၼႃႇ ဢၼ်ၶဝ်ႁဵတ်းၵၼ်ၼၼ်ႉ တေပဵၼ်ပွတ်းဢွၼ်ႇတွၼ်ႈလႄႈၼၼ်ႉၵူၺ်း။ ၵွပ်ႈဝႃႈႁင်းဢၼ်ၼႆႉ သႃႇသၼႃႇၶရိတ်ႉၼႆႉ ၼႂ်းဝႃႉၵေႃႈမီးယူႇ၊ သႃႇသၼႃႇၶရိတ်ႉၶႃႈလူး၊ ယုမ်ႇသႃႇသၼႃႇၶရိတ်ႉၵေႃႈမီးယူႇၶႃႈလႄႈ ၼႂ်းဝႃႉၶႃႈ။ ၶႃႈယုမ်ႇယမ်ဝႃႈ ဢဝ်လွင်ႈသႃႇသၼႃႇၵၼ်ၼႆႉ မႃးၽိတ်းၵၼ်ၼၼ်ႉၼႆႉ မၼ်းတေဢမ်ႇယၢမ်ႈဝႆႉ၊ မၼ်းၵေႃႈဢမ်ႇလီပဵၼ်။ ဢဝ်ၸိူဝ်ႉၸၢတ်ႈလႄႈ မႃးၽိတ်းၵၼ်ၵေႃႈ မၼ်းၵေႃႈဢမ်ႇလီပဵၼ်။ ဝၼ်းမိူဝ်ႈၼႆႉၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈမီးလၢႆၸိူဝ်ႉၸၢတ်ႈၵေႃႈ ပိူၼ်ႈမီးယူႇႁူမ်ႈၵၼ်။ ၼႂ်းမိူင်းတႆးႁဝ်းၶႃႈၼႆႉ ႁဝ်းၶႃႈမီးယူႇ 25 26 ၸိူဝ်ႉၸၢတ်ႈ ႁူမ်ႈၵၼ်မႃး ၼပ်ႉပဵၼ်ႁူဝ်ပၢၵ်ႇပီဢႃႈ။ ႁဝ်းၶႃႈၵေႃႈ ဢမ်ႇလႆႈတိုၵ်းလႆႈၽၼ်းၵၼ်မႃးတႄႉတႄႉ။ ၵွပ်ႈပိူဝ်ႈဝႃႈ ၶုၼ်မိူင်းႁဝ်းၶႃႈမီး မိူဝ်ႈၵႆႈၵဝ်ၶႃႈ ဢယေးယႂ်ႇၼႂ်းၶုၼ်မိူင်း၊ ၵွပ်ႈပိူဝ်ႈမီးၶုၼ်မိူင်း။ ပေႃးၶုၼ်မိူင်းဢမ်ႇမီးယဝ်ႉၵေႃႈ မိူၼ်ၶိုၼ်းယူႇႁိူၼ်းလဵဝ်ၵၼ်ၼႆႉ ပေႃႈၸဝ်ႈႁိူၼ်းဢမ်ႇမီးယဝ်ႉ လုၵ်ႈလၢင်းၵေႃႈ ၶႂ်ႈၽိတ်းၵၼ် ဢုၵ်ႉႁိမ် ဢုၵ်ႉၸႃႇပေႉၸေးၵၼ်ၼၼ်ႉၶႃႈ။ 13 14 ၸွင်ႇတေမီးၽႅၼ်ၵၢၼ်တႃႇတင်ႈငဝ်ႈၸိုင်ႈပွတ်းႁွင်ႇၶႃႈ၊ သင်မီး ႁႂ်ႈၸဝ်ႈၸၢႆးယီႈ ဢမ်ႇၼၼ် ၸဝ်ႈၶုၼ်ၵျေႃႇ မႃးၵုမ်းၵမ်သေၵမ်း။ တေတင်ႈငဝ်ႈၸိုင်ႈပွတ်းႁွင်ႇ တင်ႈငဝ်ႈၸိုင်ႈပွတ်းႁွင်ႇၼၼ်ႉတႄႉၵေႃႈ ပႆႇၸၢင်ႈတွပ်ႇၶႃႈၼေႃႈ။ တႃႇႁႂ်ႈၸဝ်ႈၶုၼ်ၵျေႃႇ ၸဝ်ႈၸၢႆးယီႈ မိူဝ်းၵုမ်းၵမ်ၼၼ်ႉလႄႈ ဢႃႇ လီၶႃႈ။ ၵူၺ်းၵႃႈ ပေႃးငဝ်းလၢႆးထိုင်မႃးၼႆ ၶဝ်ၸဝ်ႈၵေႃႈ ၶႂ်ႈတေလႆႈမိူဝ်း ၸဝ်ႈၸၢႆးယီႈ ယင်းၶႂ်ႈမိူဝ်းလႃႇသေ ႁူဝ်ၸႂ်မီးပွတ်းႁွင်ႇၼၼ်ႉၼႃႇ ယၢမ်ႈယိပ်းမိူင်းယဵၼ်ၶႃႈၼေႃႈ။ 15 လွင်ႈပဵၼ် လွင်ႈပျႃႉသၼႃႇ တၢင်းၸုမ်းဝၢၼ်ႈႁႆးလူး တေၵႄႈၶႆၵၼ်ၸိူင်ႉႁိုဝ်ၶႃႈ။ ၸွႆႈသႂ်ႇလႅင်းပၼ်ဢိတ်းၶႃႈ။ လၢႆးၵႄႈၶႆ မီးတၢင်းဢုပ်ႇၵၼ်ဢၼ်လဵဝ်၊ မီးတၢင်းဢုပ်ႇၵၼ်ဢၼ်လဵဝ်ၶႃႈ။ ပေႃးဢုပ်ႇၵၼ် တိုၵ်းၵၼ်ပၢၵ်ႇပွၵ်ႈႁဵင်ပွၵ်ႈၵေႃႈယဝ်ႉ ၵၢၼ်ၵႄႈၶႆ မီးတီႈဢုပ်ႇၵၼ် တူၺ်းသိုၵ်းၵမ်ႇပႃႇပွၵ်ႈသွင်၊ သိုၵ်းၵမ်ႇပႃႇပွၵ်ႈသွင် မၢင်တၢႆၵၼ်ၵႃႈႁိုဝ်ဢႃႈ။ ဢၼုမီႇဢွင်ႇႁၢမ်းမိူၼ်ၵၼ်ဢႃႈ၊ ဝႅတ်ႉၼၢမ်းမၼ်းတၢႆပၼ် ပဵၼ်လၢၼ်ႉသွင်လၢၼ်ႉဢႃႈ။ သုတ်းထၢႆႉမၼ်းၼႃႇ မၼ်းၵေႃႈဢုပ်ႇၵၼ်ၼၼ်ႉၶႃႈလႄႈ။ ႁူဝ်ႇၶီႇမိၼ်းၶဝ်ႈပွႆးတိုၵ်း 50 ပီဢႃႈ၊ ၵမ်းသုတ်းထၢႆႉၵေႃႈဢုပ်ႇၵၼ်ၼၼ်ႉၼႃႇ၊ ယဝ်ႉတီႈဢုပ်ႇၵၼ်ၼၼ်ႉၶႃႈ။ ပေႃးဝႃႈမီးတၢင်းၶႂ်ႈၵတ်းယဵၼ်လႄႈ ၶႂ်ႈလီယူႇ ပေႃးၼႆၼႆႉ မီးတၢင်းလဵဝ်ၵၼ် ဢုပ်ႇၵၼ်၊ ဢုပ်ႇၵၼ်ၼၼ်ႉၶႃႈ ဢၼ်လီမၼ်း။ ၵၢၼ်ဢုပ်ႇၵၼ်ၼႆႉ ဢၼ်ၵႄႈပၼ်ႁႃမၼ်း။ တေႃႇႁဝ်းၶႃႈတိုၵ်းမၢၼ်ႈမႃး 60 ပီ လုၵ်ႉၽိုၼ်ႉၶိုၼ်ႈမႃး ၼႆႉပဵၼ်ၽူႈၶဵၼ်ႁဝ်းဢႃႈ၊ ႁဝ်းယင်းဢုပ်ႇၵၼ်လႆႈဢႃႈၼၼ်ႉလႃႈ။ မၼ်းႁၢမ်းလႆႈပေႉၽႃႇသႃႇၵွၼ်ႇၼႃႇ၊ ၵဝ်ၶႃႈၵေႃႈမႃးၼႆႉ ၵဝ်ၶႃႈလၢတ်ႈၵႂၢမ်းတႆးဝႆႉဢႃႈ။ ၼႂ်းတႆးတေႃႇတႆး ႁဝ်းဢမ်ႇလူဝ်ႇလႆႈပေႉၽႃႇသႃႇ၊ မၼ်းပွင်ႇၵၼ်လီယဝ်ႉဝႃႈ။ ႁဝ်းသမ်ႉဢမ်ႇဢုပ်ႇၵၼ်လႆႈ၊ သမ်ႉဢမ်ႇပႆႇပွင်ႇၸႂ်ၵၼ်။ ဢမ်ႇပွင်ႇၸႂ်ၵေႃႈ ထၢမ်ၵၼ်မႃးလႆႈဢႃႈ။ ၵႄႈပၼ်ႁႃၶႃႈႁၼ်ထိုင်မႃး မီးတၢင်းဢုပ်ႇၵၼ်ဢၼ်လဵဝ်ၵၼ်။ 16 ၶႃႈၵေႃႈၶႂ်ႈယွၼ်းထၢမ်ၸဝ်ႈပေႃႈလူင်ႁဝ်းၽွင်ႈၶႃႈ လွင်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၶဝ်လၢတ်ႈဝႃႈ တႃႇတေႁူမ်ႈႁွမ်း RCSS ၼႆႉ ဢမ်ႇပႆႇၸၢင်ႈႁူမ်ႈ ၵွပ်ႈဝႆႉၽူႈၶဵၼ်ဢမ်ႇမိူၼ်ၵၼ် ဢၼ်ဝႃႈၼၼ်ႉ ဢၼ်ၼၼ်ႉၼႆႉ မၼ်းမီးတီႈတၢင်းႁၼ်ၶဝ်ၸဝ်ႈဝႆႉ။ ၸၢင်ႈႁူမ်ႈ ၸၢင်ႈႁူမ်ႈ မီးတီႈၶဝ်ဝူၼ်ႉ။ 17 လွင်ႈပၼ်ႁႃ RCSS လႄႈ SSPP ၼၼ်ႉ ၸွင်ႇၸဝ်ႈႁဝ်း ၸွင်ႇၸဝ်ႈႁူဝ်ပေႃႈလူင်ႁဝ်း မီးၶေႃႈၵႄႈလိတ်ႈ ႁႂ်ႈပၼ်ႁႃၼႂ်းၵႄႈတင်းသွင်ၽၢႆႇၼႆႉ ယဵၼ်ၵႂႃႇၶႃႈႁိုဝ်။ မိူဝ်ႈၵႆႈၶႃႈလၢတ်ႈဝႃႈ မီးၵၢၼ်ဢုပ်ႇဢူဝ်းၵၼ်ဢၼ်လဵဝ်၊ သဵၼ်ႈတၢင်းဢၼ်မီးဢၼ်ၼၼ်ႉလဵဝ်။ 18 ၵွပ်ႈသင်လႄႈ ၶၢင်ၶဝ် ပိူၼ်ႈမီးႁူင်းႁဵၼ်းၸိူဝ်ႉၸၢတ်ႈတင်းၼမ်၊ ၵွပ်ႈသင်တႆးႁဝ်းသမ်ႉဢမ်ႇမီးၼမ်ၶႃႈ။ ၶႃႈမႃးတူၺ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၼႆႉ ပၢႆးပိင်ႇၺႃႇတူၵ်းတႅမ်ႇတႄႉတႄႉဢေႃႈ။ ပေႃးပၢႆးပိင်ႇၺႃႇတူၵ်းတႅမ်ႇၵေႃႈ လွင်ႈၸိူဝ်ႉၸၢတ်ႈၼၼ်ႉ ၵူၼ်းၶဝ်ႈၸႂ်ၵႄႇတႄႉတႄႉၶႃႈ။ ႁဝ်းၶႃႈလူဝ်ႇမီးႁူင်းႁဵၼ်းၸိူဝ်ႉၸၢတ်ႈဢွၵ်ႇမႃးၼမ်ၼမ်ဢေႃႈ။ ၸႂ်ႈၶႃႈ ဢၼ်သူၸဝ်ႈဝူၼ်ႉၼႆႉ လူဝ်ႇမီးႁူင်းႁဵၼ်းၸိူဝ်ႉၸၢတ်ႈၼမ်ၼမ်ၶႃႈ။ သမ်ႉတေႁိုဝ်မီးလႃႇၼႆ ပိူဝ်ႈႁဝ်းၶႃႈဢမ်ႇႁဵတ်းမၼ်း၊ ပိူဝ်ႈႁဝ်းၶႃႈဢမ်ႇဢွၼ်ၵၼ်ႁဵတ်းမၼ်း။ လူဝ်ႇမီးၶႃႈ ႁူင်းႁဵၼ်းၸိူဝ်ႉၸၢတ်ႈမၼ်း လူဝ်ႇမီးႁိုင်လႂ်ယဝ်ႉၶႃႈ။ မိူဝ်ႈလဵဝ် ပိူၼ်ႈၵေႃႈပိုတ်ႇတၢင်းမၼ်းဢႃႈ၊ လူင်ပွင်ၸိုင်ႈၵေႃႈပိုတ်ႇတၢင်းမၼ်းဢႃႈ။ ႁဝ်းၶႃႈလူဝ်ႇမီးဢႃႈ ဢွၼ်ၵၼ်သွၼ် ႁူင်းႁဵၼ်းၸိူဝ်ႉၸၢတ်ႈ လူဝ်ႇဢွၼ်ၵၼ်ႁဵတ်း။ ဝၼ်းၼၼ်ႉ ၶႃႈလၢတ်ႈပွင်ႇဢႃႈ ပေႃးမီးငိုၼ်းႁဵတ်းႁူင်းႁဵၼ်းၼႆႉ ငၢႆႈၶႃႈ။ ပေႃးမီးငိုၼ်းၵေႃႈ ႁဵတ်းလႆႈႁူင်းႁဵၼ်း။ ဢၼ်မၼ်းယၢပ်ႇၼႆႉ မႅၼ်ႈသင်ဢႃႈ၊ ၽႃႇသႃႇၵၢၼ်သွၼ်မၼ်းၶႃႈ၊ ပၵ်းပိူင်သွၼ်မၼ်းၶႃႈ၊ ၶူးသွၼ်မၼ်းၶႃႈ။ ဢၼ်ၼၼ်ႉ မီးဢမ်ႇလႆႈၶႃႈ။ ႁဝ်းၶႃႈလူဝ်ႇႁဵတ်း လူဝ်ႇဢွၼ်ၵၼ်ပၼ်ႁႅင်း။ ၵႃႈၸိူဝ်ႉၸၢတ်ႈ ၵႃႈပၢႆးပိင်ႇၺႃႇႁဝ်း ပႆႇၶိုၼ်ႈယႂ်ႇမႂ်ႇသုင်၊ ၵႃႈၸိူဝ်ႉၸၢတ်ႈႁဝ်း တေၶိုၼ်ႈယႂ်ႇမႂ်ႇသုင်ၼၼ်ႉၵေႃႈ ယၢပ်ႇၶႃႈ။ ၽွင်း 2014 သင်ၶလႄႈ ပေႃႈမႄႈၵူၼ်းမိူင်း တူၵ်းယွၼ်းသွင်တပ်ႉသိုၵ်း ပဵၼ်ၸုမ်းလဵဝ်ၵၼ်ၼၼ်ႉ ထိုင်တီႈ ႁဵတ်းႁႂ်ႈသွင်ၽၢႆႇ ပေႃးၶွတ်ႇလွတ်ႈ ၶွတ်ႇလႆႈမုၵ်ႉၸုမ်းၽၢႆႇဢုပ်ႇဢူဝ်းၶႃႈၼေႃႈ။ ၵူၺ်းၵႃႈ ဢမ်ႇပဵၼ်မႃးၼၼ်ႉ မၼ်းၶွင်ႉၶမ်တီႈလႂ်ၽွင်ႈၶႃႈ။ ၶွင်ႉၶမ်မၼ်းၼမ် မၼ်းၸင်ႇလႆႈပဵၼ်ၶႃႈ။ ၶွင်ႉၶမ်မၼ်းၼမ်။ မိူဝ်ႈၼႆႉ ယွၼ်းထၢမ်ၸဝ်ႈပေႃႈလူင်ႁဝ်း ၽွင်ႈၶႃႈ၊ ပၼ်ႁႃတႆးတေႃႇတႆး ဢၼ်ပဵၼ်ယူႇၽွင်းမိူဝ်ႈယၢမ်းလဵဝ်ၼႆႉ တူၼ်ႈတေႃပၼ်ႁႃဢၼ်ၼႆႉ ပဵၼ်သင်တႄႉတႄႉၼႆၶႃႈ။ ယွၼ်ႉ ယဝ်ႉၵေႃႈ တႃႇတေၶၢမ်ႈပူၼ်ႉလႆႈ ပၼ်ႁႃတႆးတေႃႇတႆး ႁဝ်းၶႃႈၼႆႉသမ်ႉ မီးတၢင်းလႂ်ၶႃႈ။ မိူဝ်ႈၵႆႈၶႃႈၵေႃႈ လၢတ်ႈၵႂႃႇ တွပ်ႇၵႂႃႇၼႃႇ၊ မီးတၢင်းလဵဝ်ၼႃႇ ဢုပ်ႇၵၼ်ၵူၺ်း။ တႃႇၶႂ်ႈထၢမ် တီႈၶႂ်ႈထၢမ်ထိုင်ၸဝ်ႈပေႃႈလူင်ႁဝ်းၶႃႈ လွင်ႈတႆးတေႃႇတႆးၼႆႉ တေႁဵတ်းႁိုဝ်ၵႄႈၶႆၵၼ်ၶႃႈၼေႃႈ။ ပေႃးတူၺ်းၼႂ်း SSPP ၶဝ်ၸဝ်ႈသမ်ႉ မီးပေႃႇလသီႇ ယိုဝ်းၶိုၼ်းတႆးၼႆႉ ႁဝ်းၶႃႈၵူၼ်းမိူင်း ၵႂၢင်မူတ်းယဝ်ႉၶႃႈ။ ၸွႆႈတွပ်ႇပၼ်ၼိုင်ႈၶႃႈ၊ ယႃႇပေၵၢင်ၶႃႈ ၵူၼ်းမိူင်းႁဝ်း။ ၽၢႆႇလႂ်ၵေႃႈ မၼ်းတေလႆႈမီးယၢင်ႇၼႆႉ ၽူႈဢွၼ်ႁူဝ်ၼႆႉ လူဝ်ႇလႆႈမီး သီႇလ သမႃႇထိ ပိၺ်ႇၺႃႇ။ တႃႇတေမီး သီႇလ သမႃႇထိ ပိၺ်ႇၺႃႇၼႆႉ လူဝ်ႇမီးသတိ။ သတိၼႆႉ လူဝ်ႇမေႃဝူၼ်ႉ ဢၼ်ၽိတ်းဢၼ်ထုၵ်ႇ။ ၶဝ်ယုမ်ႇယမ်ဝႃႈ ၶဝ်ၸဝ်ႈၵေႃႈ မီးၽူႈဢွၼ်ႁူဝ် မီးသတိ မီးပိၺ်ႇၺႃႇ မီးသမႃႇထိ မေႃဝူၼ်ႉဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇယူႇ။ ဢၼ်ၶဝ်ၸဝ်ႈ မီးၶႂ်ႈမႃးယိုဝ်းႁဝ်း တိၵ်းတိၵ်းဢၼ်ၼၼ်ႉ ဢၼ်ၼၼ်ႉပဵၼ်တၢင်းဝူၼ်ႉၶဝ်ၸဝ်ႈဝႆႉ။ သင်ဝႃႈ တၢင်းဝူၼ်ႉၶဝ်ၸဝ်ႈဝႃႈ ပေႃးမႃးယိုဝ်းႁဝ်း မၼ်းၵႄႈလိတ်ႈလႆႈၼႆၵေႃႈ ၶဝ်ၸဝ်ႈၵေႃႈ တေယိုဝ်းတိၵ်းတိၵ်းဝႆႉ။ ပေႃးမၼ်းၵႄႈလိတ်ႈလႆႈ ဝၼ်းၼိုင်ႈမႃးၵေႃႈ ၶဝ်ၵေႃႈတေၸႂ်လႅၵ်ႈလၢႆႈဝႆႉ။ ပေႃးၶဝ်ၸဝ်ႈမႃးယိုဝ်းႁဝ်းၼႆၵေႃႈ ႁဝ်းၶႃႈၵေႃႈလႆႈယူႇဝႆႉ ၽၢႆႇၵႅတ်ႇၶႄတိၵ်းတိၵ်းဝႆႉ ဢမ်ႇၸႂ်ႈၵူမ်ႈၶေႃးႁေလႄႈ ပၼ်ႁႂ်ႈၵၼ်တႅပ်းၵၼ်တၢႆလႆႈ မၼ်းၵေႃႈဢမ်ႇပဵၼ်လႆႈ။ လႄႈ ၵဝ်ၶႃႈလႆႈမုင်ႈမွင်း တႃႇတေဢုပ်ႇၵၼ်ၵေႃႈ ဢၼ်ၵႄႈၵၼ် မႂ်ႇသုင်ၶႃႈ ၸဝ်ႈပေႃႈလူင်ႁဝ်း။ ပၼ်ႁႃတႆးတေႃႇတႆး ယိုဝ်းၵၼ်ၶိုၼ်းၼႆႉ တေႁဵတ်းႁိုဝ်ၵႄႈၶႆၶႃႈ ၸဝ်ႈႁဝ်းၸွႆႈသပ်းလႅင်းပၼ် ပီႈၼွင်ႉၵူၼ်းမိူင်းၽွင်ႈၶႃႈ။ ယဝ်ႉၵေႃႈ တီႈၶဝ်ႈမႃးယိုဝ်း RCSS ႁဝ်းၼႆႉ တီႈငဝ်ႈငုၼ်းဝၢၼ်ႈႁႆး ၸီႉသင်ႇၵမ်းသိုဝ်ႈသေ မႃးတိုၵ်းၶႃႈႁႃႉ။ ဢေႃႈ ပၢင်တိုၵ်းၵၼ်ဝႃႈၼၼ်ႉၼႆႉ ပေႃးၽူႈဢွၼ်ႁူဝ် ဢမ်ႇၸီႉသင်ႇ ဢမ်ႇၸႂ်ႈႁဵတ်းၼႆ မၼ်းဢမ်ႇႁဵတ်းၶႃႈလူး။ ဢၼ်ၽူႈဢွၼ်ႁူဝ် ဢမ်ႇၸီႉသင်ႇလႄႈ ၸႂ်ႈႁဵတ်းၼႆ မၢင်ပွၵ်ႈၵေႃႈ ၵၼ်ယၢင်ႈယိုဝ်းၺႃးပၼ် ထွင်ႈထႅင်ႈ ထွင်ႈထႅင်ႈၼႆၼႃႇ ၵမ်းလိုၼ်းမႃးၵေႃႈ ပွင်ႇလႅင်းၵၼ်ၶိုၼ်းၼႆ ဢၼ်ၼႆႉပဵၼ်မႃးလႄႈဝႆႉ။ တွၼ်ႈၼႂ်းၸုမ်းလဵဝ်ၵေႃႈ ပဵၼ်မႃးလႄႈ။ ဢၼ်ၼႆႉ ဢဝ်ႁႅင်းၶိူင်ႈလူင်ၼႆလႄႈ ဢဝ်ႁႅင်းသိုၵ်းၵႂႃႇ 300-400 ၵႂႃႇ မႃးလေႃႇတိုၵ်းၵၼ်လႄႈ ၽူႈဢွၼ်ႁူဝ်ဢမ်ႇႁူႉၼၼ်ႉ မၼ်းဢမ်ႇပဵၼ်လႆႈၶႃႈ။ မၼ်းတိုၼ်းပဵၼ်ပေႃႇလသီႇ ၶဝ်ၶႂ်ႈတိုၵ်းၵၼ်ၼၼ်ႉလႄႈ မၼ်းတႅၵ်ႇလႅင်းဝႆႉၵမ်းလဵဝ်။ ပၢင်ၵုမ်လူင် ဢၼ်တေႁဵတ်း ဢၼ်တေၸတ်းႁဵတ်းၵႂႃႇ ၼႂ်းဝၼ်းထီႉ 14 15 ၼၼ်ႉ ႁူဝ်ပေႃႈၶေႃႈမၼ်း သႂ်ႇဝႆႉဝႃႈ သႂ်ႇဝႆႉဝႃႈ တေဢမ်ႇလႆႈၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆၼၼ်ႉ ၸဝ်ႈႁဝ်းၶဝ်ႁၼ်ထိုင်လီ မၼ်းၸိူင်ႉႁိုဝ်ၶႃႈ။ ဢၼ်ၼၼ်ႉၼႆႉ မၼ်းပဵၼ်ၽၢႆႇတပ်ႉမတေႃႇၶဝ်သႂ်ႇ တေဢမ်ႇလႆႈၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆ။ ဢၼ်ၼၼ်ႉ ၶႃႈႁဝ်းတိုၵ်ႉထဵင်ဝႆႉၶႃႈ မႃးလဵဝ်ၼႆႉ ၵွပ်ႈပိူဝ်ႈႁၢင်ႈၼႆ ထဵင်ဝႆႉလႃႈၼႆ။ ႁဝ်းႁဵတ်းပၢင်ၵုမ်ၵၼ် မိူဝ်ႈဝၼ်းထီႉ 10 လႄႈ 11 ၼႆႉ ၵဝ်ၶႃႈၵေႃႈဝႃႈ တေဢမ်ႇလႆႈၽၢတ်ႇဢွၵ်ႇ မႃးၶွႆႈထွတ်ႈယႃႉ ဢၼ်ဝႃႈၼၼ်ႉ ဢမ်ႇၸႂ်ႈမူႇၾႅတ်ႇတရႄႇ။ ယဝ်ႉၵေႃႈ ႁဝ်းဢမ်ႇမီးၼႂ်း NCA မၼ်းပဵၼ်ၼွၵ်ႈမၼ်းၵူၺ်း ႁဝ်းဢမ်ႇႁပ်ႉလႆႈ။ လဵၵ်ႉဢွၼ်ႇမၢႆပၢင်လူင် မၼ်းမီးသုၼ်ႇတႃႇတေၽၢတ်ႇဢွၵ်ႇ ဢၼ်ၼၼ်ႉ မၼ်းမီးဝႆႉ။ လဵၵ်ႉဢွၼ်ႇမၢႆပၢင်လူင်ႁဝ်း မၼ်းပဵၼ်ဢၼ်သုမ်းမႃးပွၵ်ႈၼိုင်ႈယဝ်ႉ။ သမ်ႉတေမႃးတႅမ်ႈထႅင်ႈ လဵၵ်ႉဢွၼ်ႇမၢႆၵမ်းၼႆႉ တေဢမ်ႇလႆႈၽၢတ်ႇဢွၵ်ႇမႃးၼႆ ၵဝ်ၶႃႈတေပဵၼ်ပိုၼ်းႁၢႆႉ ၵဝ်ၶႃႈတိုၼ်းဢမ်ႇယွမ်းႁဵတ်း။ ၵူၺ်းၵႃႈ ပိူဝ်ႈၵၢင်ၸႂ်ၵူၼ်းမိူင်းဝႃႈ ဢဝ်လႃႈ ဢဝ်လႃႈ ဢမ်ႇၽၢတ်ႇဢွၵ်ႇ ႁဝ်းၶႃႈၵေႃႈ တေဢမ်ႇၽၢတ်ႇဢွၵ်ႇ ႁပ်ႉဝေႇလႃႇ ဝႃႈၼႆၼႆႉ ဢၼ်ၼၼ်ႉတႄႉ ပဵၼ်ၵၢင်ၸႂ်ၵူၼ်းမိူင်း ဢမ်ႇၸႂ်ႈၵၢင်ၸႂ်ၵဝ်ၶႃႈၵေႃႉလဵဝ်။ ၵဝ်ၶႃႈပၼ်ၵတိၵူၼ်းမိူင်းဝႆႉ။ ပေႃးဝႃႈတီႈမၼ်းၼႆႉ မူႇၾႅတ်ႇတရႄႇ 1961 ဢၼ်ၽူႈဢွၼ်ႁူဝ်တႆးႁဝ်းတႅမ်ႈမႃးၼႃႇ မၼ်းၵေႃႈဢမ်ႇၸႂ်ႈၽၢတ်ႇဢွၵ်ႇ၊ ႁဝ်းမီးသုၼ်ႇတႃႇတေၽၢတ်ႇဢွၵ်ႇယူႇ။ ၵူၺ်းၵႃႈ ႁဝ်းၵေႃႈပႆႇလႆႈလၢတ်ႈလွင်ႈၽၢတ်ႇဢွၵ်ႇသေပွၵ်ႈ။ ၵူၺ်းၵႃႈ ၽၢႆႇၼိုင်ႈၼႆႉ ၽႂ်ၵိၼ်ထုၼ်တွင်ႉၶူၼ်ႉၼၼ်ႉၼႃႇ၊ ၵႂႃႇႁႅမ်ပိူၼ်ႈဢဝ် ၵူဝ်ပိူၼ်ႈၶိုၼ်းႁႅမ်ၶိုၼ်းၼၼ်ႉၼႃႇ၊ ၶမ်ၵႄႈႁဵတ်းၼၼ်ႉ မႆႈႁႄႉမၼ်းၼၼ်ႉၼႃႇ၊ မၼ်းပဵၼ်လႆႈၶႃႈၼေႃႈ။ ၵွပ်ႈၼႆလႄႈၼႃႇဝႃႈ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ ယႃႇပေၸုၵ်းတူၺ်းလၢႆ၊ ယႃႇပေယူႇလၢႆ၊ သမ်ႉယႃႇပေၵုမ်ႇလႃႇၵၼ်လၢႆလၢႆ။ ၵၢၼ်လႃႇၵၼ်ၼႆႉ ဢမ်ႇလႆႈပရယူတ်ႇဢီႈသင်မႃး၊ ဢမ်ႇလႆႈၽွၼ်းလီဢီႈသင်မႃး။ ယွင်ႈၵၼ် ဢမ်ႇလႆႈမီးလွင်ႈမီးတၢင်းၵေႃႈ ဢမ်ႇမီးၽွၼ်းလီဢီႈသင်။ ႁဝ်းၶႃႈလူဝ်ႇႁူႉထတ်းသၢင် ဢၼ်မၢၼ်ႇတရၢႆးမၼ်း ဢၼ်မၢၼ်ႇမႅၼ်ႈမၼ်းၶႃႈ။ ဢဝ်ဝႃႈ သူၸဝ်ႈလူဝ်ႇလဵပ်ႈႁဵၼ်းတၢင်းႁူႉတႄႉတႄႉၶႃႈ။ ၵဝ်ၶႃႈႁဝ်းတူၺ်းဢေႃႈ မၢင်ပွၵ်ႈ ၵူၼ်းတႆးႁဝ်း ဢွၵ်ႇလၢႆႉသူတ်း ၼႂ်းၵဵင်းမႆႇၵေႃႈလီ ၼႂ်းမိူင်းတႆးၵေႃႈလီ မီးၼမ်ႉၸႂ်ႁၵ်ႉၸိူဝ်ႉၶိူဝ်း မီးၼမ်ႉၸႂ်ႁၵ်ႉၸၢတ်ႈ မီးၼမ်ႉၸႂ်ႁၵ်ႉၶွင်ႇသီႇၶိုၼ်းၸိုင်ႈတႆးၼႆႉ ၵဝ်ၶႃႈၸူမ်းတႄႉတႄႉ ၸူမ်းတႄႉတႄႉ မီးၽွၼ်းလီတႄႉတႄႉ။ ၵူၺ်းၵႃႈ လူဝ်ႇၶိုၼ်းမႄး လဵပ်ႈႁဵၼ်း တၢင်းႁူႉ လွင်ႈလၢတ်ႈလွင်ႈၸႃႁဝ်း။ ၶေႃႈမုၼ်းႁဝ်းၶႃႈထႅင်ႈ။ ပေႃးႁဝ်းလၢတ်ႈၸႃၶေႃႈမုၼ်းမၼ်းမႅၼ်ႈပိူၼ်ႈၼႆ ၼမ်ႉၵႂၢမ်းႁဝ်းၶႃႈၼႆႉ မၼ်းတေဝဝ်ႈၵႂႃႇပႅတ်ႈ မၼ်းတေဝဝ်ႈၵႂႃႇ။ ၵွပ်ႈၼႆၼႆႉ လဵပ်ႈႁဵၼ်းၶိုၼ်း ၼမ်ၼမ်။ ပၢင်ၽိုၵ်းသွၼ်ၵၢၼ်သိုၵ်း ၼႂ်းၼႃႈတီႈဢုပ်ႉပိူင်ႇၼၼ်ႉ ၵူၼ်းပွင်ႇၸႂ်တိုၵ်ႉမီးဢေႇတႄႉၶႃႈ။ ၶႂ်ႈႁႂ်ႈၸဝ်ႈႁဝ်းၸွႆႈသပ်းလႅင်းပၼ်ၽွင်ႈၶႃႈ။ ၵၢၼ်ၽိုၵ်းၼႆႉ မိူဝ်ႈလဵဝ်ၼႆႉ ၸဵမ်ယိင်းၸဵမ်ၸၢႆး ဢသၢၵ်ႈ 18 ၶိုၼ်ႈၼင်ၼိူဝ်ၼႆႉ ၶႂ်ႈႁႂ်ႈၵႂႃႇသွၼ်တီႈၵၢၼ်ဢုပ်ႉပိူင်ႇႁဝ်းၶႃႈၼႆႉ သူၸဝ်ႈယႃႇပေၵူဝ်။ ႁဵတ်းသင်ၼႆ မိူၼ်ၼင်ႇၵႂႃႇသွၼ်ဢဝ်ပိင်ႇၺႃႇၵႂႃႇ မိူၼ်ယူႇႁူင်းႁဵၼ်းၼႃႇ။ ၶၢဝ်းယၢမ်းၵၢၼ်သူၸဝ်ႈတၢၼ်းၼႃႇ မၼ်းၵေႃႈဢမ်ႇႁိုင် 10 ဝၼ်း 20 ဝၼ်း 1 လိူၼ် ႁဝ်းၶႃႈႁူႉဝႃႈ ၶွင်ႇသီႇၶိုၼ်းၸိုင်ႈတႆး မီးပေႃႇလသီႇသင်ၼႃႇ။ ႁဝ်းၶႃႈတေႁူႉဝႃႈ NCA ၼႆႉ မၼ်းပွင်ႇဢီႈသင်ၼႃႇ။ ႁဝ်းၶႃႈတေႁူႉဝႃႈ ပၵ်းပိူင်သိုၵ်းၼႆႉ မီးဢီႈသင်ၼႃႇ။ ႁဝ်းၶႃႈတေႁူႉဝႃႈ ဢုပ်ႉပိူင်ႇၽွင်းငမ်းၼႆႉ ၵူၼ်းမိူင်းယူႇတႂ်ႈဢုပ်ႉပိူင်ႇၽွင်းငမ်းမဵဝ်းႁိုဝ်ဢႃႈ။ လွင်ႈတႅပ်းတတ်းတြႃးၼႆႉ ႁဝ်းၶႃႈလႆႈထုၵ်ႇၽၢႆႇၼိုင်ႈလႄႈ တႄႉၶဝ်ႈလႄႈ တႅပ်းတတ်းလႄႈ ယွမ်းႁပ်ႉဢဝ်ၼၼ်ႉ ႁဝ်းၶႃႈလူဝ်ႇႁူႉဢႃႈ။ ၸိူဝ်းၼႆႉ ပိူၼ်ႈသွၼ်ပၼ်မူတ်းၶႃႈ၊ ပိူၼ်ႈသွၼ်ပၼ်မူတ်း။ ပေႃႇလသီႇ ၶွင်ႇသီႇၶိုၼ်းၼႆႉ မီးသင် ၶဝ်သွၼ်ပၼ်မူတ်း။ ၵမ်းၼႆႉ ႁၢမ်ႈသွၼ်ပၼ်ၵူၺ်းသေဢမ်ႇၵႃးၼႆႉ ငဝ်းလၢႆး ၵူႈၸုမ်းၸုမ်း ၼႂ်းမိူင်းတႆးႁဝ်းၶႃႈၼႆႉ ၼႂ်းငဝ်းလၢႆး ၼႂ်းမိူင်းတႆးၼႆႉ ၸုမ်းယိပ်းၵွင်ႈၵၢင်ႇ ဝၼ်းမိူဝ်ႈၼႆႉ မၼ်းမီး ၸုမ်းယႂ်ႇယႂ်ႇမၼ်းၼႆႉ မၼ်းမီးႁဝ်းၶႃႈ သီႇႁႃႈၸုမ်းၼႃႇ။ မီး RCSS ဢေႇ၊ မီးၸုမ်းမိူင်းလႃးဢေႇ၊ မီးၸုမ်း UWSA ဢေႇ၊ မီးၸုမ်း PPST ဢေႇ၊ မီးၸုမ်း SSPP ဢေႇ၊ မီးၸုမ်း TNLA ဢေႇ ၼႆၶႃႈလႃႈ။ ၸုမ်းၵူဝ်းၵၢင်ႉၵေႃႈ ဢမ်ႇၼမ်ၵႃႈႁိုဝ်။ ႁဝ်းၶႃႈတိုၵ်ႉမီးယူႇၸိူင်ႉၼႆ။ ပေႃႇလသီႇၸိူင်ႉၼႆ ၸုမ်းလႂ်ပဵၼ်ဢီႈသင်ဢႃႈ သူၸဝ်ႈၵေႃႈလႆႈႁဵၼ်း။ ပေႃးႁဝ်းၶႃႈမႃးသွၼ် ႁဝ်းၶႃႈၵေႃႈဢမ်ႇလႆႈလၢတ်ႈထႅင်ႈ။ ႁဝ်းၶႃႈႁူႉၶႃႈ ပေႃႇလသီႇမိူင်းလႃးပဵၼ်ဢီႈသင်၊ ပေႃႇလသီႇပၢင်သၢင်းပဵၼ်သင်၊ ပေႃႇလသီႇ TNLA ပဵၼ်သင်၊ ပေႃႇလသီႇ SSPP ပဵၼ်သင်၊ ႁဝ်းၶႃႈလႆႈႁဵၼ်းမူတ်းၶႃႈ။ ၼႂ်းမုၵ်ႉၸုမ်းႁဝ်းၶႃႈ မီးၶူၼ်ႉၶႂႃႉမူတ်းၶႃႈ ၸိူင်ႉၼႆ။ ၵွပ်ႈၸိူင်ႉၼၼ် ၼၼ်ႉၵေႃႈ ၶႂ်ႈႁႂ်ႈတိုၵ်းသူၼ်းၵၼ် လဵပ်ႈႁဵၼ်းသွၼ်ဢဝ် ၼုမ်ႇယိင်းၼုမ်ႇၸၢႆးၶဝ်။ ၵၢၼ်တုၵ်ႉၶၼႆႉ ပဵၼ်ၵၢၼ်ဢလၢင်းႁဝ်း လွင်ႈၶိုၼ်ႈယႂ်ႇမိူဝ်းၼႃႈ။ ပႃႇတီႇသိူဝ်ၽိူၵ်ႇ ယိုၼ်ႈလိၵ်ႈထိုင် ပႃႇတီႇႁူဝ်သိူဝ် တႃႇလွင်ႈၽွင်းႁူမ်ႈသွင်ပႃႇတီႇ။ ၽၢႆႇပႃႇတီႇႁူဝ်သိူဝ်သမ်ႉ ဢမ်ႇမီးလွင်ႈတွပ်ႇၸူးၼႆ လႆႈႁၼ်ၼႂ်းၾႅတ်ႉ ပႃႇတီႇသိူဝ်ၽိူၵ်ႇ လၢတ်ႈဝႆႉၼင်ႇၼႆ။ ဢၼ်ၼႆႉ ၸဝ်ႈႁဝ်းႁၼ်ထိုင်ၸိူင်ႉႁိုဝ်ၶႃႈ။ ဢၼ်ၼၼ်ႉပဵၼ်လွင်ႈပႃႇတီႇၶႃႈၼႃႇ။ လွင်ႈၶဝ်ဢမ်ႇလႆႈၽွင်းႁူမ်ႈၵၼ်ၼႃႇ မၼ်းပဵၼ်ဢီႈသင်တႄႉတႄႉၼႃႇ လီၸိုဝ်ႈပိူၼ်ႈၼႃႇ သူၸဝ်ႈထၢမ်တီႈ ပႃႇတီႇၶဝ်တင်းသွင်ပႃႇတီႇၼႆႉ မၼ်းလီၵၼ်။ ၶဝ်ႁၼ်ထိုင်ဝႃႈ ၶဝ်ၵေႃႈ မီးယိူင်းဢၢၼ်းလီတင်းသွင်ပႃႇတီႇယူႇဝႆႉ။ ၼပ်ႉယမ်ယႂ်ႇၼမ်ၶႃႈ။ ၸဝ်ႈႁဝ်းၶႂ်ႈယွၼ်းထၢမ်ဝႃႈ ဢၼ်တေဢုပ်ႇၵၼ်တင်း ၸွမ်ၸိၵ်းသိုၵ်းမိၼ်းဢွင်ႇလႅင်ႇ ၸွမ်ၸိၵ်းသိုၵ်းလႄႈ လူင်ပွင်ၸိုင်ႈ ဝၼ်းၼႃႈၼႆႉ လွင်ႈတေဢမ်ႇလႆႈၽၢတ်ႇဢွၵ်ႇၼၼ်ႉ သင်ၵူႈမူႇၵူႈၸုမ်း လူင်းလၢႆးမိုဝ်း NCA ဝႆႉၼၼ်ႉ ယွမ်းႁပ်ႉဝႃႈ တေဢမ်ႇၽၢတ်ႇဢွၵ်ႇၼႆ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈၸိုင်ႈတႆး ၸွင်ႇတေယွမ်းႁပ်ႉ လွင်ႈဢမ်ႇလႆႈၽၢတ်ႇဢွၵ်ႇၼၼ်ႉၶႃႈ။ မိူဝ်ႈၵႆႈၶဝ်ၶႃႈလၢတ်ႈဢေႃႈ ၶဝ်ၶႃႈႁဵတ်းၵၢၼ်မိူင်းမႃး ၶဝ်ၶႃႈဢမ်ႇယွမ်းႁႂ်ႈပိုၼ်းၶဝ်ၶႃႈလူႉ တႅမ်ႈဢၼ်တႅမ်ႈႁႂ်ႈပိုၼ်းလူႉ ပႅတ်ႉသမ်ႉဝႃႈဢမ်ႇလီၵေႃႈ ယႃႇႁႂ်ႈမၼ်းလူႉ။ ၶဝ်ၶႃႈဢမ်ႇႁဵတ်း ၶဝ် 10 ၸုမ်းႁပ်ႉၵေႃႈ ၸုမ်းႁဝ်းၶႃႈလႆႈတိုၼ်းတေဢမ်ႇႁပ်ႉၼႆၼႆႉ ႁဝ်းၶႃႈတိုၼ်း ၶဝ်ၶႃႈတိုၼ်းႁတ်းလၢတ်ႈဝႆႉ။ သင်ဝႃႈၵူၼ်းမိူင်းၸႂ်ႉၶႃႈယွမ်းႁပ်ႉၼႆ လႆႈၶႃႈ။ ဢၼ်ၼၼ်ႉပဵၼ်ၵၢၼ်မိူင်းၶႃႈ ၽၢတ်ႇဢွၵ်ႇၵေႃႈလႆႈ ၽၢတ်ႇဢွၵ်ႇပဵၼ်ၵၢၼ်မိူင်း ၶဝ်ၶႃႈတႅပ်းတတ်းၵေႃႉလဵဝ်ဢမ်ႇလႆႈ။ ပေႃးပဵၼ်ၵၢၼ်သိုၵ်းၼႆ ၶဝ်ၶႃႈတႅပ်းတတ်းၵေႃႉလဵဝ်လႆႈ။ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ တေလႆႈထွႆ တေလႆႈၶိုၼ်ႈ တေလႆႈတိုၵ်းၼႆ ၶဝ်ၶႃႈတႅပ်းတတ်းလႆႈၶႃႈ။ ပေႃးၵၢၼ်မိူင်းၼႆႉ ၶဝ်ၶႃႈဢမ်ႇၸၢင်ႈတႅပ်းတတ်းလႆႈၵေႃႉလဵဝ်။ တေလႆႈတိူင်ႇပၢင်ႇတင်းၵူၼ်းမိူင်း ၼင်ႇဝႃႈ CSU ၼႆႉ လမ်ႇလွင်ႈသေပိူၼ်ႈၶႃႈ။ ၵေႃပွင်ၵၢၼ်ၽွမ်ႉႁူမ်ႈ ၸိူဝ်ႉၸၢတ်ႈတႆးၼႆႉ လမ်ႇလွင်ႈသေပိူၼ်ႈၶႃႈ။ လူဝ်ႇပၼ်ႁႅင်းၵၼ်ၼႆၶႃႈ။ ၵၢမ်ႇၵျၢမ်ႇမႃးၸိူဝ်ႉၸၢတ်ႈၼႆႉ မၼ်းတေမီးၼႂ်းမိုဝ်းႁဝ်းၵူႈၽၢႆႇၼႆၶႃႈ။ လႄႈ CSU ၼႆႉ မၼ်းပႃးၵၼ်ၵူႈၽၢႆႇၽၢႆႇၶႃႈလူးၼႆႉ။ ယႃႇပေဝႆႉမဝ်မႃမၼ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉတႄႉ ၶႂ်ႈလၢတ်ႈၼႄ မႃးလၢတ်ႈၼႄ မေးႁၵ်ႉ လၢႆးၵၢၼ်မေးႁၵ်ႉၽွမ်ႉၸွႆႈ ႁဝ်းၶႃႈလူဝ်ႇမေး ႁဝ်းၶႃႈလူဝ်ႇႁၵ်ႉၵၼ်။ ၵၢၼ်ႁၵ်ႉၵၼ်ၼႆႉ မၼ်းလုၵ်ႉတီႈလႂ်လိူၼ်မႃးလႃႇ။ ဝၼ်းၼၼ်ႉၵေႃႈလၢတ်ႈဝႃႈ ၵၢၼ်ႁၵ်ႉၵၼ်ၼႆႉ မၼ်းလုၵ်ႉတီႈၼႃႈယုမ်ႉလွၵ်ႇၵၼ်ၶိုၼ်ႈမႃး၊ မၼ်းလုၵ်ႉတီႈၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ႁႂ်ႈလႆႈၵပ်းသိုပ်ႇၵၼ်ၶိုၼ်ႈမႃး၊ မၼ်းလုၵ်ႉတီႈၵၢၼ်ယိုၼ်ႈမႅင်ႇၵၼ်ၶိုၼ်ႈမႃး၊ မၼ်းလုၵ်ႉတီႈၵၢၼ်ယွမ်းႁပ်ႉၵၼ်ၶိုၼ်ႈမႃး။ ဢၼ်ၼႆႉၶႃႈ ႁၵ်ႉ။ ပေႃးၶႃႈႁၵ်ႉၵၼ်ယဝ်ႉၼႆၵေႃႈ ၼမ်ႉၸႂ်ဢီးလူၵၼ် ၼမ်ႉၸႂ်ၶႂ်ႈၸွႆႈထႅမ်ၵၼ်ၼႃႇ မၼ်းတေၵိူတ်ႇၶိုၼ်ႈမႃး။ ပေႃးမီးၼမ်ႉၸႂ်ဢီးလူၵၼ် ၼမ်ႉၸႂ်ၶႂ်ႈၸွႆႈထႅမ်ၵၼ် ၵိူတ်ႇၶိုၼ်ႈမႃးၵေႃႈ ၵၢၼ်ၽွမ်ႉႁူမ်ႈၼၼ်ႉ သၽႃႇဝလႄႈ မၼ်းပဵၼ်မႃး။ ၵၢၼ်ၽွမ်ႉႁူမ်ႈၼႆႉ မိပ်ႇၵၼ်ႁႂ်ႈလႆႈ ႁႂ်ႈမၼ်းပဵၼ်မႃး လွင်ႈၽွမ်ႉႁူမ်ႈ မၼ်းပဵၼ်လႆႈၶႃႈ။ မိူၼ်သွင်ၵေႃႉၽူဝ်မေး ဢမ်ႇႁၵ်ႉၵၼ်ၼႆ တဵၵ်းႁႂ်ႈၶဝ်သွင်ၵေႃႉမႃးဢဝ်ၵၼ်မိူဝ်ႈၼႆႉ ၶဝ်ၼွၼ်းၸွမ်းၵၼ်ၼႃႇၵေႃႈ ၶႃႈထၢင်ႇလႆႈတေၼွၼ်းၵွင်လင်ၼႆႉၼႃႇ။ ပေႃးႁိုင်ႁိုင်မႃးတႄႉ ပေႃးမေႃသူၼ်းတုမ်ႁေ မေႃလၢတ်ႈတူၺ်း ဢမ်ႇၸၢင်ႈႁၵ်ႉၵၼ်ၵေႃႈ သမ်ႉပဵၼ်လႆႈၵူၺ်းၼၼ်ႉၵေႃႈ။ ၵူၺ်းၵႃႈ မၼ်းလုၵ်ႉတီႈဝႃႈ ဢမ်ႇႁၵ်ႉၵၼ်ႁေလႄႈ မႃးၽွမ်ႉၵၼ်ၼႆႉ မၼ်းယၢပ်ႇဢေႃႈ။ တႄႇဝႃႈ ၵၢၼ်ၽွမ်ႉႁူမ်ႈၼႆႉ လူဝ်ႇလႆႈမီး ၵၢၼ်ဢီးလူၵၼ်၊ လူဝ်ႇမီးၵၢၼ်ၸွႆႈထႅမ်ၵၼ်၊ လူဝ်ႇမီးၵၢၼ်သိုဝ်ႈယူဝ်းၸေႇၼႃႇတေႃႇၵၼ်၊ မၼ်းၸင်ႇႁႂ်ႈၽွမ်ႉႁူမ်ႈၵၼ်လႆႈ။ ၵၢၼ်မေးႁၵ်ႉၽွမ်ႉၸွႆႈၼႆႉ ၶႃႈႁဝ်းၶႂ်ႈတိုၵ်းသူၼ်းဝႃႈ ၶႂ်ႈႁႂ်ႈသူၸဝ်ႈ ဢဝ်ပဵၼ်ပၢႆးဝူၼ်ႉဢၼ်ၼိုင်ႈႁေလႄႈ ဝူၼ်ႉတူၺ်းဝႃႈ မေးမၼ်းပွင်ႇဢီႈသင်၊ ႁၵ်ႉၼႆႉမၼ်းပွင်ႇဢီႈသင်၊ ၽွမ်ႉၼႆႉမၼ်းပွင်ႇဢီႈသင်၊ ၸွႆႈၼႆႉမၼ်းပွင်ႇဢီႈသင်။ ဢေႃႈ ဢၼ်ၼႆႉၼႆႉ မေးႁၵ်ႉၽွမ်ႉၸွႆႈၼႆႉ ပဵၼ်ၶူဝ်လႆပုၼ်ႈတႃႇႁဝ်း ၶိုၼ်ႈယႂ်ႇမႂ်ႇသုင်ဢေႃႈ။ ပဵၼ်ၶူဝ်လႆပုၼ်ႈတႃႇႁဝ်း တေပူတ်းပွႆႇၸိူဝ်ႉၸၢတ်ႈႁဝ်းဢေႃႈ။ ပဵၼ်ၶူဝ်လႆပုၼ်ႈတႃႇတေပဵၼ်ၼမ်ႉၼိုင်ႈၸိုင်ႈလဵဝ်ၵၼ်ၶိုၼ်ႈမႃးဢေႃႈၼႆ။ ပေႃးၸိူင်ႉၼၼ် ႁဝ်းၶႃႈဢဝ်ပဵၼ်ပၢႆးဝူၼ်ႉၼႆလႄႈ သင်ႇသွၼ်ၵၼ် ၼႂ်းႁိူၼ်းၼႂ်းယေး ၼႂ်းဝၢၼ်ႈၼႂ်းၼႃး ၼႂ်းဢိူင်ႇၼႂ်းႁိူင်း ၼႂ်းမိူင်းႁဝ်း ၼႂ်းတပ်ႉႁဝ်းၼႆႉ ၶႃႈႁဝ်းယုမ်ႇယမ်ဝႃႈ မၼ်းတေလီယူႇ။ ပေႃးၶႃႈမီးၸိူင်ႉၼႆၵွၼ်ႇၼႆႉ ႁဝ်းၶႃႈမေးၵႂႃႇ ၸိူဝ်ႉၸၢတ်ႈႁဝ်း တီႈဢမ်ႇႁူႉမၼ်းတေႁူႉ တီႈဢမ်ႇပွင်ႇမၼ်းတေပွင်ႇ တီႈဢမ်ႇမေႃမၼ်းတေမေႃၵႂႃႇ ၼႃႇ တေလူမ်ႉၸွႆႈၵၼ်ပူၵ်း တေတူၵ်းၸွႆႈၵၼ်ဢဝ်ၼႆႉ ၼႃႇ ႁဝ်းၶႃႈၸွႆႈၵၼ်ၶႃႈ ဝၼ်းမိူဝ်ႈ ၸွႆႈၵၼ်ၵူႈၵေႃႉတၢင်း။ ၵၢၼ်ၸိူဝ်ႉၸၢတ်ႈၼႆႉ မီးၸဝ်ႈၶွင်မၼ်း ပဵၼ်ၶွင်ၵူၼ်းမိူင်းတႆးႁဝ်းၶႃႈတင်းသဵင်ႈ။ ၽႅၼ်ႇလိၼ်ၼႆႉၵေႃႈ ဢမ်ႇမီးၸဝ်ႈၶွင်ၵေႃႉလဵဝ် ပဵၼ်ၶွင်ၵူၼ်းမိူင်းတႆးႁဝ်းၶႃႈတင်းသဵင်ႈ။ ၵွပ်ႈၸိူင်ႉၼႆလႄႈၼႃႇဝႃႈ မေးႁၵ်ႉၽွမ်ႉၸွႆႈၼႆႉ တေႁႄႉၵင်ႈဢဝ်ၽႅၼ်ႇလိၼ် 62,500 လၵ်းပၼ်ႁွပ်ႈႁဝ်းၼႆႉ လွတ်ႈလႅဝ်းလႄႈ တေဢဝ်ၸိူဝ်ႉၸၢတ်ႈႁဝ်း ၶိုၼ်ႈယႂ်ႇမႂ်ႇသုင်ယူႇၼႆ ၶႃႈႁဝ်းယုမ်ႇယမ်ၼင်ႇၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။